မႂ်ႇသုင် ယေႃးၵီႇယေႃးၶဝ် ၵူႈတူၼ်ၵူႈၸဝ်ႈၶႃႈ။ ဢေႃႈ ၵမ်းၼႆႉၼႆႉ မႄႈသႅင်ဢွၼ်ႁဝ်း တေမႃးဢဝ်ၵုသူဝ်ႇ သပ်းလႅင်းလူႇတၢၼ်း ထမ်ႇမတြႃးသွၼ်ၵၢၼ်ၼႆၶႃႈဢေႃႈ။ ပေႃးဝႃႈတႄႉတႄႉမၼ်းတႄႉ ပုၼ်ႈၽွၼ်းၶႃႈၼႆႉ လူဝ်ႇပဵၼ်ၵၢင်ဝၼ်းၵူၺ်းၼႆၶႃႈ။ ၵူၺ်းၵႃႈ ၶႃႈၵေႃႈ လဝ်ႈထိုင် ၸဝ်ႈသြႃႇသုၶမ်းႁဝ်း ႁႂ်ႈၶႃႈယွၼ်းသပ်းလႅင်း 1 မူင်းတဵမ်တဵမ်ၶႃႈ။ ယွၼ်ႉပိူဝ်ႈသင်ၼႆ ယေႃးၵီႇၶဝ် ပေႃးဢမ်ႇပွင်ႇလႅင်းလီၼႆၵေႃႈ မႃးလပ်းႁူလပ်းတႃႁဵတ်းၵေႃႈၼႆ မၼ်းဢမ်ႇပေႃးထိုင်တီႈမၼ်း။ ပဵၼ်ႁိုဝ်ၵေႃႈ ၶဝ်ၶဝ်ႈတြႃး 10 ဝၼ်းၼႆႉၼႆၵေႃႈ ႁႂ်ႈၶႃႈလႆႈဢဝ်ၵုသူဝ်ႇႁေ ဢၼ်ၶႃႈၺႃးတူဝ်ထူပ်းႁေလႄႈ ၶႃႈႁႂ်ႈၵႅင်ႈၵမ်မႃးၸိူဝ်းၼၼ်ႉ ႁႂ်ႈၶႃႈလႆႈဢဝ်ၵုသူဝ်ႇသေၵမ်းၼႆ ၶႃႈလႆႈယွၼ်းဢၶႂၢင်ႉၸဝ်ႈသြႃႇႁဝ်းႁဵတ်းၼႆ ႁေလႄႈ မႃးသပ်းလႅင်းပၼ်ယေႃးၵီႇယေႃးၶဝ်ၼႆၶႃႈဢေႃႈ။ ၵမ်းၼႆႉ ဝၢင်းမိုဝ်းၵူႈၵေႃႉၶႃႈ၊ ယႃႇပေႁွမ်းမိုဝ်းၶႃႈၼေႃႈ၊ ယႃႇပေႁွမ်းမိုဝ်း။ ပေႃးၵူၼ်ႈမႃးၼႆၵေႃႈ ယႃႇပေၶၢမ်ႇတိုဝ်ႈႁေၼင်ႈဝႆႉၶႃႈ၊ ၽိုၼ်ႉပႅတ်ႈၶႃႈ။ ႁဵတ်းသင်ၼႆ ပေႃးသူၸဝ်ႈၵေႃႈၵူၼ်ႈၼႆ ဢမ်ႇၽိုၼ်ႉၼႆ ၸႂ်သူၵမ်ႉၵႂႃႇၽႅဝ်တီႈဢၼ်ၵူၼ်ႈႁေ မႃးထွမ်ႇမႄႈသြႃႇႁေ ၵူဝ်မၼ်းလႆႈမူတ်းၶႃႈၼေႃႈ။ ၸႂ်ႈၶႃႈ ယေႃးၵီႇယေႃးၶဝ်။ ၵမ်းၼႆႉၼႆ ဢၼ်ၶႃႈတေပၼ်ႁႅင်းၼႆႉတႄႉၼႆ ပုၼ်ႈတႃႇယေႃးၵီႇယေႃးၶဝ် တေၼင်ႈတြႃးႁေလႄႈ ဢၼ်တေထူပ်းၵႂႃႇၵူႈဝၼ်း ၵူႈဝၼ်းၼႆႉၼႆ မိူဝ်ႈၶႃႈလႆႈထူပ်းမႃး ၶႃႈသမ်ႉၵႄႈလိတ်ႈၸိူင်ႉႁိုဝ်၊ မိူဝ်ႈၶႃႈဢမ်ႇပွင်ႇ ၶႃႈၵႂႃႇထၢမ်ႁေလႄႈ ၶႃႈပွင်ႇလႅင်းမႃးၸိူင်ႉႁိုဝ်ၼႆၶႃႈဢေႃႈ။ ၵမ်းၼႆႉ ႁဝ်းၶိုၼ်းလိုမ်းတူၺ်းဢိတ်းၼိုင်ႈ ယေႃးၵီႇယေႃးၶဝ်ဢိူၺ်း၊ ဢၼ်ႁဝ်းမႃးႁဵတ်းၵၢၼ်ဝိပသ်သၼႃႇတြႃးၼႆႉတႄႉ မိူဝ်ႈတႄႇၸႃႉမၼ်း သြႃႇသမႃးၶဝ် မႃးသပ်းလႅင်းပၼ်ႁဝ်းၼၼ်ႉတႄႉၼႆ ၸႂ်ႉႁဝ်းဢဝ်လူမ်းၶဝ်ႈလူမ်းဢွၵ်ႇၶႃႈ၊ ၸွင်ႇၸႂ်ႈၶႃႈ။ ၵမ်းၼႆႉၼႆ ဢၵျွင်းဝႃႈ ႁဝ်းၵၢၼ်တြႃးၼႆႉၼႆ ႁဝ်းသမ်ႉယိူင်းဢၢၼ်းဝႃႈ တေဢဝ်မၼ်းၽႄတၢင်းဢွၵ်ႇသင်ႇသရႃႇၼၼ်ႉၶႃႈၼႃႇၼေႃႈ။ ႁဝ်းတေဢမ်ႇပၼ်ဢဝ်ၼႂ်းသင်ႇသရႃႇၼၼ်ႉ ဢၼ်တၢႆတၢႆၵိူတ်ႇၵိူတ်ႇ တၢႆတၢႆၵိူတ်ႇၵိူတ်ႇ လႆႈၽဝမႃးၼိုင်ႈဢၼ် ဢဝ်ၶိုၼ်းတၢႆႁေ ၶိုၼ်းၵိူတ်ႇႁေ သမ်ႉၶိုၼ်းလႆႈၽဝထႅင်ႈဢၼ်မႂ်ႇ ဢဝ်ၶိုၼ်းတၢႆႁေ ၵိူတ်ႇႁေၼႆ ႁဝ်းၶႂ်ႈၺႃးတၢင်းတၢႆဢေႇဢေႇဢဝ်ၶႃႈ။ ၸွင်ႇၸႂ်ႈ။ ပေႃးဝႃႈဢၼ်တၢႆၼႆ ၸွင်ႇယေႃးၵီႇယေႃးၶဝ်ၵျိူၵ်ႈ ၵျိူၵ်ႈၼေႃႈ။ ဢၼ်ထဝ်ႈလႃႇ ၸွင်ႇၵျိူၵ်ႈ။ ဢၼ်ပဵၼ်ယေႃးၵႃႇၶမ်တူဝ်လႃႇ ၸွင်ႇၵျိူၵ်ႈ။ ၵမ်းၼႆႉ ဢၼ်တၢႆၵေႃႈဢမ်ႇၵျိူၵ်ႈ၊ ဢၼ်ယေႃးၵႃႇၶမ်တူဝ်ၸိူဝ်းၼႆႉၵေႃႈဢမ်ႇၵျိူၵ်ႈၼႃႇ။ ၵမ်းၼႆႉ ၼိပ်ႉပၢၼ်ႇၶျၢမ်းသႃႇ ဢၼ်ဝႃႈၼႆႉၼႆ ဢၼ်ဝႃႈတၢႆ ဢၼ်ႁဝ်းဢမ်ႇၵျိူၵ်ႈၼႆႉၼႆ မၼ်းဢမ်ႇမီးဝႃႈ။ တီႈၼိပ်ႉပၢၼ်ႇၼႆႉ ဢမ်ႇမီးဢၼ်တၢႆဝႃႈ။ ပေႃးၼႆ မၼ်းဢမ်ႇမႅၼ်ႈသၽႃႇဝ ဢၼ်ႁဝ်းၵျိူၵ်ႈဢႃႈ။ ႁဝ်းဢမ်ႇၵျိူၵ်ႈႁိုဝ်လႃႇ ဢၼ်တၢႆၼႆႉ၊ ဢၼ်တၢႆၼႆႉ ႁဝ်းဢမ်ႇၵျိူၵ်ႈႁိုဝ်လႃႇ။ ႁဝ်းၶႂ်ႈႁႂ်ႈ ယႃႇပေႁႂ်ႈမီးဢၼ်တၢႆ ႁဝ်းဝႃႈၼႆၼႆႉ။ ပေႃးဝႃႈတေလႆႈတၢႆ မႂ်းၼႆဝႃႈတူၺ်းလူး ၸႂ်လမ်ၵမ်းလဵဝ်ၶႃႈၼေႃႈ။ ပေႃးၼႆ ၼိပ်ႉပၢၼ်ႇၼႆႉၼႆ ဢၼ်တၢႆၵေႃႈဢမ်ႇမီးဝႃႈၼေႃႈ။ ၵမ်းၼႆႉ တေၵိူတ်ႇမႃး ဢဝ်ၸႃႇတိ တေၵိူတ်ႇၼႆ ႁဝ်းၸိူဝ်းၼႆႉ လိုမ်းပႅတ်ႈၵူႈၵေႃႉၶႃႈၼႃႇ။ ၽြႃးပဵၼ်ၸဝ်ႈၼႆႉ ႁေႃးမႃးဝႃႈ ဢၼ်ယူႇၸႃႇတိတုၵ်ႉၶၼႆႉ မၼ်းတုၵ်ႉၶဝႃႈ တုၵ်ႉၶဝႃႈ။ ၶမ်ၼႂ်းတွင်ႉမႄႈႁဝ်း 9 လိူၼ် 10 လိူၼ်ၼႆႉ ႁူးလႅင်းၵေႃႈဢမ်ႇမီး ယေႃးၵီႇယေႃးၶဝ်ဝႃႈ။ ဢၢႆဢၼ်မႄႈႁဝ်းၵိၼ်ႁေ ဢမ်ႇပႆႇလႆႈၵႂႃႇထွၵ်ႇၵေႃႈ ပေႃးပၼ်ႇဢိုၼ်ႇဢိုၼ်ႇယူႇၼႂ်းတွင်ႉၼႆႉ ဢမ်ႇၸႂ်ႈဢႃႈ ၼေႃႈ။ ဢၼ်ၵိၼ်ဢၼ်မႂ်ႇမႂ်ႇ ဢၼ်ပဵၼ်ၼႂ်ၼႆႉ သင်ဝႃႈ သူၶႂ်ႈႁူႉဝႃႈ ၸႃႇတိတုၵ်ႉၶ မၼ်းပဵၼ်ႁိုဝ်ၼႆ ၼႂ်ၼႆႉ ပိူၼ်ႈလဵင်ႉဢီႈသင်ၶႃႈၼႆႉ။ ၸႃႇသႃႇၼႆႉ ၶဝ်ႈၼဵဝ် ဢမ်ႇၸႂ်ႈၶႃႈ။ ဢူႈႁဝ်းဝႃႈၼႆ ႁဝ်းၵေႃႈ ပိူဝ်ႈႁဝ်းပဵၼ်လုၵ်ႈဢွၼ်ႇႁေ ၵႂႃႇၶဝ်ႈတြႃး မၼ်းၶႂ်ႈႁႂ်ႈပွင်ႇဝႃႈ ႁႂ်ႈႁဝ်းလႆႈသင်ႇဝေႇၵတြႃး ယႃႇပေႁႂ်ႈၶိုၼ်းၵႂႃႇၶဝ်ႈၼႂ်းတွင်ႉပိူၼ်ႈၼၼ်ႉၼႆ ဢူႈႁဝ်းၼႆႉ သွၼ်ႁဝ်းႁဵတ်းႁိုဝ်ၼႆ မိူဝ်ႈၼၼ်ႉဝႃႈၶႃႈ မိူဝ်ႈၼႆႉ ဢုပမႃႇ ႁဝ်းၵိၼ်ၸႃႇသၢၼ်ႇၼႆၵေႃႈ သူပႃးထူင်ၶွပ်ႈၶႅပ်ႈၵႂႃႇၼိုင်ႈလုၵ်ႈၼေႃႈ ဢၼ်ပိူၼ်ႈဝႃႈ ၸုတ်ႉၸုတ်ႉဢဵၵ်ႉၼၼ်ႉၼႃႇ ပေႃးဝႃႈ ၵူၼ်းထဝ်ႈၸၢႆးၶဝ် ၶႂ်ႈၵႂႃႇယွၵ်ႇသၢဝ်ၼႆ သႂ်ႇပၼ်ႁဝ်းၼႂ်း ၶျိတ်ႉၶျိတ်ႉဢဵၵ်ႉလႄႈ ပိူၼ်ႈဝႃႈၼႆ ဝႃႈၼႆ ဢၼ်ၸုတ်ႉၸုတ်ႉဢဵၵ်ႉၼေႃႈ။ ၼၼ်ႉ သူဢဝ်ၵႂႃႇၼိုင်ႈလုၵ်ႈႁေ ယၢမ်ႈၶဝ်ႈၼဵဝ်ႁဝ်း တေဢိုၼ်ဢဝ်ၼႆ ယႃႇပေဢိုၼ်ဝႃႈ ဢူႈဝႃႈ ၶၢႆးသႂ်ႇၼႂ်းထူင်ၸုတ်ႉၸုတ်ႉဢဵၵ်ႉၶႃႈဝႃႈ ႁၢမ်ႈၶိုၼ်းၵိၼ်ၶဝ်ႈၼဵဝ် ယႃႇပေဢိုၼ် ၶိုၼ်းသႂ်ႇၼႂ်းၸုတ်ႉၸုတ်ႉဢဵၵ်ႉ ႁၢမ်ႈၶိုၼ်းၵိၼ် ၼင်ပွင်းၶူဝ်ႇ ၼင်ပွင်းမူ ႁဝ်းလႆႈၺႃး ၼင်ပွင်းမူႁေႁဝ်း သူဢမ်ႇၺႃး။ ဢေႃႈ မိူၼ်ၵၼ်ၵူၺ်းၵေႃႈလႄႈ ပေႃးၼႆ ႁၢမ်ႈၶိုၼ်းၵိၼ် ယႃႇပေဢိုၼ် ၶိုၼ်းၶၢႆးသႂ်ႇၼႂ်းၼၼ်ႉဝႃႈ။ ပေႃးၶၢႆးသႂ်ႇၼႂ်းၼၼ်ႉယဝ်ႉၼႆၵေႃႈ ၸွၵ်းမႃးႁေၼႆ ပေႃးတေမႃးၼင်ႈတြႃးယဝ်ႉၼႆ မႃးဢဝ်တၢင်ႇၼိူဝ်ၵွင်ၵေႃႈၼႆဝႃႈ။ ယေႃးၵီႇယေႃးၶဝ် ႁဝ်းယူႇၼႂ်းတွင်ႉဢူႈမႄႈ မႄႈႁဝ်းၼၼ်ႉၼေႃႈ။ ဢၼ်ၶဝ်ဝႃႈဢူႈမႄႈၼႆႉၵေႃႈ ယႃႇပေထၢင်ႇၽိတ်း။ တေႃႈလဵဝ် ၵူၼ်းၸၢႆးၵေႃႈ တေလႆႈၵိူတ်ႇလုၵ်ႈဢွၼ်ႇၼေႃႈ။ ၼႂ်းဢိၼ်ႇထႃႇၼႅတ်ႉ ပိူၼ်ႈသႂ်ႇမႃးဢဝ်ၶႃႈ၊ သူတေလႆႈႁူႉဢဝ် ၸႃႇတိတုၵ်ႉၶ ဝႃႈၼႃႇ။ ဢၼ်ၼႆႉတႄႉ မၼ်းပဵၼ်မႄႈသြႃႇၼႆႉတႄႉၵေႃႈ လၢတ်ႈလႆႈၼေႃႈ၊ ပေႃးပဵၼ်ၸဝ်ႈသင်ႇၶႃႇရႁၢၼ်းၶဝ် ပိူၼ်ႈမီးဢိင်ႇတလိၵ်ႈၼၼ်ႉၶႃႈၼႃႇၼေႃႈ။ ၶႃႈတႄႉ ၶႃႈပဵၼ်ၵူၼ်းႁိူၼ်းလႄႈ ၶႃႈၵေႃႈဝႃႈ ၶႃႈပဵၼ်သြႃႇပျႃႉတြႃး ၶႃႈၵေႃႈဢမ်ႇဝႃႈ ၶႃႈမႃးႁဵတ်းထမ်ႇမသႃႇၵိတ်ႉသႃႇ ႁႂ်ႈလႆႈသင်ႇဝေႇၵတြႃးၼၼ်ႉၶႃႈၵႃႈ ၸွင်ႇၸႂ်ႈၶႃႈ။ ဢၼ်ၼႆႉၼႆႉ ဢဝ်တၢၵ်ႇၼိူဝ်ၵွင်ၵေႃႈႁဝ်းဝႃႈ ဢူႈဝႃႈ သမ်ႉၼင်ႈတြႃးၼႆႉ ႁဝ်းႁၢမ်ႈလႆႈၼင်ႈသိုဝ်ႈသိုဝ်ႈၼႆႉ ၸႃႇတိတုၵ်ႉၶၼႆႉၼႆႉ သမ်ႉလူဝ်ႇဢဝ်ႁူဝ်ၶဝ်ႇ ယေႃးၵီႇယေႃးၶဝ် ပုၵ်းသွင်ၶွၼ်ႁေ ၵွၵ်းႁူဝ်ဢွၼ်ႇႁဝ်းၼၼ်ႉ ငႅပ်ႈၶဝ်ႈဝႆႉၼႂ်းႁူဝ်ၶဝ်ႇဢႃႈ။ ဢဝ်ထူင်ဢၼ်ႁဝ်းၵိၼ်မိူဝ်ႈၵႆႈ တၢင်ႇႁူဝ်မႃႁဝ်း ၵွင်ၵေႃႈႁဝ်းၼႆႉၶႃႈဢႃႈ။ ဢၼ်ၼႆႉပဵၼ်ဢသႃႇဢဵင်ႇမႄႈႁဝ်းၼၼ်ႉၼႃႇ။ ဢၼ်ၸိူဝ်းဝႃႈ ၵဝ်တေၶိုၼ်းမႃးၵိူတ်ႇပဵၼ်လုၵ်ႈပဵၼ်လၢၼ်သူၼႆ ၽိုၵ်းဝႆႉၼႃႇ ဢမ်ႇၸႂ်ႈၶႃႈ။ ၵႆႉမီးမႃးလႃႈ ၶိုၼ်းပဵၼ်ၵူၼ်းၵေႃႈၶႅၼ်းဢေႃႈ ဝႃႈၼႆၼၼ်ႉၶႃႈ။ ယေႃးၵီႇယေႃးၶဝ်ၼေႃႈ။ ၵမ်းၼႆႉၼႆႉ လွင်ႈၵိူတ်ႇၼႆႉ ပေႃးဝႃႈႁဝ်းမႃးထွမ်ႇတူၺ်းၸိူင်ႉၼႆၼႆႉ ႁဝ်းၼႆႉ ဢမ်ႇၶႂ်ႈလႆႈဢေႃႈၶႃႈ။ ၽိူဝ်ႇဝႃႈတေၵိူတ်ႇယဝ်ႉၼႆၵေႃႈ သမ်ႉလူဝ်ႇလႆႈၶိတ်းတင်ႈတူဝ်ၼႂ်းတွင်ႉမႄႈႁဝ်း 1 လိူၼ်။ ပိူၼ်ႈႁၢမ်ႈၶိုၼ်းၵႂႃႇတီႈႁူင်းယႃႁေ မၼ်းပႆႇၶိတ်းတင်ႈတူဝ်လီၼႆ မေႃယႃၶဝ်သမ်ႉၶိုၼ်းမႄးလိမ်ႇလိမ်ႇပၼ်ႁေ ႁႂ်ႈၶိတ်းတင်ႈတူဝ် 1 လိူၼ်။ ၵမ်းၼႆႉ ၸိူဝ်းဢၼ်ဝႃႈ ၵဝ်တေၶိုၼ်းၵိူတ်ႇပဵၼ်ၵူၼ်းၼႆ မႄႈသြႃႇတႄႉ ၽၢၵ်ႇပၼ်ၵူဝ်တုၵ်ႉၶ။ ပေႃးဝႃႈ ၼင်ႈတြႃးႁေလူင်းၵႂႃႇယဝ်ႉ ယႃႇပေၵႂႃႇၼွၼ်းၶႅင်ၵႅင်ႈ ယႃႇပေၵႂႃႇၼွၼ်းတၢၵ်ႇႁၢႆ ၵႂႃႇဢဝ်ၵွၵ်းႁူဝ် ၸမ်မွၼ်ႁူဝ် ဢဝ်ၵူၼ်ႈႁဝ်းပူၵ်းၶိုၼ်ႈၽႃႉ ၶိတ်းတင်ႈတူဝ်ဝႆႉ ၽိုၵ်းဝႆႉၼႆၶႃႈၼႃႇ။ ပေႃးၵႂႃႇယူႇၼႂ်းတွင်ႉ ယူႇငၢႆႈဢိတ်းၼိုင်ႈၼႆၶႃႈၼေႃႈ။ သွင် ဢႃႈ ပျေႃႇဢႃႈ ယေႃးၵီႇယေႃးၶဝ်ဢႃႈ။ ဢၼ်ၼႆႉ လွင်ႈတၢင်းၸိူဝ်းၼႆႉၼႆႉ ၽြႃးပဵၼ်ၸဝ်ႈ လွင်ႈၸႃႇတိတုၵ်ႉၶၼႆႉၵေႃႈ မၼ်းၸဝ်ႈႁေႃးပဵၼ်လၢႆပွၵ်ႈ ယေႃးၵီႇယေႃးၶဝ်ၼႃႇ။ ၵွပ်ႈၼၼ်ၼႆႉ ၽိူဝ်ႇႁဝ်းႁူႉၸႃႇတိတုၵ်ႉၶၼႆႉ ႁဝ်းလႆႈႁူႉၸႅင်ႈၸႅင်ႈလႅင်းလႅင်းယဝ်ႉၼႆႉ တႃႇတေဢဝ်ၶိုၼ်းၵႂႃႇယူႇၼႂ်းၵူင်တွင်ႉပိူၼ်ႈၵေႃႈ ႁဝ်းဢမ်ႇၶႂ်ႈပဵၼ်ဢေႃႈၶႃႈ ၸွင်ႇၸႂ်ႈ။ ၵူၺ်းၵႃႈ ပေႃးဝႃႈႁဝ်းၶတ်းၸႂ်ၵၢၼ်တြႃးႁေ ႁဝ်းပဵၼ်သေႃးတႃႇပၼ်ႇပုၵ်ႉၵူဝ်ႇၵႂႃႇယဝ်ႉ ပေႃးၼႆၸိုင်ၼႆႉ ႁဝ်းႁၢမ်ႈၶႂ်ႈပဵၼ်ၶိုၼ်းၵူၼ်းယူႇၶႃႈၼႆ ပဵၼ်လႆႈၸဵတ်းၸၢတ်ႈၵွၼ်ႇဝႃႈ ယေႃးၵီႇယေႃးၶဝ် ပဵၼ်လႆႈထႅင်ႈၸဵတ်းၸၢတ်ႈၵွၼ်ႇၶႃႈဝႃႈၼႃႇ။ ဢမ်ႇၸႂ်ႈဝႃႈ ပေႃးႁဵတ်းၵၢၼ်တြႃး ဢမ်ႇလႆႈပဵၼ်ၵူၼ်းဢႃႈ ၵဝ်တေၶႂ်ႈပဵၼ်ၵူၼ်းၼၼ်ႉၼႃႇ ၶႃႈၵူဝ်သူယွမ်းႁဵတ်းၼႆၵႃႈ။ ပဵၼ်လႆႈၸဵတ်းၸၢတ်ႈယူႇဢႃႈ။ ၵူၺ်းၵႃႈ ၽူႈမီးပိင်ႇၺႃႇၶဝ် ၵႂႃႇၽတ်းတူၺ်းၼႂ်းလိၵ်ႈပႃႇလိၵျၢမ်းၵၢၼ် ၵူႈႁူဝ်ႁူဝ်ၼႆႉ ဢၼ်ဝႃႈပိူၼ်ႈပဵၼ်သေႃးတႃႇပၼ်ႇပုၵ်ႉၵူဝ်ႇႁေလႄႈ ပိူၼ်ႈၶိုၼ်းမႃးယူႇၼႂ်းၵူင်တွင်ႉၵူၼ်းၼႆႉ ပႆႇမီးႁေၵေႃႉဝႃႈ ယေႃးၵီႇယေႃးၶဝ်ၼေႃႈ။ ႁဵတ်းသင်ၼႆ ၵွပ်ႈပိူဝ်ႈဝႃႈ သေႃးတႃႇပၼ်ႇပုၵ်ႉၵူဝ်ႇၼႆႉၼႆ ပိူၼ်ႈၵေႃႈၵူဝ်ၸႃႇတိတုၵ်ႉၶၼၼ်ႉၶႃႈၼႃႇ။ ၵူဝ်ဢီႈသင် တေႃႇယေႃးၵီႇယေႃးၶဝ် ႁဝ်းၸိူဝ်းၼႆႉ သေႃးတႃႇပၼ်ႇၵေႃႈပႆႇပဵၼ် ပေႃးဝႃႈထႅင်ႈ 5 ဝၼ်း ႁဝ်းတေပဵၼ်သေႃးတႃႇပၼ်ႇၼေႃႈ။ ဢမ်ႇၸႂ်ႈဢႃႈ။ ၼႆႉ တေပဵၼ်သေႃးတႃႇပၼ်ႇၼေႃႈ။ ပေႃးမႄႈသြႃႇမႃးလၢတ်ႈၼႄၸိူင်ႉၼႆ သူၵေႃႈတူၺ်း ဢူဝ်း ၸႂ်ႈတႄႉၼႃႇ ယူႇၼႂ်းတွင်ႉႁေ ၶူတ်းပိုတ်း ၶူတ်းပိုတ်းႁေၼေႃႈ။ ဢၼ်ၼႆႉၼႆၵေႃႈ ႁဝ်းၵေႃႈဢမ်ႇၶႂ်ႈပဵၼ်ဢေႃႈၼႆ တၢင်းဢွၵ်ႇၸႂ်ၸိူင်ႉၼႆၶႃႈ။ ၸွင်ႇၸႂ်ႈၶႃႈ။ ၵမ်းၼႆႉ တီႈၼိပ်ႉပၢၼ်ႇၼႆႉၼႆႉ ၸႃႇတိၵေႃႈဢမ်ႇမီးဝႃႈ ယေႃးၵီႇယေႃးၶဝ်ၼေႃႈ။ ပေႃးၼႆ ဢေႃႈ ၼိပ်ႉပၢၼ်ႇၼႆႉ ဢၼ်တုၵ်ႉၶၼႆႉ ဢမ်ႇမီးလႄႈၼႆ ပေႃးၼႆ မၼ်းမီးဢီႈသင်လႃႇၼႆ မီးတၼ်ႇတိတုၵ်ႉၶ ၶျၢမ်းသႃႇဢၼ်ၸဵတ်းၶႃႈဝႃႈ ယေႃးၵီႇယေႃးၶဝ်။ ၵူၺ်းၵႃႈ မႄႈသြႃႇၵေႃႈဝႃႈ ၺၢၼ်ႇႁဝ်းၵေႃႈ ပႆႇၶိုတ်းသေလႄႈၼႆ ႁဝ်းၵေႃႈတေထွမ်ႇၸရိူဝ်ႇၸရႃႇၵႂႃႇၸိူင်ႉၼႆၵူၺ်း။ ပေႃးဝႃႈ ၺၢၼ်ႇႁဝ်းၵေႇမႃးတႄႉတႄႉၼႆ ယေႃးၵီႇယေႃးၶဝ်ဢိူၺ်း တြႃးၼႆႉၼႆ လီဢၢမ်းၼႆႉ ႁဝ်းမူႇၸႃႇမၼ်း တၢၼ်ႇႁိုဝ်ၵေႃႈ မၼ်းမႃးၸူးႁဝ်းႁေလႄႈၼႆ ၼႂ်းၸႂ်ၼႆႉ မၼ်းၽႂ်ဢမ်ႇသွၼ်ႁဝ်းၵေႃႈ မၼ်းၸိုတ်ႇၸၢၼ်ႈမႃးၶႃႈဢေႃႈ။ ၵူႈပွၵ်ႈၼႆႉ ႁဝ်းၶႃႈၼႆႉ ပဵၼ်မႃးၵေႃႈ ၸွမ်းဢသၢၵ်ႈႁဝ်းႁေ ၸွမ်းႁဝ်းၵေႃႈ ၸွမ်းတြႃးႁေၼၼ်ႉၶႃႈဢေႃႈ။ ၵူႈပွၵ်ႈၼႆႉ မိူဝ်ႈႁဝ်းၶႃႈၵေႃႈ တိုၵ်ႉၼုမ်ႇ တြႃးၵေႃႈ ႁဝ်းႁဵတ်းယူႇ ၵူၺ်းၵႃႈ ၺၢၼ်ႇတြႃးႁဝ်း ဢမ်ႇပႆႇၵေႇၼႆၼႆႉ ႁဝ်းၵႂႃႇလႄႇႁိူၼ်းပိူၼ်ႈ ပိူၼ်ႈမီးဝီႇတီႇဢူဝ်ႇ ဢၼ်ၸႃႉ 72 လႅတ်ႉမႃႉၼၼ်ႉၼေႃႈ ပိူၼ်ႈမီးၼႆႉ ႁဝ်းဢမ်ႇပႆႇမီးၼႆႉ ၶႂ်ႈမီးဢေႃႈ။ ႁဝ်းၶႂ်ႈမီးၼႆၵေႃႈ ၸႂ်ႁဝ်းၼႆႉ ၵႂႃႇတိတ်းႁေ ၶွႆပိူၼ်ႈႁေ လိူတ်ႇလိူတ်ႇမႆႈမႆႈ ႁင်းၵူၺ်းႁဝ်းၶႃႈဢေႃႈ။ ၼွင်ႉပဵၼ်ၼၼ်ၶႃႈ။ ၵမ်းၼႆႉၼႆႉ ပိူၼ်ႈႁႂ်ႈလႆႈႁွႆႈၸိူင်ႉၼႆ ပိူၼ်ႈလႆႈတိုဝ်းၸိူင်ႉၼႆ လူဝ်ႇပိူၼ်ႈလႆႈၶီႇလူတ်ႉၸိူင်ႉၼႆၼႆႉ ႁဝ်းဢမ်ႇပႆႇမီးၼႆႉ ႁဝ်းၶႂ်ႈၶႂ်ႈဢေႃႈၶႃႈ။ ယေႃးၵီႇယေႃးၶဝ် ၼႆႉပဵၼ်ၸႂ်တုၵ်ႉၶ။ ၵမ်းၼႆႉ ၽိူဝ်ႇမီးမႃးယဝ်ႉၼႆႉ သမ်ႉလႆႈပျေႃႇဢႃႈ သမ်ႉၸႂ်လူင်။ ပေႃးဝႃႈမၼ်းၵွႆယဝ်ႉၼႆႉ သမ်ႉဢွၵ်ႇတေႃးသၸွမ်းမၼ်း သမ်ႉတုၵ်ႉၶၸွမ်းမၼ်းၼေႃႈ။ ပေႃးဝႃႈၵႃႈႁိူၼ်းႁဝ်း ဢွၵ်ႇတႃႈပႆတၢင်းၼိုင်ႈတီႈၼိုင်ႈတၢင်းဢၼ်ၼႆႉ သမ်ႉဝႃႈမႆႈၸႂ်ၸွမ်းမၼ်းၼေႃႈ ၸွင်ႇၸႂ်ႈၶႃႈ။ ႁဝ်းထၢင်ႇဝႃႈ ပေႃးမီးတေၶျၢမ်းသႃႇ မၼ်းသမ်ႉၶျၢမ်းသႃႇ။ ဢၵျွင်းဝႃႈ ပေႃးဢမ်ႇမီးသင်ၼႆၼႆႉ မၼ်းၶျၢမ်းသႃႇတႄႉ ယေႃးၵီႇယေႃးၶဝ် ဢမ်ႇလႆႈမႆႈၸႂ်သင်ၼၼ်ႉဢေႃႈၶႃႈၼႃႇၼေႃႈ။ မၼ်းပဵၼ်ၸိူင်ႉၼၼ်ၶႃႈဢေႃႈ။ ယဝ်ႉလႄႈၶဝ်ဝႃႈ ဢေႃႈ ဢဝ်ဝႃႈ ဢၼ်ဝႃႈ ၽြႃးပဵၼ်ၸဝ်ႈၶဝ်ဝႃႈ ဢမ်ႇလူဝ်ႇႁႃႉ ပေႃးပဵၼ်ၸဝ်ႈသင်ႇၶႃႇရႁၢၼ်းၵေႃႈ သပိတ်ႈႁေ သင်ႇၵၢၼ်းသၢမ်ၽိုၼ်ႁေၵေႃႈလႆႈယဝ်ႉ ၼႆၼၼ်ႉၶႃႈ။ ဢၵျွင်းဝႃႈ ပေႃးဢမ်ႇမီးသင်ၼႆ ဢမ်ႇလႆႈမႆႈၸႂ်ၼႆၼႆႉ တေႃႈလဵဝ်ၼႆႉၼႆ ပေႃးဝႃႈႁဝ်းလၢတ်ႈၵၼ်ၼႆၵေႃႈလႆႈဢေႃႈၶႃႈ။ ပေႃးဝႃႈၺၢၼ်ႇႁဝ်းဢမ်ႇပႆႇၶိုၼ်ႈမႃး ထၢတ်ႈတြႃးႁဝ်းဢမ်ႇပႆႇၵႄႇၼႆ မၼ်းပႆႇႁပ်ႉၶၢမ်ႇလႆႈၶႃႈ ယေႃးၵီႇယေႃးၶဝ် မၼ်းတေပဵၼ်မႃးႁင်းၵူၺ်းဢေႃႈ လွင်ႈၸႂ်ၶႃႈ။ ၵမ်းၼႆႉ ပေႃးဝႃႈႁဝ်းႁဵတ်းၵၢၼ်ဝိပသ်သၼႃႇတြႃးၼႆႉၼႆ ႁဝ်းလူဝ်ႇႁူႉဝႃႈ ဢီႈသင်ၵေႃႈ ဢမ်ႇမၼ်ႈၵိုမ်းၼႆၼၼ်ႉဢေႃႈၶႃႈ။ ဢမ်ႇၸႂ်ႈဢႃႈ။ တေႃႇၽြႃးပဵၼ်ၸဝ်ႈႁဝ်း ၽုင်းယႂ်ႇၵၢမ်ႇယႂ်ႇၼႆၵေႃႈ ဢမ်ႇမၼ်ႈၵိုမ်းၶႃႈ လွင်ႈၸႂ်ၶႃႈ။ ၵွပ်ႈပိူဝ်ႈဝႃႈ မီးၶၼ်ႇထႃႇၼႆလႄႈ ၺႃးၽေးၵိူတ်ႇထဝ်ႈပဵၼ်တၢႆၶႃႈ။ ႁဝ်းၶႃႈၵေႃႈ ၶႃႈပဵၼ်ၵေႃႉဢၼ်မႃးသပ်းလႅင်းတြႃးၵေႃႈ ၶႃႈၵေႃႈဢမ်ႇမၼ်ႈၵိုမ်းၶႃႈ။ တီႈတူဝ်ၶႃႈၼႆႉၵေႃႈ မီးၽေးၵိူတ်ႇထဝ်ႈပဵၼ်တၢႆ၊ ၸိူဝ်းယေႃးၵီႇၶဝ်ၵေႃႈ မီးၽေးၵိူတ်ႇထဝ်ႈပဵၼ်တၢႆ ၵူႈၵေႃႉၵူႈၵေႃႉၶႃႈဢေႃႈ။ ၸွင်ႇၸႂ်ႈၶႃႈ။ ၵႄႈလၵ်းၽြႃးပဵၼ်ၸဝ်ႈ ၸင်ႇၵွႆႈမႃးႁေႃးဝႃႈ ဢၼိၵ်ႉၸ တုၵ်ႉၶ ဢၼတ်ႉတၼႆႉ။ ဢၼိၵ်ႉၸ ဢၼ်ဝႃႈၼႆႉ မၼ်းပဵၼ်လူႉၼၼ်ႉဢေႃႈၶႃႈ။ ပဵၼ်မႃးၵေႃႈ လူဝ်ႇလႆႈလူႉလႅဝ်ၵူၺ်းၶႃႈ။ ၸွင်ႇၸႂ်ႈ။ ဢီႈသင်ၵေႃႈ မၼ်းတေယူႇႁိုင်ႁိုင်ႁေ ဢမ်ႇမၼ်ႈၵိုမ်းၶႃႈ။ ယႃႇထူးထႃႇၼၼ်ႇတရၵေႃႈ ဢမ်ႇမၼ်ႈၵိုမ်း၊ ဢုတ်ႉၸႃႇၶူဝ်းၶွင်ငိုၼ်းၶမ်းၵေႃႈ ဢမ်ႇမၼ်ႈၵိုမ်း၊ တူဝ်ႁဝ်းၼႆႉၵေႃႈ ဢမ်ႇမၼ်ႈၵိုမ်းၼႆ မၼ်းပဵၼ်ဢၼိၵ်ႉၸၵူၺ်းၶႃႈ။ ယဝ်ႉၵေႃႈ ပဵၼ်တုၵ်ႉၶလၢႆလၢႆဢေႃႈ။ ႁဝ်းၼႆႉ သမ်ႉၵႂႃႇဝႃႈပဵၼ်သုၶၼႆဢေႃႈ။ တင်ႈတႄႇၼႆႉ ႁဝ်းဝႃႈႁဝ်းမီးၶူၼ်ႁူဝ်ၼႆ ႁဝ်းႁၵ်ႉမၼ်းဝႃႈ ႁၵ်ႉမၼ်းဢေႃႈၶႃႈ။ ႁဝ်းဝႃႈႁဝ်းပျေႃႇၸွမ်းမၼ်းၼႃႇ။ တင်ႈတႄႇမၼ်းပဵၼ်တုၵ်ႉၶၼႆ ပေႃးဝႃႈႁဝ်းဢမ်ႇသၢႆပၼ်မၼ်း ပေႃးမဵၼ်တူဝ်ဢေႃႈၶႃႈ။ ၸွင်ႇၸႂ်ႈ။ ဢၼ်ၼႆႉ ႁဝ်းဢမ်ႇႁၼ်လူင်တၢင်းတုၵ်ႉၶဢၼ်ၼႆႉ ႁဝ်းသမ်ႉမႃးၶႅမ်ႉၼႅၼ်ႈ ၶႅမ်ႉၼႅၼ်ႈ ႁဝ်းပျေႃႇၸွမ်းတုၵ်ႉၶၼႆႉ လႆႈသၢႆပၼ်မၼ်းၵေႃႈ တိုၵ်ႉဝႃႈပျေႃႇယူႇၼၼ်ႉၶႃႈဢေႃႈ။ ပေႃးဝႃႈႁဝ်းမီးၺၢၼ်ႇတြႃးမႃး ဢေႃႈ ဢၵျွင်းဝႃႈ မီးၶူၼ်ႁူဝ်ၼႆႉၵေႃႈ ပဵၼ်တုၵ်ႉၶၼႆ ၵႅၼ်ႇဝႃႈ သင်ႇၶႃႇရႁၢၼ်းၶဝ်ၸဝ်ႈၼႆႉ ၼင်ႇႁိုဝ်တုၵ်ႉၶတေဢေႇၼၼ်ႉၼႆ ပိူၼ်ႈၵေႃႈထႃႁူဝ်ပိူၼ်ႈၸဝ်ႈ ႁဵတ်းၼႆၶႃႈဢေႃႈ။ ၸွင်ႇပွင်ႇ ၼႆၶႃႈ ဢဝ်တီႈၵႅမ်သပ်းလႅင်းဝႆႉၶႃႈၵၼ်ၼေႃႈ။ ၵမ်းၼႆႉ ဢၼတ်ႉတၼႆႉ ဢီႈသင်ၵေႃႈ ႁဝ်းဢမ်ႇဢုပ်ႉပိူင်ႇငမ်းငဝ်းလႆႈႁေမဵဝ်းၶႃႈ။ ႁဝ်းၼႆႉ သမ်ႉဢဝ်ဢတ်ႉတႁေ ယူႇၸွမ်း ႁဝ်းပျေႃႇၸွမ်းဢတ်ႉတၼႆၶႃႈဢေႃႈၼေႃႈ။ တေႃႇတြႃးၵေႃႈ ႁဝ်းမႃးႁဵတ်းဢိူဝ်ႈၼႆ ႁဝ်းလူဝ်ႇပွင်ႇၸႂ်လႅင်းၸႂ်ဝႃႈ ဢၼိၵ်ႉၸ တုၵ်ႉၶၼႆ ႁဝ်းလူဝ်ႇပွင်ႇၸႂ်ၸိူင်ႉၼႆၵေႃႈ ႁဝ်းႁဵတ်းၵၢၼ်တြႃးၵေႃႈ ႁဝ်းတိုၵ်ႉဢဝ်ဢတ်ႉတႁေ ႁဵတ်းၼမ်ၼမ်။ ၵွပ်ႈၼၼ်ၼႆ မိူဝ်ႈၼႆႉ မႄႈသြႃႇလႆႈမႃးသွၼ်ပၼ် တြႃးသွၼ်ၵၢၼ်ႁေလႄႈ ယႃႇပေႁႂ်ႈႁဝ်းၵႂႃႇၶဝ်ႈၼႂ်းဝွင်ႈၼႆႉ ႁႂ်ႈႁဝ်းၵႂႃႇၶဝ်ႈၼႂ်း ဢၼိၵ်ႉၸ တုၵ်ႉၶ ဢၼတ်ႉတၼႆႉၼႆ မႄႈသြႃႇၵေႃႈ တေၶတ်းၸႂ်သပ်းလႅင်းပၼ်ၼႆၶႃႈဢေႃႈ။ ၵမ်းၼႆႉ ယေႃးၵီႇယေႃးၶဝ် မႃးႁဵတ်းၵၢၼ် ဝိပသ်သၼႃႇတြႃးယဝ်ႉ ပေႃးၼႆၸိုင်ၼႆ ၽႂ်ၵေႃႈ ၵႃႈယဝ်ႉ ပေႃးႁဵတ်းယဝ်ႉၼႆ တေလႆႈယိူင်ႈဢဝ်ၽြႃးပဵၼ်ၸဝ်ႈႁဝ်း တေလႆႈဢမ်ႇၽိတ်းဢမ်ႇပိူင်ႈၼႆၶႃႈဢေႃႈ။ ၽြႃးပဵၼ်ၸဝ်ႈႁဝ်းၵေႃႈ ထႅမ်သၢင်ႈ ၶၼ်ႇထီႇပႃႇရမီႇ 10 ပႃး ၼေႃႈ ၸွင်ႇၸႂ်ႈၶႃႈ။ ၵူၺ်းၵႃႈ ၽြႃးပဵၼ်ၸဝ်ႈႁဝ်းၼႆႉတႄႉၼႆ မၼ်းၸဝ်ႈႁဵတ်းၵၢၼ်ဝိပသ်သၼႃႇတြႃးၼႆႉတႄႉၼႆ မၼ်းယိူင်းဢၢၼ်း ယေႃးၵီႇၶဝ် ၼွၼ်းလပ်းယူႇ တဝ်ႈၵၢင်ႁေ တူၺ်းမႄႈသြႃႇၶႃႈလူး ယႃႇပေၵႂႃႇတူၺ်းၸဵၼ်လူး ၼၢင်းသမီးၼႆႉ တေမိူဝ်းဢဝ်ၶႃႈ မိူဝ်ႈၼႆႉၼႃႇ တေမိူဝ်းဢဝ် ၸဵၼ်ဢမ်ႇႁေႃးတြႃးလႄႈ တူၺ်းၼႃႈမႄႈသြႃႇဢိတ်းၶႃႈလႄႈ ၶႃႈၵေႃႈၶႂ်ႈတူၺ်းသူၶႃႈ ၵၼ်ႉငွၵ်ႈၵူႈတၢင်း ၵူႈတၢင်းၵေႃႈၼႆႉၼႃႇ ဢူဝ်ႈ ဝႃႈႁိုဝ်ၵေႃႈ ၶၼ်ႇထီႇပႃႇရမီႇ ၸွင်ႇၸႂ်ႈၶႃႈ။ ပႃႇရမီႇ 10 ပႃးၶႃႈၵႃႈ။ မိူၼ်ၼင်ႇ ၽြႃးပဵၼ်ၸဝ်ႈႁဝ်းၼႆႉတႄႉ ၽြႃးပဵၼ်ၸဝ်ႈႁဝ်း ယိူင်းဢၢၼ်း သပ်ႉပိၺ်ႇၺုတၺၢၼ်ႇ ယိူင်းဢၢၼ်းဢီႈသင်။ ႁဝ်းၼႆႉတႄႉ ဢမ်ႇယိူင်းၸိူင်ႉလႂ် ၽြႃးပဵၼ်ၸဝ်ႈႁဝ်း ႁဝ်းတႄႉၼႆႉ လႆႈမႃးပွင်ႇတြႃးႁေလႄႈၼႆႉ ႁဝ်းမႃးယိူင်းဢၢၼ်း မၵ်ႉၺၢၼ်ႇၽူဝ်ႇၺၢၼ်ႇ ယိူင်းဢၢၼ်းဢီႈသင်ၶႃႈ။ ၵမ်းၼႆႉ မၵ်ႉၺၢၼ်ႇၽူဝ်ႇၺၢၼ်ႇ ဢၼ်ဝႃႈၼႆႉ သမ်ႉမီးသီႇၸၼ်ႉဢေႃႈ၊ မီးလၢႆၸၼ်ႉၶႃႈ။ ဢၼ်ၼႆႉ ဢၼ်တႅမ်ႇသုတ်းသေပိူၼ်ႈၼႆႉ ပဵၼ်သေႃးတႃႇပတ်ႉတိ မၵ်ႉၺၢၼ်ႇၽူဝ်ႇၺၢၼ်ႇ၊ ၶိုၼ်ႈသုင်မႃးထႅင်ႈ ၶိုၼ်းပဵၼ်သၵတႃႇၵႃႇမိ မၵ်ႉၺၢၼ်ႇၽူဝ်ႇၺၢၼ်ႇ၊ ၶိုၼ်ႈသုင်ထႅင်ႈ ၶိုၼ်းပဵၼ်ဢၼႃႇၵႃႇမိ မၵ်ႉၺၢၼ်ႇၽူဝ်ႇၺၢၼ်ႇ၊ ၶိုၼ်ႈသုင်ထႅင်ႈ ၶိုၼ်းပဵၼ်ဢရႁတ်ႉတ မၵ်ႉၺၢၼ်ႇၽူဝ်ႇၺၢၼ်ႇ ၼႆၶႃႈဢေႃႈ။ ဢၼ်ႁဝ်းၶႃႈပဵၼ်ၵူၼ်းႁိူၼ်းၶူဝ်းသွင်ၶႅၼ်ၼႆႉၼႆႉ ႁဝ်းၶတ်းၸႂ်ၵၢၼ်တြႃးႁဝ်း ႁဝ်းလႆႈထိုင် ဢၼႃႇၵႃႇမိ မၵ်ႉၺၢၼ်ႇၽူဝ်ႇၺၢၼ်ႇ။ ပေႃးဝႃႈႁဝ်းယူႇၼႂ်းၵူၼ်းႁိူၼ်းၶူဝ်းသွင်ၶႅၼ်ၼႆႉ ႁဝ်းၶတ်းၸႂ်ၵၢၼ်တြႃးၼႆႉၼႆႉ ႁဝ်းလႆႈသၢမ်မၵ်ႉသၢမ်ၽူဝ်ႇၼႆၶႃႈဢေႃႈ။ ၸွင်ႇပွင်ႇ။ ၵႄႈလႃႈဝႃႈ ႁဝ်းမႃးၵႃႈၼႆႉၼႆၵေႃႈ ႁဝ်းပႃးတႃႇၼပႃႇရမီႇၼႆႉ ႁဝ်းမႃးထႅမ်သၢင်ႈ ၵူၺ်းၵႃႈ ႁဝ်းဢမ်ႇယိူင်ႈလႆႈၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈၼႆႉတႄႉ ထႅမ်သၢင်ႈ တႃႇၼပႃႇရမီႇ ဢုပပႃႇရမီႇ ပရမတ်ႉတပႃႇရမီႇ ၼႆၶႃႈဢေႃႈ။ ႁဝ်းၶႃႈၼႆႉတႄႉ တႃႇၼပႃႇရမီႇ ယူဝ်းယူဝ်းဝႆႉၶႃႈ ၸွင်ႇၸႂ်ႈ။ ႁဝ်းသမ်ႉ ယိူင်းဢၢၼ်းဢၼ်တႅမ်ႇၼႆႉ ဢိတ်းဢိတ်းၼၼ်ႉၶႃႈၼႃႇၼေႃႈ ၸွင်ႇၸႂ်ႈၶႃႈ။ ၵေႃႈမႆႈ မိူၼ်ၼင်ႇၽြႃးပဵၼ်ၸဝ်ႈႁဝ်းၼႆႉၼႆႉ မၼ်းၸဝ်ႈ မိူၼ်ၼင်ႇၸဝ်ႈပေႃႈႁဝ်း သိၼ်ထမ်းမုၼ်ၸုမ်ႉၼႆႉၵေႃႈ မၼ်းၸဝ်ႈၵေႃႈ ယွၼ်းသူးပဵၼ်ၽြႃး။ ပေႃးၸဝ်ႈယွၼ်းသူးပဵၼ်ၽြႃးၼႆႉ မၼ်းၸဝ်ႈဝႆႈၽြႃးၼႆႉ ပႃႇရမီႇ 10 ပႃးၵေႃႈ မၼ်းၸဝ်ႈၵေႃႈ ထႅမ်သၢင်ႈတႄႉတႄႉ ႁဵတ်းၵေႃႈ မၼ်းၸဝ်ႈႁဵတ်းတႄႉတႄႉၶႃႈ ယေႃးၵီႇယေႃးၶဝ်ၼေႃႈ။ ဢုပမႃႇ ႁဝ်းဝႆႈၽြႃး ဢိတိပိသေႃး ၽၵဝႃႇ ပေႃးဢၼ်လႆႈဝႃႈၸွမ်းဢိတ်းၶႃႈ။ ဢိတိပိသေႃး ၽၵဝႃႇ တႃႇၼပႃႇရမီႇ သမ်ႇပၼ်ႇတေႃး၊ တႃႇၼ ဢုပပႃႇရမီႇ သမ်ႇပၼ်ႇတေႃး၊ တႃႇၼ ပရမတ်ႉထပႃႇရမီႇ သမ်ႇပၼ်ႇတေႃး၊ ပုတ်ႉထေႃး မဵတ်ႉတႃႇ ဢုပဵၵ်ႉၶႃႇပႃႇ သမ်ႇပၼ်ႇတေႃး။ ႁဝ်းဝႃႈ တႃႇၼပႃႇရမီႇ ဝႆႉၵၼ်ၶႃႈၼေႃႈ။ ဢၼ်ၼႆႉ ၶႃႈၶႂ်ႈဝႃႈ တႃႇၼပႃႇရမီႇၼႆႉၼႆႉ ယူဝ်းယူဝ်းၼေႃႈ ႁၢမ်ႈၶိုၼ်းထႅင်ႈ ဢုပၼႆႉ ပရမတ်ႉတၼႆႉၶႃႈဢေႃႈ။ မိူၼ်ၼင်ႇ ၽြႃးပဵၼ်ၸဝ်ႈႁဝ်း တႃႇတေလႆႈ သပ်ႉပိၺ်ႇၺုတၺၢၼ်ႇၶမ်းၼႆႉၼႆႉ တႃႇၼပႃႇရမီႇ ယူဝ်းယူဝ်းၵေႃႈ မၼ်းၸဝ်ႈႁဵတ်းၶႃႈဢေႃႈ။ ၸွင်ႇၸႂ်ႈ ႁဝ်းၶႃႈၵေႃႈ ႁဵတ်းယူဝ်းယူဝ်းၼႆႉ။ ၵမ်းၼႆႉ ဢုပပႃႇရမီႇၼႆႉ ၽြႃးပဵၼ်ၸဝ်ႈႁဝ်း လူႇမၢၼ်ႈ လူႇမိူင်း လူႇငိုၼ်း လူႇၶမ်းၶႃႈ။ ၸွင်ႇႁဝ်းႁဵတ်းလႆႈ လူႇႁိူၼ်း လူႇယေး လူႇမၢၼ်ႈ လူႇမိူင်း ၸွင်ႇႁဝ်းႁဵတ်းလႆႈ။ ဢုပပႃႇရမီႇၼေႃႈ။ ၵူၺ်းၵႃႈ မၼ်းၸဝ်ႈၼႆႉ ယိူင်းဢၢၼ်း ၺၢၼ်ႇဢၼ်သုင်သုင်ၼၼ်ႉၶႃႈၼႃႇၼေႃႈ။ ပရမတ်ႉတပႃႇရမီႇ လူႇတူဝ် လူႇၼိူဝ်ႉ လူႇလိူတ်ႈ လူႇၸႂ် လူႇလုၵ်ႈ လူႇလၢင်း လူႇမေးၶႃႈဢေႃႈ ၼေႃႈ။ ၸွင်ႇႁဝ်းႁဵတ်းလႆႈ။ ၵႄႈလႃႈ ၸဝ်ႈပေႃႈသိၼ်ထမ်းမုၼ်ၸုမ်ႉႁဝ်း ပိူၼ်ႈပဵၼ်ပုၵ်ႉၵူဝ်ႇ ဢၼ်ယွၼ်းသူးပဵၼ်ၽြႃးၼႆလႄႈ ၸဝ်ႈပေႃႈႁဝ်းၼႆႉ ဝႃႈတႃႇသေႇဢေႃႈ။ သူလူဝ်ႇႁဝ်းဢႃႈ မႃးလႄႈ ႁဝ်းတေတိူၼ်းၶေႃးႁဝ်းပၼ်သူဢေႃႈ၊ ၶႂ်ႈလႆႈၶေႃးႁဝ်းၵေႃႈ ႁဝ်းပၼ်ဢေႃႈ၊ ၶႂ်ႈလႆႈမၢၵ်ႇတႃႁဝ်းၼႆ ႁဝ်းပၼ်ဢေႃႈ ဝႃႈၼႆၶႃႈဢေႃႈ။ ၸွင်ႇၸႂ်ႈၶႃႈ။ ပိူၼ်ႈႁၢၼ်ႉၸႂ်တႄႉတႄႉဝႃႈဝႃႈ ႁႄႉလူႇၶႃႈဢေႃႈ။ ယဝ်ႉၵေႃႈ ဢုပပႃႇရမီႇ ငိုၼ်းၶမ်းၸိူဝ်းၼႆႉၼႆႉ ၸဝ်ႈသိၼ်ထမ်းပေႃႈ မၼ်းၸဝ်ႈၵေႃႈ ပႃႇရမီႇၸဝ်ႈၵေႃႈၵႄႇၼႆႉၼေႃႈ။ ယေႃးၵီႇယေႃးၶဝ်ဢိူၺ်း သူၵႂႃႇလူႇပၢၵ်ႇသႅၼ် သူၶႂ်ႈၵၼ်ႉၶႂ်ႈလူႇပၼ်ၸဝ်ႈပေႃႈၼႆႉ မၼ်းၸဝ်ႈၼႆႉ လူဝ်ႇၽေးပႃႇရမီႇၼႆႉ ၽႂ်ယူႇၸမ်ၸဝ်ႈၵေႃႈ ႁိူဝ်ႈႁိူဝ်ႈႁိူဝ်ႈၼႆယဝ်ႉၶႃႈ။ ၸွင်ႇၸႂ်ႈၶႃႈ။ ႁဝ်းဢမ်ႇႁဵတ်းလႆႈၶႃႈလႄႈ ၸိူင်ႉၼၼ် ၸွင်ႇႁဝ်းႁဵတ်းလႆႈ ဢမ်ႇႁဵတ်းလႆႈၶႃႈ။ ယေႃးၵီႇယေႃးၶဝ် မိူၼ်ၼင်ႇ ၽြႃးပဵၼ်ၸဝ်ႈႁဝ်း ၼေႃႇၶမ်းၽြႃးပဵၼ်ၸဝ်ႈႁဝ်း မၼ်းၸဝ်ႈၼႂ်းပႃႇရမီႇ 10 ပႃးၼၼ်ႉ ၼႂ်းၶမႃႉပႃႇရမီႇၼႆႉ မၼ်းၸဝ်ႈၸုၼ်ႉႁၢင်ႈ ၸုၼ်ႉႁေႃ ၸုၼ်ႉလုၵ်ႈ ၸုၼ်ႉမေး တႄႉတႄႉဝႃႈဝႃႈ ပေႃးတေႁဵတ်းၵၢၼ် ဝိပသ်သၼႃႇတြႃးၼႆၵေႃႈ ႁဝ်းလူဝ်ႇမီးၼႂ်းၶမႃႉပႃႇရမီႇၼၼ်ႉၶႃႈၼႃႇ။ ၵူၺ်းၵႃႈ ႁဝ်းပဵၼ်ၼႂ်းၶမႃႉပႃႇရမီႇ ယူဝ်းယူဝ်းဝႆႉ ဢမ်ႇၸႂ်ႈႁိုဝ်။ မိူၼ်ၼင်ႇၽြႃးပဵၼ်ၸဝ်ႈႁဝ်းၼႆႉၼႆႉ ၸုၼ်ႉဢဝ်ၼႆၵေႃႈ တေႃႇၼၢင်းယတေႃးတယႃႇၵေႃႈ မီးလုၵ်ႈၸဝ်ႈယႃႇႁုလႃႇ တိုၵ်ႉလႆႈ 7 ဝၼ်းဝႆႉၼႆၵေႃႈ ၸုၼ်ႉမႃးၶႃႈလႄႈ ယေႃးၵီႇယေႃးၶဝ်ဝႃႈ ဢမ်ႇၸႂ်ႈ။ ၸုၼ်ႉတႄႉတႄႉဝႃႈဝႃႈလႄႈ ပိူၼ်ႈၶိုၼ်းဝိၼ်တူၺ်း ႁဝ်းၸဝ်ႈၼႆႉသမ်ႉ ၼႂ်းၶမႃႉပႃႇရမီႇ ႁဝ်းၵေႃႈႁဵတ်းယူႇ တေၵႂႃႇႁဵတ်းၵၢၼ်တြႃးယဝ်ႉၼႆ ႁဝ်းသမ်ႉၵူဝ်ငိုၼ်းၶမ်းႁဝ်းႁၢႆ ပႆမႄးၶတ်းသေႃးမၼ်းၶႅမ်ႉၶႅမ်ႉ ပႆၶိုၼ်းလၵ်ႉသိူင်ႇဝႆႉတိင်ႇတိင်ႇတႄႉ။ ႁဝ်းမိူၼ်ၵၼ်ၼၼ်ႉၶႃႈၵႃႈ။ ၵူၺ်းၵႃႈ ပႃႇရမီႇၼႆႉၵေႃႈ လူဝ်ႇၸႂ်ႉတိုဝ်းၶႃႈဢေႃႈ ၸွင်ႇၸႂ်ႈၶႃႈ။ ၵေႃႈမႆႈ ယေႃးၵီႇယေႃးၶဝ်ၼႆႉ မႃးႁဵတ်းၵၢၼ် ဝိပသ်သၼႃႇတြႃးယဝ်ႉၼႆ ႁဝ်းၼႆႉ ဢၼ်ဝႃႈတၢႆတၢႆၵိူတ်ႇၵိူတ်ႇ ဢမ်ႇႁႅင်ႈႁိူတ်ႇၼႆႉ ႁဝ်းဢမ်ႇၶႂ်ႈၺႃးယဝ်ႉ။ ၸိူင်ႉၼင်ႇမႄႈသြႃႇဢွၼ်ႇႁဝ်းဝႃႈ ၵႂႃႇတီႈမိူင်းၶမႃႇၼိပ်ႉပၢၼ်ႇၼႆႉ ဢမ်ႇမီးၽေးၵိူတ်ႇထဝ်ႈပဵၼ်တၢႆယဝ်ႉ။ ႁႂ်ႈလႆႈတၢင်းတၢႆၼႆႉ လႆႈၺႃးယူႇၵေႃႈ ႁႂ်ႈမၼ်းဢေႇၵႂႃႇတိၵ်းတိၵ်းၼႆ မၼ်းၶႅမ်ႉဢႃႈ။ ဝႃႈမၼ်းၶႅမ်ႉၼႆၵေႃႈမႆႈ ႁဝ်းတေမႃးႁဵတ်းၵၢၼ်ဝိပသ်သၼႃႇတြႃးယဝ်ႉၼႆ ႁဝ်းလူဝ်ႇလႆႈတီႈဢေႇသုတ်းမၼ်း ႁဝ်းလူဝ်ႇလႆႈပဵၼ်ၸၼ်ႉသေႃးတပၢၼ်ႇၼႆၶႃႈဢေႃႈ။ လူဝ်ႇလႆႈပဵၼ်ၸၼ်ႉဢီႈသင်။ သေႃးတပၢၼ်ႇၼႆႉၼႆႉ သမ်ႉႁဵတ်းၵၢၼ်ၼၢင်း ႁဵတ်းၵၢၼ်ၺၢၼ်ႇၶႃႈ၊ ႁဵတ်းၵၢၼ်ဝိပသ်သၼႃႇၵမ်ႇမထၢၼ်းၶႃႈ။ ပေႃးဝႃႈႁဵတ်းၵၢၼ်ၺၢၼ်ႇယဝ်ႉၼႆ သေႃးတပၢၼ်ႇပုၵ်ႉၵူဝ်ႇဢၼ်ဝႃႈၼၼ်ႉ သမ်ႉပဵၼ်ၸိူင်ႉႁိုဝ်ၼႆ ႁၼ်ပဵၼ်လု ၼေႃႈ၊ ႁၼ်ဢီႈသင်၊ ႁၼ်ပဵၼ်ၺၢၼ်ႇ ဢၼ်ႁၼ်ပဵၼ်လု ႁူႉၸၵ်းပဵၼ်လု ပဵၼ်လုၼႆႉ ႁူႉၸႅင်ႈလီလီ ႁမ်ႉပေႃးဢမ်ႇဝႃႈ ယဝ်ႉ ဢၼ်ၼႆႉဢဝ်ၶႃႈယဝ်ႉ ပဵၼ်လုဢၼ်ဝႃႈၼၼ်ႉ မၼ်းမီးယဝ်ႉယဝ်ႉယႃႉယႃႉ ႁၢင်ႈၼၼ်ႉၼေႃႈ။ ၸွင်ႇပွင်ႇ။ ႁဝ်းၶိုၼ်းႁၼ်ၼႂ်းတူဝ်ႁဝ်း ႁဝ်းလႅၼ်ပိူၼ်ႈၵေႃႈဢမ်ႇလႆႈ လႅၼ်ၽီၵေႃႈဢမ်ႇလႆႈ လႅၼ်ၵူၼ်းၵေႃႈဢမ်ႇလႆႈ လႅၼ်ၸဝ်ႈၵဝ်ႇၵေႃႈဢမ်ႇပျေႃႇၶႃႈ။ ႁဝ်းလူဝ်ႇႁၼ်တႅတ်ႈတႅတ်ႈၼႅတ်ႈၼႅတ်ႈ ပဵၼ်ဢၼ်ၼႆႉယဝ်ႉၶႃႈ ၼႆ ႁဝ်းလူဝ်ႇႁူႉ ႁႂ်ႈမၼ်းပွင်ႇၸႂ် ပွင်ႇၸႂ်ၶႃႈ။ ႁၼ်ပဵၼ်လူႉ ႁူႉၸႅင်ႈ ႁဵတ်းထႅင်ႈၶႃႈ။ ႁူႉၸႅင်ႈ ဢၼ်ဝႃႈၼႆႉ မၼ်းၸႅင်ႈလႅင်းလီယဝ်ႉ။ ဢူဝ်ႈ ဢၼ်ၽြႃးပဵၼ်ၸဝ်ႈဝႃႈ ၸူဝ်ႈၽႅပ်ႉတႃလိတ်ႈမိုဝ်းၵူၺ်း ပဵၼ်ၽႂ်လူႉၽႂ် ၵုၵ်ႉတေပွင်း 5000 ဢၼ်သြႃႇပျႃႉတြႃး သွၼ်ပၼ်ႁဝ်း ဢဝ်တႃႁၼ်ၵေႃႈဢမ်ႇၸႂ်ႈ ဢဝ်ၸႂ်ဝူၼ်ႉၵေႃႈဢမ်ႇၸႂ်ႈ ဢဝ်ၺၢၼ်ႇႁႂ်ႈႁၼ်တႄႉတႄႉ သမ်ႉမိူၼ်မၼ်းမီးၼမ်ႉမီးတူဝ်တႄႉတႄႉ ၵူၺ်းၵႃႈ မၼ်းသမ်ႉဢမ်ႇမီးၼမ်ႉမီးတူဝ် ႁၼ်ၸႅင်ႈလီယဝ်ႉ ပဵၼ်ဢၼ်ၼႆႉယဝ်ႉ။ ဢၼ်ၽြႃးပဵၼ်ၸဝ်ႈဝႃႈ တူဝ်ပဵၼ်လူႉ ၸူဝ်ႈၽႅပ်ႉတႃလိတ်ႈမိုဝ်း ၵုၵ်ႉတေပွင်း 5880 ၼႆႉ ဢၼ်ႁၼ်တီႈတူဝ်ၼႆႉ ပဵၼ်ဢၼ်ၼႆႉယဝ်ႉၼႆ လူဝ်ႇလႆႈႁူႉၸႅင်ႈၸႅင်ႈဢေႃႈ။ ၸွင်ႇပွင်ႇ။ ၵမ်းၼႆႉ ၽြႃးပဵၼ်ၸဝ်ႈသမ်ႉႁေႃးထႅင်ႈ ၼႂ်းလေႃးၵလူၵ်ႈ တင်းမူတ်းတင်းသဵင်ႈၼႆႉ လိူဝ်သေပဵၼ်လူႉ ဢမ်ႇမီးသင် ဝႃႈၼႆ။ မႄႈသြႃႇႁဵတ်းသင်လႄႈ ႁဵတ်းပႃးမိုဝ်း ၵႄႈလၵ်းဝႃႈ တူၺ်းၼႃႈၶႃႈ ဢၼ်ဝႃႈၼၼ်ႉ ၶႃႈၶႂ်ႈႁႂ်ႈမၼ်းၶဝ်ႈၸႂ်ၶဝ်ႈၶေႃးသူ ၸွင်ႇပွင်ႇ။ လိူဝ်သေပဵၼ်လူႉ ဢမ်ႇမီးသင်ဝႃႈ မီးပဵၼ်လႄႈလူႉၵူၺ်းဝႃႈ ၼေႃႈ။ ၵမ်းၼႆႉ ပဵၼ်လူႉ ႁူႉၸႅင်ႈ ႁႅင်းယုတ်းၼႆ ၵမ်းၼႆႉ ႁႅင်းယုတ်း ဢၼ်ဝႃႈၼၼ်ႉၼႆ ပဵၼ်ဢီႈသင်ၼႆ ဢၼ်ၵိလေႇသႃႇ မီးဝႆႉယူႇတီႈတူဝ်ႁဝ်းၼႆႉၼႆ ႁဝ်းဢဝ်မၵ်ႉတြႃး ၽူဝ်ႇတြႃး မၵ်ႉၺၢၼ်ႇ ၽူဝ်ႇၺၢၼ်ႇႁေ တႅပ်းမၼ်းပႅတ်ႈ ယေႃးၵီႇယေႃးၶဝ် ၼေႃႈ ႁႂ်ႈမၼ်းႁႅင်းယုတ်း မူတ်းယဵၼ်။ ၵမ်းၼႆႉ ယေႃးၵီႇယေႃးၶဝ် ဢၼ်မႃးႁဵတ်းၵၢၼ်တြႃးၸိူဝ်းၼႆႉၼႆ ၵိလေႇသႃႇၼႆႉ မီးလၢႆပႃး ဝႃႈတူၺ်း။ လေႃးၽ တေႃးသ မေႃးႁ မႃႇၼ တိတ်ႉထိ ဝိၸိၵိတ်ႉသႃႇ ထိၼ ဢုတ်ႉထိတ်ႉသ ဢူဝ်ႈ မီး ႁိရိၵ ဢၼေႃးတပ်ႉပ။ ၼႆႉႁဝ်းလူဝ်ႇႁူႉၼႃႇ တွင်းၸႂ်ၶႃႈၼႃႇ။ ၵူၺ်းၵႃႈ ၽွင်းတိုၵ်ႉမႃးသွၼ်လႄႈၼေႃႈ ၵူၺ်းၵႃႈ ပေႃးဝႃႈ မႄႈသၢမ်ထၢမ်ႁေၼႆၼႆ ယေႃးၵီႇယေႃးၶဝ် သမ်ႉထွမ်ႇႁေ ႁဝ်းလပ်းႁဝ်းၼွၼ်းႁေ သမ်ႉတွင်းၼႆ။ ၵမ်းၼႆႉ ယေႃးၵီႇၶဝ် မၢင်ၵေႃႉသမ်ႉဝႃႈ ပေႃးမၼ်းမႃး တေမႃးထၢမ်ဢဝ်ၼႆ မၢင်ပႅပ်ႉ မႄႈသြႃႇ ပေႃးမႄႈသြႃႇတူၺ်းတၢင်းၶဝ် ႁဵင်ၵဵင်ႇၶိုၼ်းတူၺ်းတၢင်း ဢၼ်ၸိူဝ်းၼႆႉၼႆၵေႃႈ မၼ်းၸႂ်ႈဝႃႈ မႃးၶေႉၶဵင်ႇတၢင်းမေႃၵၼ်။ ၶႃႈၵေႃႈ ဢမ်ႇဢွင်ႇလိၵ်ႈပႃႇလိပႃႇလႁင်ၶႃႈ။ ၵူၺ်းၵႃႈ ဢေႃႈ ၸိူဝ်းၼႆႉၼႆႉ ပဵၼ်ဢၼ်ႁဝ်းလူဝ်ႇငိူင်ႉဝႄႈ ႁဝ်းလူဝ်ႇၶတ်းၸႂ်ႁဵတ်းႁႂ်ႈမၼ်းမူတ်းယဵၼ်ၼၼ်ႉၼႃႇ။ ပေႃးဝႃႈ ၵႂၢမ်းပႃႇလိဝႃႈ တုၵ်ႉၶတၸ်ႉသႃႇ မၵ်ႉၵတၸ်ႉသႃႇ သမုတယတၸ်ႉသႃႇ ၼိရေႃးထတၸ်ႉသႃႇ ၼႆၶႃႈဢေႃႈ။ ၵူၺ်းၵႃႈ ပေႃးၵုမ်ႇဢဝ်ပႃႇလိမႃးလၢတ်ႈၼႄၵၼ်ၼႆ ႁဝ်းသမ်ႉပဵၼ်တႆး ႁဝ်းသမ်ႉလူင်ႉလႅင်ႇပႃႇလိ ၸွင်ႇၸႂ်ႈၶႃႈ။ ပေႃႈႁဝ်းၸဝ်ႈမႃးလူင်ၼႆႉ ပဵၼ်ပုၵ်ႉၵူဝ်ႇႁၵ်ႉတႆး ႁၵ်ႉတြႃး ၶႂ်ႈႁႂ်ႈပီႈၼွင်ႉတႆးႁဝ်းပွင်ႇတြႃး ယေႃးၵီႇယေႃးၶဝ် ၵႄႈလၵ်းဝႃႈ ဢၼ်ဝႃႈ တုၵ်ႉၶတၸ်ႉသႃႇ မၵ်ႉၵတၸ်ႉသႃႇ သမုတယတၸ်ႉသႃႇ ၼိရေႃးထတၸ်ႉသႃႇၼႆႉၼႆႉ ပေႃႈႁဝ်းၸင်ႇၵွႆႈဢဝ်ၵႂၢမ်းတႆးမႃးလၢတ်ႈၼႆႉ ၼေႃႈ။ တုၵ်ႉၶတၸ်ႉသႃႇၼႆႉ ပဵၼ်လူႉၼၼ်ႉဢေႃႈၶႃႈ။ ပဵၼ်ဢီႈသင်။ ပဵၼ်လူႉ။ မၵ်ႉၵတၸ်ႉသႃႇ ပဵၼ်လူႉဢၼ်ပေႃႇယူႇတီႈတူဝ်လႄႈသင် တီႈၸႂ်လႄႈသင် ႁႂ်ႈမီးၺၢၼ်ႇႁေ ႁူႉၸၵ်းဢၼ်ၸႅတ်ႈဢၼ်မၢၼ်ႇမၼ်းၼၼ်ႉၼႃႇ ၼေႃႈ။ ၵမ်းၼႆႉ ႁႅင်းယုတ်း သမုတယတၸ်ႉသႃႇၼႆႉၼႆႉ မၼ်းဢဝ်ႁဝ်းၸပ်းပႅၼ်ႇၼႅၼ်ႈႁွႆးမၼ်းႁေ ဢဝ်ႁဝ်းၽိတ်းတၢင်းႁေၵေႃႈ ပၼ်ႇၼႂ်းသင်ႇသရႃႇၼႆႉဢေႃႈ။ သမုတယတၸ်ႉသႃႇၼႆႉၼႆႉ ႁႂ်ႈမၼ်းႁႅင်းယုတ်း ယေႃးၵီႇယေႃးၶဝ်။ ၵမ်းၼႆႉ ၼႂ်းႁဝ်းႁဵတ်းၵၢၼ်တြႃးၼႆႉၼႆႉ ၵိလေႇသႃႇႁဝ်းၼႆႉ လူဝ်ႇႁႅင်းယုတ်း။ မိူၼ်ၼင်ႇၸဝ်ႈရႁၢၼ်းတႃႇ တူၼ်ထွတ်ႈမျၢတ်ႈၶဝ်ၼႆႉၼႆႉ ၵိလေႇသႃႇ 1500 ၼေႃႈ ႁႅင်းယုတ်းမူတ်းယဵၼ်ဢေႃႈ ၼႆၶႃႈဢေႃႈ။ ယေႃးၵီႇယေႃးၶဝ် ၸွင်ႇပွင်ႇ။ ၵမ်းၼႆႉ မၵ်ႉၵတၸ်ႉသႃႇ ႁႅင်းယုတ်းမူတ်းယဵၼ် ၼေႃႈ။ ၼိရေႃးထတၸ်ႉသႃႇၼႆႉ တီႈဢမ်ႇမီးပဵၼ်မီးလူႉၼၼ်ႉ တီႈၶျၢမ်းသႃႇဢၼ်ၸႅတ်ႈၼႆႉ ႁဝ်းလူဝ်ႇဢွၼ်ၵၼ်ႁွတ်ႈထိုင် မၼ်းပွင်ႇဝႃႈၼႆၶႃႈဢေႃႈ။ ၸွင်ႇပွင်ႇၶႃႈ။ ၵမ်းၼႆႉ ဢၼ်ႁဝ်းမႃးၶတ်းၸႂ်ၵၢၼ်တြႃးႁေလႄႈ တႃႇႁဝ်းၶႃႈတေပဵၼ် သေႃးတပၼ်ႇပုၵ်ႉၵူဝ်ႇ ႁဝ်းၶႂ်ႈၵႂႃႇၼိပ်ႉပၢၼ်ႇ ၸွင်ႇၸႂ်ႈ။ ၵႂႃႇမိူင်း ႁဝ်းပႆႇၽႅဝ်ၼိပ်ႉပၢၼ်ႇ ၸိူဝ်းႁဝ်းၸိူဝ်းၼႆႉ မၼ်းသမ်ႉတိုၵ်ႉပဵၼ်ၸၼ်ႉတႅမ်ႇႁေလႄႈ ႁဝ်းသမ်ႉတေၵႂႃႇႁိုဝ်ၼႆ ၵႂႃႇၶိုၼ်ႈၶူဝ်လႆ မၼ်းသိင်ႇယဝ်ႉသိင်ႇႁေ ႁဝ်းၸင်ႇလႆႈဢၢၼ်းၵႂႃႇၼိပ်ႉပၢၼ်ႇၼေႃႈ။ ၵွပ်ႈသင်ၼႆ ၺၢၼ်ႇႁဝ်းဢမ်ႇလႅတ်းႁေၵေႃႉၼၼ်ႉၼေႃႈ၊ ႁဝ်းပဵၼ်ၺၢၼ်ႇထိုင်ၼၼ်ႉၵႃႈ ၸွင်ႇၸႂ်ႈ။ ၺၢၼ်ႇထိုင်ဢၼ်ဝႃႈၼႆ ႁဝ်းတိုၵ်ႉပဵၼ်ၽွင်းၶတ်းၸႂ်ၵၢၼ်တြႃး တႃႇႁဝ်းလႆႈသေႃးတႃႇပတ်ႉတိ မၵ်ႉၺၢၼ်ႇၽူဝ်ႇၺၢၼ်ႇၶႃႈဢေႃႈ ၼေႃႈ။ တႃႇႁဝ်းပဵၼ်လုၵ်ႉတီႈပုထုၸိၼ်ႇယူဝ်းယူဝ်းႁေလႄႈ ပေႃးႁဝ်းႁဵတ်းၵၢၼ်တြႃး ႁဝ်းႁၼ်ပဵၼ်လူႉ ႁူႉၸႅင်ႈႁႅင်ႈယွတ်ႈမူတ်းယဵၼ်ယဝ်ႉၼႆ တီႈပဵၼ်လူႉသုတ်းၼၼ်ႉ မၵ်ႉၺၢၼ်ႇၽူဝ်ႇၺၢၼ်ႇ ၽုတ်းမႃးပွၵ်ႈၼိုင်ႈယဝ်ႉ ပေႃးၼႆၸိုင် ဢၼ်ၼႆႉပိူၼ်ႈပဵၼ်ဢရိယႃႇ ပဵၼ်သေႃးတပၼ်ႇပုၵ်ႉၵူဝ်ႇၼႆၶႃႈဢေႃႈ။ သေႃးတပၼ်ႇပုၵ်ႉၵူဝ်ႇၼႆႉၼႆ မၼ်းဢၼ်ၼႂ်းၵိလေႇသႃႇ 10 ပႃး ပေႃးမႄႈသြႃႇဝႃႈ ႁႂ်ႈယေႃးၵီႇယေႃးၶဝ်ပွင်ႇၸႂ်ၼႆၵေႃႈ ၵိလေႇသႃႇ 10 ပႃး ဢၼ်ပဵၼ် လေႃးၽ တေႃးသ မေႃးႁ မႃႇၼ တိတ်ႉထိ ဝိၸိၵိတ်ႉသႃႇ ထိၼ ဢုတ်ႉတိတ်ႉၸ ဢႁိရိၵ ဢၼေႃးတပ်ႉပ ၼႆႉၼႆ ၶဝ်မိူၼ်ႁူဝ်ႉ 14 ၶႄႇၵေႃႈ ႁႄႉဝႆႉသဵၼ်ႈတၢင်းၼိပ်ႉပၢၼ်ႇႁဝ်းဢႃႈ ႁင်းၽႂ်ႁင်းမၼ်းဢႃႈ။ ယေႃးၵီႇယေႃးၵေႃႈ ၵိလေႇသႃႇ 10 ပႃး ႁူဝ်ႉ 10 လႅပ်ႈၼႆႉ ႁႄႉဝႆႉဢႃႈ။ ၸွင်ႇပွင်ႇၼေႃႈ ၸွင်ႇပွင်ႇၶႃႈႁိုဝ်။ ဢူဝ်ႇၶေႇ ၸႂ်ႁဝ်းၶဝ် ၵမ်းၼႆႉ ႁဝ်းလူဝ်ႇၸၼ်သိၵ်ႈႁူဝ်ႉၼႆႉဢွၵ်ႇ ႁဝ်းလူဝ်ႇႁဵတ်းသင် ႁဝ်းလူဝ်ႇဢၼ်ၸၼ်သိၵ်ႈႁူဝ်ႉၼႆႉဢွၵ်ႇ။ ပေႃးဝႃႈ သိၵ်ႈႁူဝ်ႉၽႂ် သိၵ်ႈႁူဝ်ႉမၼ်းၸၼ်လႆႈယဝ်ႉၼႆၵေႃႈ သဵၼ်ႈတၢင်းၵႂႃႇၼိပ်ႉပၢၼ်ႇၼႆႉ ၽုၺ်ႇယဝ်ႉ။ ၵမ်းၼႆႉၼႆ သဵၼ်ႈတၢင်းၵႂႃႇဢပႄႇၼႆႉ ၽၢၼ်ႇပိၵ်ႉမူတ်းယဝ်ႉ။ တေႃႈလဵဝ်ၼႆႉ ႁဝ်းတိုၵ်ႉပဵၼ်ပုထုဇဉ်ၼႆႉ ႁဝ်းပဵၼ်ၸိူင်ႉႁိုဝ်ၼႆ သဵၼ်ႈတၢင်းဢၼ်ၵႂႃႇၼိပ်ႉပၢၼ်ႇၼႆႉ ပိၵ်ႉဝႆႉတၼ်းတိၵ်းဢေႃႈ ၼႃႇ ၸွင်ႇပွင်ႇ။ သဵၼ်ႈတၢင်းဢီႈသင် ႁၢမ်ႈၽုၺ်ႇဝႆႉ။ ဢၢႆႈ လႃႈလီႈဝႃႈ ဢၢႆႈ ပေႃးတွပ်ႇၵၼ်ၽိတ်းၵေႃႈ လီပျေႃႇၼၼ်ႉၶႃႈၼႃႇ ၸွင်ႇၸႂ်ႈ။ ဢၼ်ၽုၺ်ႇဝႆႉတွၼ်ႈတႃႇႁဝ်းတင်းမူတ်း ပေႃးႁဝ်းပႆႇပဵၼ်ဢရိယႃႇၼႆၼႆႉ ၶႂ်ႈပဵၼ်ဢီႈသင်ၵေႃႈ ၵႃႈယဝ်ႉၶႃႈ။ ပေႃးပႆႇပဵၼ်ဢရိယႃႇၼႆၼႆႉ သဵၼ်ႈတၢင်းဢၼ်ၵႂႃႇဢပႄႇၼႆႉ ၽုၺ်ႇဝႆႉၽၵ်းတူမၼ်း တမ်ႈႁဵတ်းၼႆၵေႃႈ မၼ်းႁဵတ်းၼႆ မၼ်းၽုၺ်ႇဝႆႉၵၢင်ဝႃႈၵၢင်ဢဝ်ၶႃႈဢေႃႈ။ ၸွင်ႇၸႂ်ႈ။ ၵမ်းၼႆႉ ဢၼ်တေၵႂႃႇၼိပ်ႉပၢၼ်ႇၼႆႉၼႆႉ သမ်ႉပဵၼ်ႁူဝ်ႉ 14 မၼ်းႁႄႉဝႆႉဢေႃႈ ၼေႃႈ။ ၵမ်းၼႆႉ ပေႃးဝႃႈႁဝ်းၵႅင်ႈၵမ်ၵၢၼ်တြႃးယဝ်ႉ ပေႃးဝႃႈႁဝ်းပဵၼ်သေႃးတပၼ်ႇၵႂႃႇယဝ်ႉ ပေႃးၼႆၸိုင်ၼႆ ႁူဝ်ႉဢၼ် 14 ၼၼ်ႉၼႆႉ ဢၼ်ၸိုဝ်ႈႁူဝ်ႉၼၼ်ႉဝႃႈ တိတ်ႉထိလႄႈ ဝိၸိၵိတ်ႉသႃႇၼႆႉ ဢၼ်ၼၼ်ႉၼႆႉ မၼ်းထွၼ်ဢွၵ်ႇၵႂႃႇယဝ်ႉ။ ပေႃးပဵၼ်သေႃးတပၼ်ႇ ထွၼ်ဢွၵ်ႇလႆႈသွင်သိၵ်ႈဝႆႉၵွၼ်ႇ ၼေႃႈ။ ပေႃးထွၼ်ဢွၵ်ႇလႆႈသွင်သိၵ်ႈၼၼ်ႉၵေႃႈ ၽၵ်းတူဢပႄႇၼႆႉ ပိၵ်ႉမူတ်းဢႃႈ။ ယေႃးၵီႇယေႃးၶဝ် ၶႂ်ႈၵႂႃႇလႄႇ ၶႂ်ႈၵႂႃႇၸႂ်ႉၼႆၵေႃႈ မႃးယႃႉပူးဢဝ်ၶႃႈ ၼႃႇ ဢမ်ႇလႆႈဢဝ်ၶႃႈ။ ၸွင်ႇပွင်ႇ။ ၵႄႈလၢတ်ႈ ပေႃးဝႃႈပဵၼ်သေႃးတပၼ်ႇပုၵ်ႉၵူဝ်ႇၵႂႃႇၼႆႉ မၼ်းပဵၼ်ၸိူင်ႉႁိုဝ်ၼႆ ၼႂ်းလေႃးၽ လေႃးၽၵေႃႈ သေႃးတပၼ်ႇၼႆႉ တိုၵ်ႉမီးဢေႃႈ၊ တေႃးသၵေႃႈ တိုၵ်ႉမီးဢေႃႈ။ မိူဝ်ႈမၼ်းပႆႇႁဵတ်းၵၢၼ်တြႃး မၼ်းမီးတေႃးသၼိုင်ႈၸွႆႉ၊ မၼ်းပဵၼ်သေႃးတပၼ်ႇယဝ်ႉၵေႃႈ မၼ်းတိုၵ်ႉမီးၼိုင်ႈၸွႆႉယူႇၶႃႈ။ ၵႄႈလၢတ်ႈမၢင်ၵေႃႉၼႆႉ ပဵၼ်ပတိပလၢတ်ႈၸိူင်ႉၼႆ ဢမ်ႇႁူႉတီႈပွင်ႇ။ ႁေဝႃႈ ၵႂႃႇႁဵတ်းၵၢၼ်တြႃးမႃးဝႃႈ တေႃးသတိုၵ်ႉယႂ်ႇယူႇ ဝႃႈၼႆၼၼ်ႉၶႃႈၼႆႉ ၼေႃႈ၊ မၼ်းတိုၵ်ႉယႂ်ႇၶႃႈဢေႃႈ။ ၵူၺ်းၵႃႈ မိူဝ်ႈမၼ်းပႆႇႁဵတ်းၵၢၼ်တြႃး မိူဝ်ႈမၼ်းပႆႇပဵၼ်သေႃးတပၼ်ႇၼၼ်ႉ တေႃးသမၼ်းမီးၼိုင်ႈၸွႆႉၼႆႉ မၼ်းယၢဝ်း 5 ၼႃႇရီ။ ပေႃးဝႃႈမၼ်းပဵၼ်သေႃးတပၼ်ႇမႃးယဝ်ႉၼႆ တေႃးသမၼ်းဢွၵ်ႇၼိုင်ႈၸွႆႉၵေႃႈ မၼ်းၵေႃႈႁူႉၵမ်းလဵဝ် ဢေႃႈ ၼႆႉပဵၼ်တေႃးသ မၼ်းဢွၼ်လီလူင်ၼႆႉ ပေႃးၽူတ်ႉပၵ်းပၵ်းလႃႇၼႆ မၼ်းၵေႃႈမေႃဢဝ်ႁဵတ်းတြႃးမၼ်းႁေလႄႈ မၼ်းႁိုင် 1 ၼႃႇရီၵူၺ်း မၼ်းမူတ်းၵႂႃႇ တေႃးသၼႆႉ ၸွင်ႇပွင်ႇ။ ၵမ်ႈၽွင်ႈၼႆႉ ပဵၼ်ပတိပလၢတ်ႈၶဝ်လႄႈႁႃ သေပိူၼ်ႈၸိူင်ႉၼၼ်ၼႃႇ ၶဝ်ၵေႃႈဢဝ်ၵုသူဝ်ႇ ဢၵုသူဝ်ႇ ႁင်းၵူၺ်းၶဝ်ၶႃႈဢေႃႈ ၸွင်ႇပွင်ႇ။ ၵိလေႇသႃႇ တေႃးသၵေႃႈတိုၵ်ႉမီး၊ လေႃးၽၵေႃႈတိုၵ်ႉမီး၊ မေႃးႁၼႆႉၵေႃႈ မၢင်ၵမ်း တင်းၵႂႃႇၽိတ်းၺႃးဢိတ်းဢိတ်းဢေႃႈ။ သေႃးတပၼ်ႇပုၵ်ႉၵူဝ်ႇၼႆႉ မၢင်ၵမ်း သတိလွတ်ႈၵႂႃႇ တင်းၵႂႃႇၽိတ်းၺႃးသိၼ်ႁႃႈဢိတ်းဢိတ်းဢေႃႈ။ ၶိုၼ်းဝႃႈ ဢေႃႈ ၼႆႉပဵၼ် တုမ်ႇသုမ်ႇမွတ်ႇလမ်တၼ်ဝႆႉ၊ ဢေႃႈ ဢၼ်ၼႆႉပဵၼ်ၵဝ်ၽိတ်းၺႃးသိၼ်ဢဝ်ၼႆ မၼ်းၶိုၼ်းမႄးၵမ်သိၼ်မၼ်းၽႂ်းၽႂ်းဢေႃႈ။ တၢင်ႇပွင်ႇပၼ်ၽိတ်းဢဝ်ၼႆ မၼ်းႁဵတ်းဢၼ်ပဵၼ်ဢၵုသူဝ်ႇၼႆႉ မၼ်းမေႃႁဵတ်းႁႂ်ႈမၼ်းဢေႇၵႂႃႇႁင်းၵူၺ်းဢေႃႈ။ ၸွင်ႇပွင်ႇ။ လေႃးၽ တေႃးသ မေႃးႁ မႃႇၼၵေႃႈတိုၵ်ႉမီးဢေႃႈ။ တေႃႇပေႃးပဵၼ်ဢၼႃႇၵၢမ်ႇၵေႃႈ မႃႇၼတင်းတိုၵ်ႉမီးၶႃႈဢေႃႈ။ ယေႃးၵီႇယေႃးၶဝ် ၼေႃႈ လေႃးၽ တေႃးသ မေႃးႁ မႃႇၼ ဢၼ်တေပုတ်းၵၼ်ၼႆႉ တိတ်ႉထိလႄႈ ဝိၸိၵိတ်ႉသႃႇၼႆႉ မၼ်းမီးဢေႃႈ။ ယုမ်ႇၽိတ်းယုမ်ႇၽိူၼ်ၸိူဝ်းၼႆႉ မၼ်းမီးဢေႃႈ။ လိူဝ်သေ ၽြႃး တြႃး သင်ႇၶႃႇ ရတၼႃႇ ၵႅဝ်ႈမျၢတ်ႈသၢမ်ပႃး၊ တီႈပိုင်ႈဢိင်ႁဝ်းၼႆႉပဵၼ်ၽြႃး၊ တီႈပိုင်ႈဢိင်ႁဝ်းၼႆႉပဵၼ်တြႃး၊ တီႈပိုင်ႈဢိင်ႁဝ်းၼႆႉပဵၼ်သင်ႇၶႃႇၼႆႉ မၼ်းၶႅၼ်းၼပ်ႉယမ် ၽြႃး တြႃး သင်ႇၶႃႇမႃး ၼႃႇလိူဝ်သေၵဝ်ႇ။ ဢၼ်ၽြႃး တြႃး သင်ႇၶႃႇၶဝ် သင်ႇသွၼ်ဢွၼ်လီၸိူဝ်းၼႆႉၼႆႉ ၶႅၼ်းမေႃၼပ်ႉယမ်မႃး မၼ်းပွင်ႇဝႃႈၼႆၶႃႈဢေႃႈ။ ၼေႃႈ မႃႇၼ တိတ်ႉထိ ဝိၸိၵိတ်ႉသႃႇ ယုမ်ႇယိူဝ်းယိူင်းဢမ်ႇတႅတ်ႈ ၸိူဝ်းၼႆႉၵေႃႈ မီးဢေႃႈၶႃႈၼေႃႈ။ တူၺ်းမႄႈသြႃႇလူး ၼိုင်ႈ သွင် သၢမ် ပေႃးၼွၼ်းဢဝ်လႄႈၼႆႉ မႄႈသြႃႇၵေႃႈတူၺ်း တူၺ်း ဢမ်ႇၸႂ်ႈ ဢမ်ႇၸႂ်ႈ ၵေႃႈယဝ်ႉလႃႈ ၵေႃႈယဝ်ႉလႃႈ ပေႃးႁဵတ်းၼႆလႄႈ ၶဝ်တိုၼ်ႇၼေႃႈ တႃၼွၼ်းၵေႃႈပၢႆႈယဝ်ႉၼေႃႈ ဝႃႈမႄႈသြႃႇၵိုတ်းၵႂႃႇၼိုင်ႈၵမ်းၼႆႉ တြႃးမႄႈသြႃႇၼႆႉ မၼ်းၶႅမ်ႉမႃး။ တီႈဝႃႈၶႅမ်ႉ ဢဝ်သင်ႁဵတ်းၵူၼ်းႁဝ်းၼွၼ်းလႃႇၼႆႉ။ ၶဝ်ႈတႃၶဝ် မၼ်းၶဝ်ႈတႃၶဝ်။ ၶႃႈၵေႃႈ ၵႂႃႇလၢတ်ႈပၼ်ၶႃႈ ဢဝ်လိူၵ်ႈဢဝ်မွၼ်းမၼ်းလၢတ်ႈဢိူဝ်ႈ။ ၵွပ်ႈပိူဝ်ႈၶႃႈၵေႃႈ ၵျေးၸူးတၢင်ႇ ၸဝ်ႈသြႃႇႁဝ်း ၵျွင်းသႅင်မိူင်း၊ ၵျေးၸူးတၢင်ႇ ၸဝ်ႈသြႃႇႁဝ်း ၸဝ်ႈသြႃႇသုၶမ်း။ မိူင်းတႆးၼႆႉ ယေႃးၵီႇ 700 ပၢႆၼႆႉ ပႆႇတွၼ်ႈမီးႁေပွၵ်ႈလႄႈ ဢလူဝ်း ၶႃႈၵေႃႈ ၵူဝ်ပိူၼ်ႈႁွင်ႉၶႃႈ ပီလႄႈမႃးၼႆႉ ၶႃႈၵၼ်ႉလၢတ်ႈ မွၼ်းမၼ်းလွၼ်ႉ မၼ်းလွၼ်ႉလွၼ်ႉၼၼ်ႉၼႆ ယေႃးၵီႇယေႃးၶဝ်ဢိူဝ်ႈ။ ၼႃႇ ဢမ်ႇၸႂ်ႈဢႃႈ။ သူလူဝ်ႇၶဝ်ႈၸႂ် ယႃႇပေႁဝ်ၼွၼ်း ၶႃႈဝႃႈၼၼ်ၼႃႇ။ ပေႃးပိူၼ်ႈႁဝ်ၼွၼ်းၼႃႇ ၶႃႈၵေႃႈသမ်ႉၵႂႃႇတူၺ်းတိၵ်းတိၵ်း။ ၵူၼ်းဢၼ်ၶဝ်ႈၸႂ်ၶဝ်ႈၶေႃးတူၺ်းၶႃႈတႄႉတႄႉ ၶႃႈသမ်ႉတူၺ်း ၶႃႈတႄႉၵေႃႈသမ်ႉမီးဢၵျၢင်ႉယွၵ်ႇႁႂ်ႈၼၼ်ႉ ယေႃးၵီႇယေႃးၶဝ်ၼေႃႈ။ ၵမ်းၼႆႉ ထီႇၼႃႇ တႃလပ်းတႃၼွၼ်းၵေႃႈ တိုၵ်ႉမီးယူႇ ယေႃးၵီႇယေႃးၶဝ် ႁဝ်လပ်းႁဝ်ၼွၼ်းၵေႃႈ တိုၵ်ႉမီးယူႇ သေႃးတႃႇပၼ်ႇပုၵ်ႉၵူဝ်ႇၼႆႉ။ ဢုတ်ႉတိၸ ၸႂ်ၽူင်ႉၸႂ်ပိဝ်ၵေႃႈ တိုၵ်ႉမီးယူႇၼေႃႈ။ ဢႁိရိၵ ဢဝ်ဝႃႈ ၵၢၼ်မိူၵ်ႈၵၢၼ်လိူင်ႇၼၼ်ႉလႄႈ မၼ်းဢေႇၵႂႃႇ ၸိူဝ်းဢၼ်မႃးႁဵတ်းၵၢၼ်တြႃးၸိူဝ်းၼႆႉ ယေႃးၵီႇယေႃးၶဝ် မဵဝ်းပွႆႇဢူၵ်းပွႆႇဢႅဝ်ႁေ မႃးၵျွင်းၼႆႉၼႆႉ ပဵၼ်မဵဝ်းလီဢၢႆၼႆ ၸိူဝ်းယေႃးၵီႇယေႃးၶဝ် မႃးႁဵတ်းၵၢၼ်တြႃး သူၸမ်ၶေႃႈသင်ႇသွၼ်ၽြႃးပဵၼ်ၸဝ်ႈၼႆႉၼႆႉ ဢႁိရိၵ ဢၼေႃးတပၼႆႉ လွင်ႈလီဢၢႆ လွင်ႈၼပ်ႉယမ်သူမီးဢႃႈ မီးဢႃႈ မီး။ ၸိူဝ်းဢၼ်ႁဵတ်းၵၢၼ်တြႃးၸိူဝ်းၼႆႉ ၶဝ်မႃးႁူႉႁင်း မႃးၵၢၼ်မႃးၵျွင်း တေလႆႈၼိုင်ႈၸိူင်ႉႁိုဝ်ၵေႃႈ ၶဝ်မႃးႁူႉၶႃႈ ယေႃးၵီႇယေႃးၶဝ်။ ၵႄႈလၵ်းမုၼ်ၸၢင်း ၸဝ်ႈၵေႃးမိူင်းၼၢႆး မၼ်းသင်ႇၶႃႈ မႄႈသြႃႇဢွၼ်ႇတႄႉ ပဵၼ်ၵူၼ်းႁိူၼ်းလႄႈ ပေႃးၶုၵ်းၸႂ်လႆႈ ၵႂၢမ်းမုၼ်ၸၢင်းၼႆႉ ထွမ်ႇႁႂ်ႈၵႂႃႇလၢတ်ႈဢိတ်းလႄႈ သမ်ႉၶႂ်ႈႁႂ်ႈဝႃႈ ၼင်ႇႁိုဝ်သႃႇသၼႃႇတေႁိူဝ်ႈႁိူင်း ပဵၼ်သင်ႇၶႃႇရႁၢၼ်းပႂ်ႉပႃးဝႃႈ မႄႈယိင်းၸိူဝ်းၼႆႉ ပေႃးမႃးၵျွင်းႁႃႉ ၼိုင်ႈသိူဝ်ႈပွႆႇဢႅဝ်ပွႆႇဢူၵ်းၶဝ်ႁေမႃးတိၵ်းတိၵ်းဝႃႈၼႃႇ။ ႁဝ်းပဵၼ်မုၼ်ၸဝ်ႈၵေႃႈ ႁူဝ်ၸႂ်ႁဝ်းၵေႃႈသၼ်ႇၵဝ် မေႃႈ ဢမ်ႇၸႂ်ႈလႃႇ ယေႃးၵီႇယေႃးၶဝ်ဝႃႈၼေႃႈ။ ၸိူင်ႉၼႆၼႆႉ ႁဝ်းဢမ်ႇလီႁဵတ်းၶႃႈလႄႈၼေႃႈ။ ဢႁိရိၵ ဢၼေႃးတပၼႆႉ ဢမ်ႇဢၢႆလွင်ႈၵၢၼ်လိူင်ႇၼၼ်ႉၶႃႈၼႃႇ။ ဢၼ်လိူင်ႇၼႆႉၵေႃႈ ပဵၼ်ၼႂ်းၵိလေႇသႃႇ 10 ပႃးၼႆႉၶႃႈဢေႃႈ ၼေႃႈ။ ဢမ်ႇၵူဝ်ၶိူင်ႈလွင်ႈမိူၵ်ႈဝႃႈ ဢူႈသွၼ်ဝႆႉ ဢၼေႃးတပ ဢႁိရိၵ။ ပေႃးဝႃႈတေႁဵတ်းၵၢၼ်မိူၵ်ႈၼႆၼႆႉ ဢမ်ႇမီးတၢင်းၵူဝ်တၢင်းဢၢႆႁင်းႁဝ်းၶႃႈ။ ၸွင်ႇၸႂ်ႈၶႃႈ။ ၵမ်းၼႆႉ ပေႃးဝႃႈႁဝ်းၸမ်ၽြႃးတြႃးသင်ႇၶႃႇမႃး ႁဝ်းၵေႃႈမႃးၽိုၵ်း တႃႇႁဝ်းတေပဵၼ် လႆႈမၵ်ႉတြႃး ၽူဝ်ႇတြႃးၼၼ်ႉၼႆႉ တေႁဵတ်းၵၢၼ်မိူၵ်ႈၵၢၼ်လိူင်ႇၼႆႉၼႆႉ ႁဝ်းဢမ်ႇဢၢႆပိူၼ်ႈၵေႃႈ ႁဝ်းၶိုၼ်းဢၢႆတူဝ်ၸဝ်ႈၵဝ်ႇမႃးဢေႃႈ။ တေႃႇယေႃးၵီႇၸၢႆးဢွၼ်ႇၸိူဝ်းၼႆႉ မႄႈသြႃႇၼႆႉ ယုမ်ႇယမ်ဢေႃႈ။ ၵူၼ်းၸၢႆး ၵမ်းမႃးသမ်ႉတေဝႃႈ ႁဝ်းဢမ်ႇမႃးၶဝ်ႈ မၼ်းဝႃႈႁင်းၵူၼ်းၸၢႆးတိၵ်းတိၵ်းၼႆ ယႃႇပေဝႃႈၵဝ်ၼႃႇ။ ၵူၼ်းၸၢႆးၼႆႉ သမ်ႉၵႆႉပဵၼ်ၸိူင်ႉႁိုဝ် ဢမ်ႇဢၢႆလွင်ႈၵၢၼ်လိူင်ႇ ဢမ်ႇၵူဝ်ၶိူင်ႈလွင်ႈမိူၵ်ႈၼႆ မၼ်းၵႆႉမီးၸိူင်ႉၼၼ်ၼႃႇ။ ဢမ်ႇၵူဝ်ဢမ်ႇဢၢႆ ပေႃးဝႃႈတေၵႂႃႇႁဵတ်းၵၢၼ်မိူၵ်ႈၼႆ ၸွင်ႇၸႂ်ႈၶႃႈ။ ပေႃးဝႃႈၵၢၼ်ၼႂ်းၵျွင်းၼႆ ဢမ်ႇၵႂႃႇ တူၺ်းလႄႈ ယေႃးၵီႇၵူၼ်းၸၢႆးမီး 100 ပၢႆ မႄႈယိင်းမီး 600 ၼႆ သူၶႂ်ႈဝႃႈႁိုဝ်ၼႆ ႁႄႉဝႃႈလႆႈၵေႃႈၶႃႈ။ ၵမ်းၼႆႉ ၵူၼ်းၸၢႆးၼႆႉ သမ်ႉၵႆႉႁဵတ်းၸိူင်ႉႁိုဝ်ၼႆ ပေႃးဝႃႈၶဝ်ပဵၼ်ပုတ်ႉထၽႃႇသႃႇၵေႃႈ လီၼပ်ႉယမ်ယူႇ လီၼပ်ႉယမ်လွင်ႈၸႂ်ၶဝ်ယူႇၶႃႈ။ ပေႃးဝႃႈၶဝ်ဝႃႈ ၶဝ်သမ်ႉဢွၵ်ႇတဝ်ႈပလႅင်းႁဵတ်းၼႆ ဢမ်ႇၸႂ်ႈဢႃႈ။ ပေႃးဝႃႈဢွၵ်ႇဝႃႈ ၶဝ်သမ်ႉၶဝ်ႈတဝ်ႈပလႅင်းႁဵတ်းၼႆ ဢမ်ႇၸႂ်ႈလႃႇၼေႃႈ။ ၵူၺ်းၵႃႈ သူမႃးၶဝ်ႈၵၢၼ်တြႃးယဝ်ႉၼႆၵေႃႈၼႆ မၼ်းလီဢၢမ်းၼၼ်ႉ တြႃးၼႆႉ မႄးပၼ်မၢၵ်ႇႁူဝ်ၸႂ်ႁဝ်းၵူႈၵေႃႉၵူႈၵေႃႉၼႆၼႆႉ သင်ဝႃႈယေႃးၵီႇၸၢႆးႁဝ်းၶဝ် ပိူၼ်ႈဢွၵ်ႇဝႃႈယဝ်ႉၼႆ သူၵေႃႈတေၵႂႃႇၶဝ်ႈတဝ်ႈပလႅင်းၸွမ်းပိူၼ်ႈယဝ်ႉၼႆ သူၵႂႃႇယိပ်းတူၺ်းလွၵ်ႇၵွၵ်းၼၼ်ႉ ၼႂ်းၸႂ်သူၼႆႉဝႃႈ မၼ်းၽိတ်းသိၼ်လႄႈၼႆၼႆ ႁဵင်ႈၵဵင်ႈၶႂ်ႈဢၢႆလႅမ်ႉဢၢႆလႅမ်ႉမႃးႁင်းၵူၺ်း။ ၸႂ်ႈဢမ်ႇၸႂ်ႈ။ ႁဝ်းဝႃႈၵူၼ်းဢၼ်ၵိၼ်ၼၼ်ႉၵႃႈ ႁဝ်းဝႃႈၼေႃႈ။ တြႃးၼႆႉ မၼ်းမေႃထိင်းပၼ်ၸိူင်ႉၼႆၶႃႈၵႃႈ ၸွင်ႇပွင်ႇႁိုဝ်။ ဢမ်ႇႁတ်းႁဵတ်းဢဝ်လႄႈ ၵူႈပွၵ်ႈတႄႉမႃးလႄႈ ဢိုၵ်းၼႆ။ ၶႃႈၵေႃႈ ဢၢမ်းဢဝ်ၵူၼ်းၸၢႆးၸိူင်ႉၼႆဢႃႈ။ ၽြႃးပဵၼ်ၸဝ်ႈၵေႃႈႁေႃးဝႃႈ ဢၵျွင်းဢၵျူဝ်းလွင်ႈတၢင်း မၼ်းမီးလွင်ႈတၢင်းၵူႈမဵဝ်းၵူႈမဵဝ်း ဢၼ်ပဵၼ်မႃးယူႇၸိူင်ႉၼႆ ႁဵတ်းၵၢၼ်ဝိပသ်သၼႃႇၵေႃႈ ဢၼ်ၸဵပ်းယူႇၸိူင်ႉၼႆ မၼ်းဢမ်ႇၸႂ်ႈဝႃႈ မၼ်းပေႃႇမႃးလၢႆလၢႆ တုၵ်ႉၶဝေႇတၼႃႇၼႆႉ မၼ်းပဵၼ်ထၢတ်ႈသီႇပႃး တုမ်ႉတိူဝ်ႉၵၼ်ႁေ မၼ်းပဵၼ်မႃးဝေႇတၼႃႇသၢမ်မဵဝ်း မၼ်းပဵၼ်လွင်ႈတၢင်းမူတ်းမူတ်း ဢမ်ႇၸႂ်ႈၶႃႈ။ ၽြႃးပဵၼ်ၸဝ်ႈၼႆႉၼႆႉ မၼ်းၸဝ်ႈဢမ်ႇပၼ်ဢမိင်ႉပိူၼ်ႈ သူတေလႆႈၵူဝ်ၵဝ်ၼႆၵေႃႈ မၼ်းၸဝ်ႈဢမ်ႇဝႃႈ။ ၸေႇတၼႃႇမၼ်းၸဝ်ႈၼႆႉ ၽိူၵ်ႇၸိုၼ်ႈၶၢဝ်သႂ်ႁေ မၼ်းၸဝ်ႈလႆႈသပ်ႉပိၺ်ႇၺုတၺၢၼ်ႇမႃးႁေ မၼ်းတူၺ်းႁိူၼ်းၼိုင်ႈလင်ၼႆႉ ႁိူၼ်းၼႆႉ ၶဝ်သမ်ႉယူႇလီၵူႈၵေႃႉ ၵေႃႉၼႆႉႁဵတ်းသင် သမ်ႉပေႃႇယေႃးၵႃႇမႃးမူၼႆႉ ၽြႃးပဵၼ်ၸဝ်ႈႁဝ်းတူၺ်းဢဝ်ၼႃႇ။ ပေႃးဢဝ်သပ်ႉပိၺ်ႇၺုတၺၢၼ်ႇတူၺ်းဢဝ်ၼႆ ပေႃးၼႆၸိုင်ၼႆ ဢၼ်မၼ်းပေႃႇမႃႇမူၼႆႉ ၵွပ်ႈပိူဝ်ႈမၼ်းယၢမ်ႈပဵၼ်ၵူၼ်းၵိၼ်လဝ်ႈမဝ်းလဝ်ႈမႃးဝႃႈ ယေႃးၵီႇယေႃးၶဝ်ဝႃႈ။ မၼ်းပဵၼ်ဢၵျွင်းဢၵျူဝ်းၸိူင်ႉၼႆဢေႃႈ။ ၵမ်းၼႆႉ ၵူၼ်းႁိူၼ်းၼႆႉ သမ်ႉၶႅမ်ႉၵူႈၵေႃႉ မၼ်းသမ်ႉမီးလူမ်းယွင်ႇ မီးဢႃႈ။ မီးၶႃႈ။ ယေႃးၵီႇၶဝ် ယၢမ်ႈႁၼ်ၼႃႇ ၸွမ်းတၢင်းၵူၼ်းယွင်ႇ။ ယၢမ်ႈႁၼ်ၶႃႈ။ ဢၼ်ၼႆႉၵေႃႈ ၵွပ်ႈသင်လႃႇ မၼ်းသမ်ႉယွင်ႇ ဢမ်ႇႁူႉႁူဝ်မိူင်းပၢႆမႆႉႁင်ၼႆ။ ၵူၼ်းယွင်ႇဢၼ်ဝႃႈၼႆႉၼႆႉ မဵဝ်းလီႁဵတ်းၵေႃႈ ၶဝ်ဢမ်ႇႁဵတ်း၊ မဵဝ်းဢမ်ႇလီႁဵတ်းၵေႃႈ ၶဝ်ၵေႃႈႁဵတ်းလူင်းၵႂႃႇ တိၵ်းတိၵ်းၼၼ်ႉၼႃႇ ယေႃးၵီႇယေႃးၶဝ်ဝႃႈၼေႃႈ။ ဢၼ်ၼႆႉၼႆႉ ၽြႃးပဵၼ်ၸဝ်ႈဝႃႈ ၵွပ်ႈသင်လႄႈ မၼ်းယွင်ႇ ၵွပ်ႈမၼ်းၽိတ်းသိၼ်ႁႃႈ ၵွပ်ႈမၼ်းမဝ်းလဝ်ႈမဝ်းၵႅပ်ႈ ၼၼ်ႉလႄႈ ယေႃးၵီႇယေႃးၶဝ်။ ယေႃးၵီႇၸၢႆးၶဝ်ၵေႃႈ မႄႈသြႃႇတႄႉ ဝႃႈလူင် ယႃႇပေၵိၼ်လဝ်ႈ။ ပေႃးသူၶႂ်ႈပဵၼ်ၵူၼ်းယွင်ႇၵေႃႈ ၵိၼ်တိၵ်းတိၵ်းၶႃႈ၊ ငိုၼ်းလၵ်းငိုၼ်းသူၶႃႈ ၸွင်ႇၸႂ်ႈ။ ႁဝ်းဝႃႈၵၼ်ၼေႃႈ ဢမ်ႇၸႂ်ႈ။ ပေႃးပိူၼ်ႈဝႃႈ ယႃႇပေႁဵတ်း ၶႅၼ်းၶႂ်ႈႁဵတ်းၼၼ်ႉၼႃႇ။ ပေႃးဝႃႈ သူၶႂ်ႈယွင်ႇ ၵူႈၸူဝ်ႈၵူႈၸၢတ်ႈ ၶႂ်ႈပဵၼ်ယေႃးၵႃႇ ႁူဝ်ၶိုၼ်ႈႁူဝ်မဝ်း ၶႂ်ႈပေႃႇမႃႇမူၵေႃႈ ၶတ်းၸႂ်ၵိၼ်တိၵ်းတိၵ်းၶႃႈ။ ပေႃးပိူၼ်ႈဢွၵ်ႇဝႃႇၵေႃႈ ဢွၼ်ၵၼ်ၶဝ်ႈတဝ်ႈပလႅင်း ႁႂ်ႈလေႃႇၵွၵ်းၵၼ်ၶႃႈ။ ဢမ်ႇၸႂ်ႈလႃႇ လူဝ်ႇဝႃႈၼႆၵူၺ်းၼႃႇ ယေႃးၵီႇယေႃးၶဝ်ဝႃႈၼေႃႈ။ ဢၼ်ၼႆႉ မႄႈသြႃႇၵေႃႈဝႃႈ ဢူဝ်း ဢၼ်ၼႆႉပဵၼ် ဢၼ်ၼႆႉပဵၼ်လွင်ႈတၢင်းယွင်ႇၼႆႉ ပဵၼ်ၵွပ်ႈၵိၼ်လဝ်ႈဢႃႈ။ ဢေႃႈ ဢၼ်ပဵၼ်ယေႃးၵႃႇပေႃႇမႃႇမူ ပေႃးပဵၼ်ပေႃႇမႃႇမူၼႆႉ ၶႃႈဢီးလူၼၼ်ႉ ယေႃးၵီႇယေႃးၶဝ် ၼႃႈၼႆႉ တဵၼ်ႈထၵ်းထၵ်းထၵ်း ၶႂ်ႈပုၼ်ႈပုၵ်ႇၵေႃႈဢွၵ်ႇ ၶႂ်ႈၼႆ မိူဝ်ႈႁဝ်းၵေႃႈလဵၵ်ႉ တႆးၵေႃႉႁဝ်းမီးၵွင်ႈပေႃႇမႃႇမူ ႁဝ်းၵေႃႈဢမ်ႇႁတ်းၵႂႃႇယိပ်းၼေႃႈ လီဢီးလူ လီဢီးလူဢႃႈ။ ပုၼ်ႈပုၵ်ႇၼႆႉ ဢွၵ်ႇတီႈသူပ်းမႃး ပေႃးတေပေႇဢဝ် သမ်ႉၶိုၼ်းသုတ်ႇဢဝ်ပုၼ်ႈပုၵ်ႇၶဝ်ႈသူပ်းၵႂႃႇမူတ်းသူဝႃႈ။ လုၵ်ႈၶႃႈၵေႃႈၵူဝ်ၼႆႉ ၽိူဝ်ႇမႃးထွမ်ႇတြႃး မၼ်းမီးဢၵျွင်းဢၵျူဝ်းၼႆႉ ဢၵျွင်းဝႃႈ ဢၼ်ႁဝ်းၵိၼ်လဝ်ႈလူႇလဝ်ႈၼႆႉၼႆႉ ၽႂ်ဢမ်ႇႁဵတ်းပၼ်ႁဝ်း ႁဝ်းၶိုၼ်းႁဵတ်းဢဝ်ႁင်းၵူၺ်းႁဝ်းၼၼ်ႉၶႃႈၼႃႇ။ ဢမ်ႇၸႂ်ႈႁႃႉ ယေႃးၵီႇယေႃးၶဝ်။ ၼႆႉၼႆႉ ပေႃးႁဝ်းပွင်ႇမႃးယဝ်ႉၼႆႉ ဢေႃႈ ၽြႃးပဵၼ်ၸဝ်ႈႁဝ်းပွင်ႇမႃးၼႆႉ ဢၼ်ၼႆႉပဵၼ်ၵုသူဝ်ႇ ဢၼ်ၼႆႉပဵၼ်ဢၵုသူဝ်ႇ မႃးၸႅၵ်ႇၽေပၼ်ႁဝ်းၼေႃႈ။ သႃႇထုၶႃႈ။ ၵုင်ႇၵျေးၸူးၽြႃးပဵၼ်ၸဝ်ႈႁဝ်း မီးယႂ်ႇၼိူဝ်ႁဝ်း ဢမ်ႇမီးတီႈသုတ်းၶႃႈၼႆ။ ၼႆႉပဵၼ်လၢႆးၼပ်ႉယမ်ၽြႃးပဵၼ်ၸဝ်ႈ ယေႃးၵီႇယေႃးၶဝ်။ မၢင်ၵေႃႉၼပ်ႉယမ်ပုတ်ႉထၽႃႇသႃႇၼႆႉ သမ်ႉၸႂ်ႈလႄႈ ပေႃးၼပ်ႉယမ်ၽြႃး တေလွတ်ႈၽေးၼႆ တေမီးသုလပ်ႉသပၵႃႇ ၵႂႃႇဝႃႈၸိူင်ႉၼႆလႄႈ ႁဝ်းဢမ်ႇလႆႈပဵၼ်ၸိူင်ႉၼၼ်လူး ၼေႃႈ။ ႁဝ်းတေလႆႈဢဝ်ၵုင်ႇၵျေးၸူးၽြႃးပဵၼ်ၸဝ်ႈ သင်ႇသွၼ်ဢွၼ်လီႁဝ်းမႃးႁႂ်ႈၼႆ။ ၵႄႈလင်မႄႈသြႃႇဝႃႈ လုၵ်ႈၵေႃႈ မွၵ်ႈၵူၼ်းၸၢႆးၸိူင်ႉၼႆ ၶဝ်ၵိၼ်လဝ်ႈဢီႈသင်ၼႆ ၶဝ်ဝႃႈၼႆ။ ၶွင်မိူဝ်ႈႁဝ်းယူႇလိူၼ်ၼၼ်ႉ ၼေႃႈ ပိူၼ်ႈဝႃႈ ပေႃးဝႃႈ ႁႂ်ႈႁဝ်းလႆႈယူႇလီၼႆ ၶဝ်မႃးပၼ်ႁဝ်းၵိၼ် ဢမီႇရမ်ႇဢႃႉ မီးတၼ်းၼႆႉ လူဝ်ႇပဵၼ်ဢီႈယႃႈ လူဝ်ႇလႆႈၵိၼ်ၼေႃႈ ၼၢင်းယိင်းၵိူတ်ႇလုၵ်ႈယဝ်ႉ ဝႃႈၼႆဝႃႈ ၽႂ်ၶႃႈၵိၼ်ၼႆၼႃႇ ၶႃႈၼွၼ်းၼႆႉ ၶႃႈဝိၼ်တၢင်းၼႆႉ မိူၼ်ၶႃႈတူၵ်းလွႆလဵဝ် ႁူဝ်ၵႂႃႇ တႄႉမီးတၢင်းပျေႃႇမၼ်းႁၢင်ႈ ၶႃႈဝႃႈၼႆ သူၵိၼ်ၼႆႉသင်ၼၼ်ႉ ၶႃႈဝႃႈၼႆၵႃႈ ၵမ်းၼႆႉသမ်ႉ ၽိူဝ်ႇႁဝ်းၶိုၼ်းၵေႃႉယႂ်ႇမႃး ၶႃႈၶိုၼ်းတူၺ်း ၶဝ်ၵိၼ်လဝ်ႈၼႆႉ ပေႃးဝႃႈႁဝ်းၵိၼ်ၼမ်ႉၵတ်းၼႆ ႁဝ်းၵိၼ်ၼႆ ႁဝ်းႁိူဝ်ႉၼႆ ၼႃႈႁဝ်းပေႃးလိတ်ႇပေႃးလႅင် ဢမ်ႇၸႂ်ႈၶႃႈ။ ပေႃးဝႃႈပိူၼ်ႈဝႃႈလဵင်ႉၼမ်ႉၵတ်းႁဝ်းၼႆ ၶႃႈႁဵတ်းပႃးၼၢင်းသမီးဢိတ်းၵွၼ်ႇ ႁိူဝ်ႉပေႃးႁၢႆ ဢမ်ႇၸႂ်ႈ။ ပေႃးႁဝ်းႁိူဝ်ႉမႃး ၵမ်းၼႆႉ ၵူၼ်းၸၢႆးၼႆႉ ၵႂႃႇၵိၼ်လဝ်ႈၼႆႉ ၶႃႈတူၺ်းၶဝ်ၼႆႉ ဢမ်ႇၸႂ်ႈ။ မိူဝ်ႈၶဝ်ပႆႇၵိၼ်ၼႆႉ ၼႃႈၶဝ်လႆႈယုမ်ႉလူင်း ပေႃးၶဝ်ၵိၼ်ၼေႃႈ ႁဵတ်းၼႆ ဢမ်ႇၸႂ်ႈဢႃႈ ဢမ်ႇၸႂ်ႈဢႃႈ ၼေႃႈ။ ပႆၼႆ ၶမ်ႈၶိုၼ်းၼွၼ်းၼမ်ႉၵတ်းၶိုၼ်း ဢမ်ႇလႆႈႁဵတ်းၼႆဝႃႈ တမ်ႈယုမ်ႉမိူၼ်ႁဝ်းၵိၼ်ၼမ်ႉၵတ်းမိူၼ်ၵၼ်။ ၵိၼ်ယၢပ်ႇမူတ်းဢၼ်ၼၼ်ႉၵေႃႈ ၶဝ်ၵိၼ်ၼႆႁႃႉ ၶဝ်ၵေႃႈဝႃႈၼႆၼေႃႈ။ ပေႃးဝႃႈၵႂႃႇၵိၼ်ၼမ်ႉမႃးၼႆ ၵမ်းၼႆႉ ၶဝ်လုၵ်ႉမႃးၼႆၵေႃႈ ပိူၼ်ႈၵေႃႈ ပေႃးၶဝ်လုၵ်ႉလႆႈလူင်းၵိၼ်ၶဝ်ႈၼႆၵေႃႈ လုၵ်ႉမႃးၵေႃႈ ၼႃႈၶဝ်ၵေႃႈ ဢမ်ႇၵီႈ ႁမ်ႉပႆဝႃႈ ႁူဝ်ၶႆႈၼေႃႈ မႃးမိပ်ႇပၼ်ၵဝ်လူး မိပ်ႇ ၶႃႈတႄႉ ၶႃႈဝႃႈၼႆၵေႃႈ မၼ်းလႆႈဢမ်ႇၸႂ်ႈဢၼ်ၼေႃႈ ၶဝ်ႁဵတ်းဢဝ်ႁင်းၵွႆးၶဝ်လႄႈ ၵိၼ်ယဝ်ႉ မိူဝ်ႈၼႆႉ ပေႃးၵိၼ်ၼမ်ၼမ်မႃး သမ်ႉမႃးပျေႃႇႁေၵိၼ်ဝႃႈ ပေႃးမိူဝ်ႈၽုၵ်ႈမႃး သမ်ႉႁူဝ်ၶႆႈ ပေႃးတူၺ်းၶဝ် ပေႃးတၼ်းၼင်ႈတႃႇလူင် ဢမ်ႇလႆႈၵိၼ်ၼိူဝ်ႉ ယေႃးၵီႇၶဝ်ဝႃႈၼေႃႈ ပဵၼ်ၸိူင်ႉၼၼ်။ ၼႆႉ ဢၵျွင်းဢၵျူဝ်းၶႃႈၵႃႈ ၸွင်ႇၸႂ်ႈၶႃႈ။ ပေႃးဝႃႈႁဝ်းပဵၼ်သေႃးတႃႇပၼ်ႇ ပုၵ်ႉၵူဝ်ႇမႃးယဝ်ႉၼႆ လီဢၢမ်းၼၼ်ႉၶႃႈ။ တြႃးၼႆႉ မၼ်းမႃးမႄးပၼ်မေႃႇႁူဝ်ၸႂ်ႁဝ်းႁေ ႁဝ်းတေၵႂႃႇႁဵတ်းၵၢၼ်ဢီႈသင်ၵေႃႈလႆႈၼႆ ဢဝ်သိၼ်ႁႃႈၼႆႉ တႅၵ်ႈမိူဝ်ႈ ပဵၼ်ပေႇတၢၼ်ႇမၼ်းၼေႃႈ ပဵၼ်ဢၼ်တႅၵ်ႈမၼ်းၼေႃႈ။ ဢေႃႈ ၼႆႉမၼ်းၽိတ်းသိၼ်ယူႇ မၼ်းၽိတ်းသိၼ်ယူႇၼႆၶႃႈ မၼ်းၶႂ်ႈႁဵတ်းဢဝ်ၶႃႈ။ တြႃးသွၼ်ပၼ်ႁင်းၵူၺ်းၵၼ်ၼၼ်ႉၼေႃႈ တြႃးမႄးလႅၵ်ႈပၼ်ၶႃႈၵႃႈ ၸွင်ႇပွင်ႇၶႃႈ။ ၵမ်းၼႆႉ ပေႃးဝႃႈၵူၼ်းပႆႇႁူႉတီႈပွင်ႇၼႆတႄႉ မၢင်ပွၵ်ႈၵေႃႈ မႄႈသြႃႇၶဝ်ၵေႃႈ ပိူၼ်ႈႁဵတ်းပွႆးၵေႃႈ ႁဝ်းတိုၵ်ႉၵႂႃႇၵၢဝ်ႇလႄႈ ႁဝ်းတႄႉႁဝ်း ႁဵတ်းၼႆၵႃႈ တိုၵ်ႉႁၢင်ႈၶိူင်ႈလႄႈ တေႃႈလဵဝ်ၵေႃႈ ပေႃးမႄႈသြႃႇမႃးႁေႃးတြႃးၵေႃႈ သူထၢင်ႇဝႃႈ ၶႃႈဢၢပ်ႈထဝ်ႈ ပေႃးသူၶႂ်ႈႁၼ်တၢင်းႁၢင်ႈလီ ဢၼ်ပွမ်ၶႃႈ ၶႃႈတေဝတ်ႉ ၸိူင်ႉၼႆ ၸိူင်ႉၼႆ ၶေႃႈႁေ ပေႃးဢွၵ်ႇထူဝ်ႇပႃႇ 2 ဝၼ်းမႃး ၶႃႈတေႁဵတ်းပွႆးဝၼ်းၵိူတ်ႇၶႃႈ။ ဢွၼ်ၵၼ်မိူဝ်းဢိတ်းၼိုင်ႈ ၶႃႈၵေႃႈၽိတ်ႈမွၵ်ႇပီႈၼွင်ႉမိူင်းယႆၶဝ်ၼေႃႈ။ ဢၼ်ၵေႃႈဢၼ်ၼၵ်း ၼမ်ႉမၼ်းၵႃးၵေႃႈၵႃႈၼၼ်ႉ ၶႂ်ႈၵေႃႈၶႂ်ႈမွၵ်ႇၼေႃႈ။ ၼႆလႄႈ ၶႃႈၵေႃႈလႆႈဝတ်ႉ ႁဵတ်းသင်ၼႆ ႁဝ်းဢမ်ႇပႆႇပဵၼ်ရႁၢၼ်းတႃႇလႄႈႁဝ်း ဢမ်ႇၸႂ်ႈဢႃႈ။ ႁဝ်းပႆႇပဵၼ်ဢၼႃႇၵၢမ်ႇလႄႈႁဝ်း ဢမ်ႇၸႂ်ႈၶႃႈ။ ႁဝ်းတိုၵ်ႉၶတ်းၸႂ် ဢၢၼ်းႁႂ်ႈလႆႈ သေႃးတႃႇပတ်ႉတိမၵ်ႉၺၢၼ်ႇ ၽူဝ်ႇၺၢၼ်ႇဢၼ်ၸႅတ်ႈမၼ်း ယေႃးၵီႇယေႃးၶဝ်။ တေႃႇၼၢင်းဝိသႃႇၶႃႇ ပေႃးပဵၼ်သေႃးတႃႇပၼ်ႇၸႅတ်ႈၸႅတ်ႈယဝ်ႉ တိုၵ်ႉလုပ်ႈမုၼ်တႃၽွင်ႁေလႄႈ မၼ်းၼၢင်းၼႆႉ ၼင်ႈၸွမ်းလုၵ်ႈလၢၼ် မိူဝ်ႈၶဝ်တေလူႇၵျွင်း ပုၵ်ႉပႃႇယုင်ႇ တေယၢတ်ႇၼမ်ႉၼႆႉ လုၵ်ႈပႂ်ႉမီး လုၵ်ႈယိင်းမီး 11 လုၵ်ႈပႂ်ႉမီး 11 21 လုၵ်ႈပႂ်ႉ ႁၢမ်ႈၶိုၼ်းၵူတ်ႇလုၵ်ႈထႅင်ႈ လုၵ်ႈယိင်း 11 လုၵ်ႈၸၢႆး 11 လုၵ်ႈယိင်းၶိုၼ်းၵူတ်ႇလုၵ်ႈၸၢႆး 11 လုၵ်ႈယိင်း 11 တူၺ်းလူး မီးၵႃႈႁိုဝ်ၼႆႉ။ ၸိူင်ႉၸႅင်ႈၶိူဝ်းၼၢင်းဝိသႃႇၶႃႇၼႆႉ မိူဝ်ႈဝၼ်းၶဝ်ယၢတ်ႇၼမ်ႉၼႆႉ မီး 8000 ဝႃႈ ယေႃးၵီႇယေႃးၶဝ်။ ၼၢင်းဝိသႃႇၶႃႇၼႆႉ သမ်ႉႁၢင်ႈလီတႄႉႁေလႄႈ ပိူၼ်ႈၵေႃႈတူၺ်းဢမ်ႇဢွၵ်ႇဝႃႈ ၶႃႈၵေႃႈပေႃးလႆႈ 67 တေၽႅဝ်ၼႆႉ ၶႃႈတမ်းမီးတႃၵႆၼႆႉ ၶႃႈၵေႃႈႁဵတ်းႁၢင်ႈလီဝႆႉၵေႃႈ ယွၵ်ႇၵၼ်ဢိတ်းၼေႃႈ။ ၼၢင်းဝိသႃႇၶႃႇၼႆႉ ၽိူဝ်ႇပိူၼ်ႈၵႂႃႇတူၺ်းၼႆႉ ၵေႃႈလႆႈပဵၼ်ၼၢင်းဝိသႃႇၶႃႇ ၸဝ်ႈတႃႇၼၵျွင်းၼႆႉ မၼ်းၵေႃႈတႃမုၼ်ၵႅမ်ႈၶွင်သူပ်း လႅင်တႃလႅင်ဝတ်ႉ မိူၼ်လၢၼ်ၼႆႉ ပိူၼ်ႈဢမ်ႇႁူႉဝႃႈ ပဵၼ်ၵေႃႉလႂ်ၼႆ။ ၽိူဝ်ႇဝႃႈ ယဝ်ႉဢဝ်ယၢတ်ႇၼမ်ႉၵျွင်းဢေႃႈ ၼၢင်းဝိသႃႇၶႃႇၼႆႉ ၸေႇတၼႃႇႁႅင်းၸိူမ်ၼၼ်ႉၼႆႉ ဝၼ်းယၢတ်ႇၼမ်ႉၵျွင်းၼႆႉၼႆႉ မၼ်းၵေႃႈလုၵ်ႉႁေၵႃႈ ဢၼ်ၵဝ်ၶႂ်ႈလူႇတၢၼ်းမၼ်းၼႆႉ ဢွင်ႇဢဝ် တႃႇၼၵဝ်ဢွင်ႇဢၼ်ၼႆႉ မၼ်းၼၢင်းၵေႃႈလုၵ်ႉႁေၵႃႈ ၽိူဝ်ႇတေလုၵ်ႉဢဝ်ၼႆႉ လၢၼ်ၸိူဝ်းၼၼ်ႉတႄႉ ပိူၼ်ႈထဝ်ႈလႄႈ ပိူၼ်ႈလုၵ်ႉၽႂ်းၽႂ်းဢေႃႈၼေႃႈ။ ၼၢင်းဝိသႃႇၶႃႇၼႆႉ ၸရႃႇထဝ်ႈ 80 ၼႆႉ လႆႈတဝ်ႈသီႇၶႃႁေလုၵ်ႉႁေၼႆဝႃႈ။ ႁေၼႆ ဢေႃႈ ၼႆႉ ၼၢင်းဝိသႃႇၶႃႇ ပဵၼ်ၵေႃႉၼၼ်ႉဢေႃႈ ၼႆဝႃႈၼေႃႈ။ ဢၼ်ၼႆႉ သေႃးတႃႇပၢၼ်ႇၵေႃႈ တိုၵ်ႉႁၢင်ႈၶိူင်ႈယူႇၶႃႈ။ ဢၼ်ပဵၼ်လုၵ်ႈယိင်းမႄႈသြႃႇ လုၵ်ႈပႂ်ႉမႄႈသြႃႇၵေႃႈ မႃးၶဝ်ႈတြႃးၼႆႉ လုၵ်ႈၵဵပ်းမႄႈသြႃႇမီးၼႆႉ ႁၢင်ႈၶိူင်ႈၵူႈၵေႃႉၶႃႈ ဢမ်ႇပဵၼ်သင်ၶႃႈၼေႃႈ။ ပီႈၶိၼ်ၽူင်းၶဝ်ၵေႃႈ ၵႂႃႇသႂ်ႇလႆႈၶႃႈ ၸိူဝ်းၼႆႉ ၶုၼ်တႃတူႉၵေႃႈ သႂ်ႇလႆႈၶႃႈ။ ၼၢင်းဝိသႃႇၶႃႇၵေႃႈ တိုၵ်ႉႁၢင်ႈၶိူင်ႈယူႇၶႃႈ ၸွင်ႇၸႂ်ႈၶႃႈ။ ၵူၺ်းၵႃႈ သိၼ်ႁႃႈၼၼ်ႉ ႁဝ်းဢမ်ႇၽိတ်းၼႆၶႃႈဢေႃႈ ၸွင်ႇပွင်ႇၶႃႈ။ ဢၼ်ၼႆႉ သေႃးတႃႇပၢၼ်ႇၶႃႈ ပေႃးဝႃႈမီးၶၢဝ်းယၢမ်းလိူဝ် ၶႃႈတင်းၶႂ်ႈလၢတ်ႈတြႃးထႅင်ႈ ၶႃႈဢမ်ႇၶႂ်ႈလၢတ်ႈၼမ်ၼမ်ဢေႃႈ။ ၸႂ်လႅင်းဝႃႈ ဢလူဝ်း ၸေႇတၼႃႇႁဝ်းၵေႃႈ ဢွၵ်ႇၵႅမ်ႈမႃး ၶႂ်ႈႁေႃးပၼ်ၶဝ်ၼႆႉ ၼမ်ၼမ်ဢေႃႈ။ တေႁိုဝ်ၶေႃးၵေႃႈ ဢမ်ႇႁူႉၼႆႉ သေႃးတႃႇပၢၼ်ႇၼၢင်းယိင်း တင်းလၵ်ႉၽူဝ်ၵႂႃႇၼေႃႈ။ ၼႂ်းသႃႇသၵ ၽြႃးပဵၼ်ၸဝ်ႈႁဝ်းမီးဢႃႈ ဢမ်ႇၵႂႃႇၵူတ်ႉၽူဝ်ပိူၼ်ႈ လၵ်ႉမၢဝ်ႇထဝ်ႈႁဵတ်းၼႆၵႃႈ ၶႂ်ႈထွမ်ႇဝႃႈ ၸွင်ႇၶႂ်ႈမႃးႁေႃးပၼ်ၵၼ်ၵၼ်ၼေႃႈ။ ၼႆႉ ၶႃႈၶႂ်ႈၼႆၵၼ်ၼေႃႈ မၼ်းမီးၸၼ်ႉတြႃးၼၼ်ႉၶႃႈဢေႃႈ။ ၸွင်ႇၸႂ်ႈ။ ပေႃးၵုမ်ႇၶႂ်ႈၸိူင်ႉၼႆ တီႈၼႆႈၵေႃႈ မႄႈယေႃးၵီႇၶဝ် ႁဝ်းဢမ်ႇတေလႆႈတြႃးသွၼ်ၵၢၼ်ဢေႃႈ။ ယေးယႂ်ႇ ႁဝ်းၵႂႃႇတြႃးသွၼ်ၵၢၼ်ၼႆၵွၼ်ႇလႃႈ ၵမ်းၼႆႉၼေႃႈ။ ၵမ်းၼႆႉ ႁဝ်းၵႂႃႇတြႃးသွၼ်ၵၢၼ်ဢဝ်ၼႃႇ။ ၵမ်းၼႆႉ ၽြႃးပဵၼ်ၸဝ်ႈႁေႃးမႃး ႁဝ်းလူဝ်ႇလႆႈမီးၺၢၼ်ႇဝိပသ်သၼႃႇ လူဝ်ႇလႆႈမီးဢီႈသင်။ ပေႃးဝႃႈႁဝ်းမီးၺၢၼ်ႇဝိပသ်သၼႃႇ ႁဝ်းၵႄႇယဝ်ႉၼႆ ႁၼ်ပဵၼ်လူႉမႃးၵိုတ်းၵိုတ်းယဝ်ႉၼႆ တီႈပဵၼ်လူႉသုတ်းၵႂႃႇၼၼ်ႉ မၵ်ႉၺၢၼ်ႇၽူဝ်ႇၺၢၼ်ႇ ၸင်ႇၵွႆႈၽုတ်းမႃးၼႆၶႃႈဢေႃႈ ယေႃးၵီႇယေႃးၶဝ်။ ၵမ်းၼႆႉ ႁဝ်းမႃးႁဵတ်းၵၢၼ်တြႃးၼႆႉၼႆ ၽြႃးပဵၼ်ၸဝ်ႈႁဝ်း တိုၼ်းလၢတ်ႈၼႄ ၸႅင်ႈၸႅင်ႈလႅင်းလႅင်းယဝ်ႉ။ လုၵ်ႈႁၵ်ႉတင်းသဵင်ႈဢိူၺ်း ဝေႇတၼႃႇမီးသၢမ်ဢၼ်ဢေႃႈဝႃႈ။ မီးလၢႆဢၼ်။ ဢၼ်ဝႃႈတုၵ်ႉၶဝေႇတၼႃႇၼၼ်ႉတႄႉ ဢမ်ႇလၢတ်ႈၵေႃႈ သူႁူႉၵူႈၵေႃႉယဝ်ႉၶႃႈ။ ၸွင်ႇၸႂ်ႈ။ ၼမ်ႉတႃႁဝ်းပေႃးဢွၵ်ႇ ၼမ်ႉလၢႆးဢွၼ်ႇႁဝ်းပေႃးႁႅင်ႈ မၼ်းၸဵပ်းပေႃးၸဵပ်းဢေႃႈ။ ဢၼ်ၼႆႉပဵၼ်တုၵ်ႉၶဝေႇတၼႃႇၼႆႉ ၸွင်ႇၸႂ်ႈၶႃႈ။ တုၵ်ႉၶဝေႇတၼႃႇ ဢၼ်သူမႃးၽိုၵ်းႁေ မႃးယဵၼ်ႁေ ၶၼ်ႇထီႇပႃႇရမီႇဢွၼ်ႇ မႃးထႅမ်သၢင်ႈႁေ ၶတ်းၸႂ်ႁႂ်ႈပေႃးႁၼ်ပဵၼ်လူႉႁေ ဢၼ်ၼႆႉၼႆႉ တုၵ်ႉၶဝေႇတၼႃႇၼႆႉၼႆႉ မၼ်းတေမႃးမိူဝ်ႈလႂ်၊ တေမႃးမိူဝ်ႈတေတၢႆၵူႈၵေႃႉၶႃႈဢေႃႈ။ ဢူႈႁဝ်းၵေႃႈ ဢမ်ႇၸၢင်ႈၸွႆႈႁဝ်း၊ မႄႈႁဝ်းၵေႃႈ ဢမ်ႇၸၢင်ႈၸွႆႈႁဝ်းၶႃႈၼႆႉ။ တေႃႈလဵဝ်ၼႆႉ ၼႆႉႁဝ်းမႃးၽိုၵ်းဝႆႉ ႁူႉၸၵ်းမၼ်းဝႆႉဢွၼ်တၢင်းဢေႃႈ။ ပေႃးဝႃႈႁဝ်းႁူႉၸၵ်းမၼ်းဝႆႉဢွၼ်တၢင်းဢေႃႈၼႆ မိူဝ်ႈတေတၢႆမႃးၼႆ ပေႃးဝႃႈပိူၼ်ႈမႃးထၢမ်ဝႃႈ လုၵ်ႈၸၢႆးဢိူၺ် ပဵၼ်ႁိုဝ် လုၵ်ႈယိင်းဢိူၺ် ပဵၼ်ႁိုဝ် မႄႈဢိူၺ် ၸဵပ်းၼႅၼ်ႈၶႃႈၼႆ ပေႃးဝႃႈၼႆၵေႃႈ ပေႃႈမႄႈႁဝ်းလႄႈသင် ဢူႈႁဝ်းလႄႈသင်ၼႆ လုၵ်ႈဢိူၺ် မိူဝ်ႈႁဝ်းၵႂႃႇၶဝ်ႈတြႃး ၽိုၵ်းယၢၵ်ႈလႄႈ ၼႆႉပဵၼ်တုၵ်ႉၶဝေႇတၼႃႇၼႃႇၼႆ ႁဝ်းဢမ်ႇယွၼ်းၵေႃႈ မၼ်းမႃး မၼ်းတိုၼ်းၵိုၵ်းၶၼ်ႇထႃႇႁဝ်းၼႆ ၵေႃႉဢၼ်ယၢမ်ႈႁဵတ်းၵၢၼ်တြႃးၼႆႉ မေႃဝႆႉၸႂ်ၵႂႃႇၵမ်းလဵဝ်ၶႃႈဢေႃႈ ၸွင်ႇၸႂ်ႈ။ ပေႃးၼၼ်ၵေႃႈၼႆ တွၼ်ႈတႃႇႁဝ်း မၼ်းပဵၼ်သမႃႇတိထိၺၢၼ်ႇၶႃႈဢေႃႈ ၸွင်ႇၸႂ်ႈၶႃႈ။ ဢၼ်ၼႆႉၼႆႉ ႁဝ်းသမ်ႉယၢမ်ႈႁဵတ်းဢေႃႈ ႁဝ်းသမ်ႉႁူႉဝႃႈ ဢေႃႈ လုၵ်ႈၵဝ်ၼႆႉၺႃး ၵမ်ႉၶၼ်ၸႂ်ၵဝ်ၼႆႉၼႆ ႁဝ်းၵၼ်ၵႂႃႇဝႃႈ လုၵ်ႈဢိူၺ်း မိူဝ်ႈမႄႈႁဝ်းၵၢင်တႄႉ မႄႈသြႃႇႁဝ်းၵေႃႈ မႃးႁေႃးဝႃႈ ပဵၼ်တုၵ်ႉၶဝေႇတၼႃႇဝႃႈ ၶၼ်ႇထီႇလႄႈ လုၵ်ႈဢိူၺ်း ၶၼ်ႇထီႇၼႆႉ ပိူၼ်ႈလႆႈႁဵတ်းၼႆဢိူဝ်ႈ သတိၼႆႉ ပိူၼ်ႈလႆႈႁဵတ်းၼႆဢိူဝ်ႈ ၵႂႃႇသွၼ်ပၼ်ၶဝ် ၸွင်ႇလႆႈ။ ဢၼ်မႄႈမေႃမႃး ဢၼ်ဢူႈမေႃမႃးၸိူဝ်းၼႆႉ ႁိူဝ်ႈ ဢဝ်လႄႈ ဢဝ်ႁေ တေႃႇသူႈဝေႇတၼႃႇ ဢၼ်တေၺႃးတုၵ်ႉၶဝေႇတၼႃႇၼႆႉႁေ တေႃႇသူႈၶုၼ်တၢႆလႄႈၼႆ ၸွင်ႇၸၢင်ႈပၼ်။ ၵႅၼ်ႇလၵ်းမၼ်းၸၢင်ႈပၼ် ၽႂ်ၽိုၵ်းၵေႃႈမၼ်းလႆႈဢေႃႈ။ ယၢင်ႇလႄႈ မိူဝ်ႈၵႆႈ ယေႃးၵီႇၵေႃႈၼမ်ၼႆႉ ၶႃႈၵေႃႈဢမ်ႇႁူႉ ၶဝ်ဝႃႈၶႃႈတေ မိူဝ်းၼႆၵေႃႈ မႃးၵၼ်တေႃး ၶိုၼ်းယုၵ်ႉမိုဝ်းၼႆၶႃႈ ဢိတ်းၼိုင်ႈ ပႃႈႁဝ်းၵေႃႈ ဢေႃႈ ဝႃႈ ဢမ်ႇၸႂ်ႈ ဢၼ်ဝႃႈ လုၵ်ႈၸၢႆးၶႃႈ မႃးၶဝ်ႈတြႃး ဢေႃႈ သွင်ၵေႃႉၼႆႉ ၼင်ႈတၢင်းၼႆႉဢႃႈ ၼင်ႈတၢင်းၼႆႉဢႃႈ ဢေႃႈ ၸူဝ်းမၼ်းၼႃႇ ဢၼ်ၼႆႉ ႁဝ်းလူဝ်ႇၸူဝ်းၶဝ် မႃးၼင်ႈတြႃးၶႃႈ။ ၼမ်ႇပၢတ်ႈၼိုင်ႈ ႁဝ်းလူဝ်ႇပွင်သႃႇသၼႃႇၽြႃးပဵၼ်ၸဝ်ႈ၊ သႃႇသၼႃႇၼႆႉ ပဵၼ်ၶေႃႈသင်ႇသွၼ်ဢွၼ်လီ၊ ႁဝ်းလူဝ်ႇသင်ႇသွၼ် လုၵ်ႈႁဝ်းလၢင်းႁဝ်း မႃးႁဵတ်းၵၢၼ်တြႃးဢေႃႈ။ ၸွင်ႇၸႂ်ႈၶႃႈ။ ၸႂ်ႈ။ ၵမ်းၼႆႉၼႆႉ ပေႃးဝႃႈႁဝ်းတေတၢႆၼႆၵေႃႈ လုၵ်ႈႁဝ်းၵေႃႈႁူႉတြႃး မေႃပၼ်သတိပေႃႈမႄႈဢေႃႈ။ ပေႃႈမႄႈၵေႃႈႁူႉတြႃး မေႃပၼ်သတိလုၵ်ႈလၢင်း ႁဵတ်းၼႆၶႃႈဢေႃႈ။ ႁဵတ်းသင်ၼႆ ႁဝ်းၶႃႈၸိူဝ်းၼႆႉ တႅပ်းတတ်းၸႂ်ဝႃႈ ဢၼ်ဝႃႈမၵ်ႉၺၢၼ်ႇၽူဝ်ႇၺၢၼ်ႇၼႆႉ ႁဝ်းဢမ်ႇလႆႈ မိူဝ်ႈတႄႇႁဝ်းတိုၵ်ႉယူႇလီၵိၼ်ဝၢၼ်ၵေႃႈ မိူဝ်ႈတေတၢႆ ႁဝ်းဢၼ်တေၵွတ်ႇတြႃးႁေတၢႆ ႁဝ်းတႅပ်းတတ်းၸႂ်ၸိူင်ႉၼႆၶႃႈ။ ၸွင်ႇၸႂ်ႈၶႃႈ။ ၸႂ်ႈ။ ၵမ်းၼႆႉ ၽြႃးပဵၼ်ၸဝ်ႈဝႃႈ မီးဝေႇတၼႃႇသၢမ်ဢၼ်ၼႆႉ ၵူၺ်းၵႃႈ ပေႃးႁဝ်း တြႃးၼႆႉ ပေႃးႁဝ်းဢမ်ႇပႆႇၺႃးသြႃႇသမႃးသပ်းလႅင်းၼႆႉ ႁဝ်းဢမ်ႇပႆႇလႆႈၶႃႈ။ ဢၼ်ဝႃႈႁဝ်းႁူႉဢၼ်ႁင်းၵူၺ်း ၵႂႃႇယူႇၼႂ်းထိူၼ်ႇၼႂ်းဝတ်ႉႁင်းၵူၺ်းၼႆႉ မၼ်းဢမ်ႇလႆႈၶႃႈၼေႃႈ။ ႁဝ်းလူဝ်ႇမီးသြႃႇ ၵမ်းၼႆႉ သြႃႇႁဝ်းတေမႃးလၢတ်ႈၼႄ ၼႂ်းၼၼ်ႉၵေႃႈ ၶႃႈၵေႃႈတေႁဵင်ႈၵဵင်ႈႁဵတ်းသြႃႇႁေလၢတ်ႈၼႄၼေႃႈ။ ဢုပဵၵ်ႉၶႃႇဝေႇတၼႃႇၼႆႉ ၼႂ်းၵႂၢမ်းတႆးႁဝ်းႁွင်ႉဝႃႈ ဝေႇတၼႃႇပၢၼ်ၵၢင်ၼႆၶႃႈဢေႃႈ။ ယေႃးၵီႇယေႃးၶဝ် လၵ်ႉၶၼႃႇမၼ်းၼႆႉ ႁၢမ်ႈပဵၼ်ႁိုဝ်ၼႆ တေဝႃႈၸဵပ်းႁႃႉ ဢမ်ႇၸဵပ်း၊ တေဝႃႈဢမ်ႇၸဵပ်းႁႃႉ သမ်ႉဢမ်ႇပျေႃႇ ၸွင်ႇၸႂ်ႈ။ တေဝႃႈပျေႃႇႁႃႉ သမ်ႉဢမ်ႇၸဵပ်း ႁဵတ်းၼႆဢေႃႈ။ မၼ်းယူႇဝႆႉပၢၼ်ၵၢင်ဢေႃႈ။ ဝေႇတၼႃႇဢမ်ႇမီးႁႃႉ သမ်ႉမီးယူႇ၊ ပျေႃႇႁႃႉ သမ်ႉဢမ်ႇၸႂ်ႈ၊ တုၵ်ႉၶႁႃႉ သမ်ႉဢမ်ႇၸႂ်ႈ။ ၼႆႉပဵၼ်ဝေႇတၼႃႇပၢၼ်ၵၢင် သူၸဝ်ႈၺႃးၵူႈၵေႃႉၼႆႉ ၸွင်ႇၸႂ်ႈၼေႃႈ။ ၵမ်းၼႆႉ တုၵ်ႉၶဝေႇတၼႃႇ ဢၼ်ဝႃႈၶၢၼ်းၸႂ် ထူၺ်ႈၸႂ် ပေႃးဢမ်ႇၶႂ်ႈထိုင်ၵၼ် ၼႆႉမီးၵူႈၵေႃႉ။ ပေႃးဝႃႈမီးၶၼ်ႇထႃႇၼႆႉ တိုၼ်းတေလႆႈထူပ်းဝေႇတၼႃႇသၢမ်ဢၼ်ၼႆႉၵူၺ်းၶႃႈ။ ၵမ်းၼႆႉ သုၶဝေႇတၼႃႇၼႆႉ ဢၼ်ၼႆႉသမ်ႉ ၼႆႉပဵၼ်ယေႃးၵီႇ ဢၼ်ၶဝ်ႈဝၼ်းယၢဝ်းႁိုင်ႁိုင်ႁေ ၼင်ႈႁိုင်ႁိုင်ၸိူင်ႉၼႆဢေႃႈ ၸင်ႇၵွႆႈထူပ်း သုၶဝေႇတၼႃႇၼႆႉ။ ဢူဝ်း ပေႃးဝႃႈတုၵ်ႉၶဝေႇတၼႃႇလူင်ႁဝ်းၼႆႉ မၼ်းပွတ်းၵႂႃႇယဝ်ႉၼႆ မၼ်းၵႂႃႇၽႅဝ်ၼႂ်းသုၶၼႆ ပေႃးတၼ်းႁဝ်းလႆႈၼင်ႈၼိူဝ်မွၵ်ႇၵုမ်ႈလူင် ၼုၼ်းၵုၺ်လူင် ပေႃးမဝ်ထူင်ႁူင် ပျေႃႇဝႃႈပျေႃႇ ၵမ်ႈၽွင်ႈထၢင်ႇဝႃႈ ဢၼ်ၼႆႉပဵၼ်တြႃးထူးၼႆဢေႃႈ မႃးႁူၵ်းပႃႇပူၼႆ ယေႃးၵီႇယေႃးၶဝ် ၼေႃႈ မၼ်းဢမ်ႇၸႂ်ႈတြႃးထူး ဢၼ်ၼႆႉမၼ်းပဵၼ်သုၶဝေႇတၼႃႇၶႃႈဢေႃႈ ၼေႃႈ ပဵၼ်သုၶဝေႇတၼႃႇ။ ဢၼ်ၼႆႉၼႆႉ ႁဝ်းတေလႆႈၺႃးသၢမ်ဢၼ်ၼႆႉႁေလႄႈ ပေႃးဝႃႈၺႃးမႃးယဝ်ႉၼႆႉ ယေႃးၵီႇယေႃးၶဝ် လူဝ်ႇဢဝ်ၺၢၼ်ႇႁေ ၵႂၢမ်းမၢၼ်ႈဝႃႈ ပိုင်းခြားဝေႇ ၽၼ်ႇတတ်းတႄႉ ၺၢၼ်ႇသီႇပေႃႉလူဝ်ႇတႄႉၼႆႉ ၵႂၢမ်းတႆးႁဝ်းလူဝ်ႇမီး လူဝ်ႇလႆႈမီးၺၢၼ်ႇဢၼ်မေႃတႅပ်းတတ်း ဢေႃႈ ဢၼ်ၼႆႉပဵၼ်ဢၼ်ၼႆႉ ဢၼ်ၼႆႉပဵၼ်ဢၼ်ၼႆႉၼႆႉ ဢၼ်ၼႆႉ သူမႃးၶဝ်ႈတြႃးၼႆႉ ပဵၼ်မႃးသွၼ်ပၢင်ၽိုၵ်းၽွၼ်ႉမၼ်းဢေႃႈ။ ယႃႇလႄႈဝႃႈ မႄႈသြႃႇဝႃႈ ဢမ်ႇဢဝ်ဢပုမ်ႇပုမ်ႇ ဢပုမ်ႇပုမ်ႇလၢတ်ႈၼမ်ၼမ် ၶႃႈတေလၢတ်ႈဢၼ်သူတေလႆႈထူပ်းတႄႉတႄႉၼႆႉဢေႃႈ။ ၶႃႈၵေႃႈယုမ်ႇယမ်ဝႃႈ ပေႃးသူမိူဝ်းတီႈႁိူၼ်းၵေႃႈ သူတေႁဵတ်းယူႇ ၶႃႈယုမ်ႇယမ်ဝႃႈၼႆဢေႃႈ ၼေႃႈ။ ဢမ်ႇၼၼ်ၵေႃႈ ပၢင်တြႃးတီႈပိူၼ်ႈၽုၺ်ႇ သူတေၵႂႃႇၶဝ်ႈယူႇၼႆဢေႃႈ။ သူၵႂႃႇၶဝ်ႈတီႈၽႂ်ၵေႃႈယဝ်ႉ တိုၼ်းတေလႆႈၺႃးဝေႇတၼႃႇသၢမ်ဢၼ်ၼႆႉၵူၺ်းၶႃႈ ၸွင်ႇၸႂ်ႈ။ ပေႃးၺႃးပိူၼ်ႈသပ်းလႅင်းၼႆၵေႃႈ မႄႈသြႃႇသပ်းလႅင်းဝႆႉၼႆၵေႃႈ သူလူဝ်ႇတွင်းၵိုမ်းဝႆႉႁေ တႅပ်းတတ်းႁင်းၵူၺ်းဢေႃႈ။ တေႃႈလဵဝ်ၼႆႉ ယူႇၼႂ်းဝေႇတၼႃႇဢၼ်ၼႆႉ ယူႇၼႂ်းဝေႇတၼႃႇဢၼ်ၼႆႉၼႆဢေႃႈ။ ၵူႈဝၼ်းၼႆႉ သူၵုမ်ႇၶမ်ၵၼ်လႄႈ မိူဝ်ႈၼႆႉတႄႉ ၵဝ်ဢမ်ႇပေႃးၸဵပ်း မိူဝ်ႈၼႆႉတႄႉ ၵဝ်ၸဵပ်းၼႆႉ ၵႂႃႇၶမ်ၸိူင်ႉၼႆတႄႉတႄႉၶႃႈ ၸွင်ႇၸႂ်ႈ။ မၼ်းလူဝ်ႇၶမ်ဢဝ်ၵေႃႈမႆႈ ဢေႃႈ မိူဝ်ႈၼႆႉ ၶၼ်ႇထႃႇဢိူၺ်း မႂ်းၼႄပၼ်ဝေႇတၼႃႇဢၼ်ၼႆႉႁႃႉၼႆ ႁဝ်းလူဝ်ႇၵွၵ်းတဵၵ်းထီႉႁေတူၺ်းဢေႃႈ။ ဢၼ်ႁဝ်းဢမ်ႇၵွၵ်းတဵၵ်းထီႉၼႆႉ မိူၼ်ၼင်ႇယေႃးၵီႇႁဝ်းဝႃႈ လူမ်းမႃးသေၶႃႈ ပဵၼ်လူမ်းဢေးသေၶႃႈ တွင်ႉၶႃႈၼႆႉ ၵိၼ်ဢီႈယႃၵေႃႈဢမ်ႇၶႅၼ်း။ ၽိူဝ်ႇမႄႈသြႃႇမႃးလၢတ်ႈၼႄဝႃႈ ပဵၼ်လိၼ်ၼမ်ႉၾႆးလူမ်း ယေႃးၵီႇႁဝ်းၵေႃႈ တႅပ်းတတ်းဝႃႈ ဢေႃႈ မၼ်းၼႆႉပဵၼ်ထၢတ်ႈလူမ်းၼႄႁႃႉၼႆၵေႃႈ မေႃတူၺ်းမၼ်း ႁဝ်းဢမ်ႇၵႂႃႇဝႃႈပဵၼ်ၵဝ်ဢဝ်ၼႃႇ ၸွင်ႇၸႂ်ႈ။ မၼ်းၽိတ်းဢဝ်ၼႃႇ မၼ်းပဵၼ်သမႃႇတိထိၺၢၼ်ႇႁေ ႁူႉၸၵ်းဢၼ်မၢၼ်ႇမႅၼ်ႈမၼ်း။ ဢၼ်ၸွင်ႇဝႃႈ ၼႂ်းၶၼ်ႇထႃႇၼႆႉ မၼ်းမီးလိၼ်ၼမ်ႉၾႆးလူမ်း မၼ်းၼႆႉ မၼ်းၼႄပၼ်ဢၼ်ၼႆႉၼႆၵေႃႈ ႁဝ်းယၵ်ႉတူၺ်းမၼ်းၵေႃႈ ယေႃးၵီႇဝႃႈႁၢႆၵႂႃႇၼႆၼႃႇ။ ၶႃႈ ၵျေးၸူးတၢင်ႇမႄႈသြႃႇႁဝ်းၼႆႉ ၵူႈဝၼ်းၼႆႉၼႆႉ ယႃႇပေလပ်းတႃၶႃႈ ယႃႇပေၼင်ႈတြႃး မႄႈသြႃႇႁၼ်ၼႆႉၼေႃႈ ၶူၼ်ႁူဝ်ပွတ်းပွတ်း ၼင်ႈတြႃး ယႃႇပေၼင်ႈၶႃႈၼႃႇ ၶႃႈတေသပ်းလႅင်းၼႄ မၼ်းဢယေးယႂ်ႇၶႃႈၼေႃႈ။ ပေႃးဝႃႈမေႃယဝ်ႉၼႆ ပိူၼ်ႈသမ်ႉတေဝႃႈၵေႃႈ မိူဝ်ႈလႂ်ၵေႃႈ မႃးလၢတ်ႈဢၼ်ၼႆႉတိၵ်းတိၵ်းၵူၺ်းၼႆ။ တြႃးၼႆႉ ပဵၼ်ႁဵတ်းၸိူင်ႉၼႆ သမ်ႉၸၢင်ႈလၢတ်ႈဢၼ်လႂ်။ တွၼ်ႈတႃႇယေႃးၵီႇဢၼ်ႁူႉယဝ်ႉၼၼ်ႉ ဢမ်ႇလမ်ႇလွင်ႈၵေႃႈ ယေႃးၵီႇဢၼ်မႂ်ႇၼႆႉ ပိူၼ်ႈသမ်ႉၸူမ်းႁႂ်ႈၼႆ။ ယေႃးၵီႇယဝ်ႉၶဝ် ၵႃႈလႆႈလၢတ်ႈၸိူင်ႉၼႆၶႃႈဢေႃႈ။ ၸွင်ႇပွင်ႇၶႃႈ။ ၵမ်းၼႆႉ ဢၼ်ဝႃႈ သုၶဝေႇတၼႃႇၼၼ်ႉတႄႉ မၼ်းၼၢၼ်းၺႃးၶႃႈဢေႃႈ။ ၵမ်းၼႆႉ ၽြႃးပဵၼ်ၸဝ်ႈႁဝ်း ၶိုၼ်းလၢတ်ႈတႅၵ်ႇတႅၵ်ႇလႅင်းလႅင်းယဝ်ႉ။ ၼႂ်းဝေႇတၼႃႇသၢမ်ဢၼ်ၼႆႉ မၼ်းမီးထၢတ်ႈသီႇပႃးၽွတ်ႈဝႆႉ။ ထၢတ်ႈသီႇပႃးၼၼ်ႉၵေႃႈ တူၺ်းၵႂႃႇႁေ ၼႂ်းဝေႇတၼႃႇသၢမ်ဢၼ်ၼႆႉၵေႃႈ တူၺ်းၵႂႃႇႁေ ႁႂ်ႈမၼ်းႁၼ်ပဵၼ်လူႉဢၼ်လဵဝ်ဢႃႈ။ ၼႆႉ မႄႈသြႃႇယုၵ်ႉမိုဝ်းၼႄၼႆႉ လၢႆဢၼ်။ ဢၼ်လဵဝ်ၶႃႈ။ ၼမ်ၼမ်ဢႃႈ။ ဢၼ်လဵဝ်ၶႃႈ။ ဢၼ်လဵဝ်ၵူၺ်း။ ဢၼ်လဵဝ်ၼႆႉ ပဵၼ်ဢီႈသင်ၼႆ ပဵၼ်လူႉၼၼ်ႉၼႃႇ။ ပဵၼ်ဢီႈသင်ၶႃႈ။ ပဵၼ်လူႉၼၼ်ႉၼႃႇ။ ၵမ်းၼႆႉ ၼႂ်းတုၵ်ႉၶဝေႇတၼႃႇၵေႃႈလီ ဢုပဵၵ်ႉၶႃႇဝေႇတၼႃႇၵေႃႈလီ သုၶဝေႇတၼႃႇၵေႃႈလီ ႁဝ်းလူဝ်ႇႁၼ်ပဵၼ်လူႉၵူၺ်းၶႃႈ။ ႁဝ်းလူဝ်ႇႁၼ်ဢီႈသင်။ ပဵၼ်လူႉၶႃႈ။ ၵမ်းၼႆႉ ပဵၼ်လူႉဢၼ်ဝႃႈၼၼ်ႉၼႆႉ လၵ်ႉၶၼႃႇမၼ်းသမ်ႉပဵၼ် ၸူဝ်ႈၽႅပ်ႉတႃၵူၺ်းၼႆႉၼႆႉ ၶဝ်ဢမ်ႇၵိုတ်းဢမ်ႇလိုဝ်ႈ ဢၼ်ၵဝ်ႇၵွႆၵႂႃႇ ဢၼ်မႂ်ႇတႅၼ်းမႃး ဢၼ်ၵဝ်ႇၵွႆၵႂႃႇ ဢၼ်မႂ်ႇတႅၼ်းမႃး ၼေႃႈ။ ၵမ်းၼႆႉ ၼႂ်းတူဝ်ႁဝ်းၼႆႉ တေႃႈလဵဝ်ၼႆႉ ပႃးသြႃႇမႃႉ သယုင်ႇၼိုင်ႈၵေႃႉၶႃႈ ယူႇၼႂ်းသွင်ႁဝ်းၼႆႉ ထၢမ်တူၺ်းၶဝ်ၶႃႈလႄႈ။ ၼႂ်းတူဝ်ႁဝ်းၼႆႉ သိပ်ႉပၼ်ႇပိၺ်ႇၺႃႇသျိၼ်ႇၶဝ်ၵေႃႈ ၸႅတ်ႈတူၺ်းလႄႈ ၼိူဝ်ႉဢွၼ်ႇႁဝ်းၼႆႉ ၶဝ်မႃးထိုဝ်ႁေ ဢဝ်ၵႂႃႇသႂ်ႇတီႈ မၢႆႇၶရူဝ်ႇသၶူပ်ႉႁေလႄႈ ၶဝ်ဢဝ်မၢၼ်ႇၽလူး ဢၼ်ၶႂၢၵ်ႈလႆႈႁဵင်ပုၼ်ႈၼႆႉ ၶဝ်တူၺ်းၼႆႉၼႆႉ ၼိူဝ်ႉႁဝ်းၼႆႉ ပဵၼ်ၵွၼ်ႈလိူတ်ႈလဵၵ်ႉလဵၵ်ႉ ဢွၼ်ႇဢိတ်းဢိတ်းႁေလႄႈ ၽွင်ၼိူဝ်ႉၽွင်လိူတ်ႈဢွၼ်ႇႁေလႄႈ ၶဝ်ဝႅၼ် ၸွၵ်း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  တင်းဝၼ်းတင်းဝၼ်းၶႃႈ ဝႃႈၼႆၼေႃႈ ဝႅၼ်တင်းဝၼ်းတင်းဝၼ်းၼႃႇ။ ၵမ်းၼႆႉ ၼိူဝ်ႉႁဝ်းၼႆႉ ၵႂၢမ်းဢင်းၵိတ်ႉဝႃႈ CELL သႄႇၼႆၵေႃႈ ပဵၼ်ဢဵၼ်ဢွၼ်ႇဢဵၼ်ဢိတ်း ၽွတ်ႈၵၼ်ဝႆႉ ၼႃ ၼႃ မွၼ်းၼမ်ၶႃႈ။ ဢေႃႈ ယေႃးၵီႇယေႃးၶဝ်ၼေႃႈ။ ၵမ်းၼႆႉ ဢၼ်ၼႆႉၼႆႉ ၶဝ်ၵေႃႈႁဵတ်းၵၢၼ်ၶဝ်ၼၼ်ႉၼႃႇ ၶဝ်ၼိုင်ယုၵ်းယုၵ်းယၵ်းယၵ်းယူႇ တင်းဝၼ်းတင်းဝၼ်းၶႃႈ ဢေႃႈၼေႃႈ။ ၵမ်းၼႆႉ ၵူၼ်းႁဝ်းၼႆႉၼႆႉ ဢၼ်ၼႂ်းတြႃးႁဝ်းၼႆႉၼႆႉ ဢၼ်ဝႃႈပဵၼ်ၼမ်ႉၶႆႇၼမ်ႉဢွၼ်ႇႁေ ၼမ်ႉလႅင်ႁေ ၼမ်ႉၽိူၵ်ႇ ဢၼ်ၶဝ်ဝႅၼ်ၸွၵ်းၸွၵ်းၸႅၵ်းၸႅၵ်းၼၼ်ႉၼႆႉ ပေႃးဢဝ်ၼႂ်းလေႃးၵီႇဝႃႈၼႆႉ ႁဝ်းတၢင်ႇၸိုဝ်ႈၶဝ်ဝႃႈ လိူတ်ႈၽိူၵ်ႇလိူတ်ႈလႅင်ၼႆၶႃႈၼႆႉ မၼ်းပဵၼ်ၼမ်ႉၼေႃႈ ၸွင်ႇပေႃး။ ပေႃးဝႃႈဢဝ်ၼႂ်းတြႃးဝႃႈပဵၼ်ထၢတ်ႈၼမ်ႉ ပဵၼ်ဢီႈသင်။ ပဵၼ်ထၢတ်ႈၼမ်ႉၶႃႈ။ ဢၼ်ၼႆႉၼႆႉၵေႃႈ မၢင်ၵေႃႉၼႆႉၼႆႉ ထၢတ်ႈၶဝ်ၼႆႉ မၼ်းတႅၵ်ႇၵႂႃႇ ဢၼ်လႅင်ၼႆႉ မၼ်းတႅၵ်ႇၵႂႃႇၼမ်ၼႅၼ်ႈ မၼ်းၵွႆၵႂႃႇၼမ်ၼႅၼ်ႈ မၼ်းၶိုၼ်းတႅၼ်းမႃး မၼ်းၶိုတ်း ဢၼ်ၼမ်ႉယၢင်ၸႅင်ႈဢွၼ်ႇ မၢင်ပွၵ်ႈႁဝ်းမီးဢမ်ႇၸႂ်ႈ ပေႃးၾႆးပွင်းႁဝ်း ၼမ်ႉယၢင်ၸႅင်ႈဢွၼ်ႇႁဝ်းဢွၵ်ႇၼၼ်ႉ ဢၼ်ၼႆႉပဵၼ်လိူတ်ႈၽိူၵ်ႇဢၼ်ၼၼ်ႉ ပေႃးဝႃႈၶိုၼ်းတႅၼ်းမႃး သမ်ႉၼမ်ႁေ ဢၼ်လႅင်ၼႆလႄႈ ၵႄႈလၵ်းဝႃႈပဵၼ်ယေႃးၵႃႇ လူးၵေးမီးယႃးၼႆႉ ပဵၼ်လိူတ်ႈလႅင်ၵွႆၼမ်ႁေလႄႈ လိူတ်ႈၽိူၵ်ႇၶမ်တႅၼ်းမႃးၼမ်ၼႆႉ ပဵၼ်တူၺ်းၵိၼ်ႇသႃႇၼႆၼၼ်ႉၶႃႈၼႃႇ။ ဢၼ်ၼႆႉ ဢၼ်သိပ်ႉပၼ်ႇပိၺ်ႇၺႃႇသျိၼ်ႇၶဝ်ႁၼ်ယူႇတေႃႈလဵဝ်ၼႆႉ မၼ်းမႃးမၼ်ႈမႅၼ်ႈ ဢၼ်ၺၢၼ်ႇၽြႃးပဵၼ်ၸဝ်ႈႁဝ်းႁၼ်ဝႃႈ ဢမ်ႇမၼ်ႈဢမ်ႇၵိုမ်း တၢႆဢွၼ်ႇတၢႆဢီႈယူႇ တင်းဝၼ်းတင်းဝၼ်းၼၼ်ႉၼေႃႈ ၼေႃႈ။ ၵေႃႈမႄႈ မိူဝ်ႈမႄႈသႃႇတေၶိုၼ်းသိုပ်ႇဢၼ်မႃးဝႃႈ ႁဝ်းလူဝ်ႇႁၼ်ပဵၼ်လုၼၼ်ႉၼႃႇ ႁဝ်းလူဝ်ႇႁၼ်ဢီႈသင်။ လူဝ်ႇႁၼ်ပဵၼ်လု ပေႃးႁၼ်ပဵၼ်လုၼႆ ၸင်ႇၵွႆႈဝႃႈ ဝိပသ်သၼႃႇၺၢၼ်ႇၼၼ်ႉလႄႈ။ ၵေႃႈမႄႈ မႄႈသႃႇဢမ်ႇၶႂ်ႈႁၼ်ပဵၼ်လုၼၼ်ႉ ၶႃႈၵေႃႈၶႂ်ႈၼၼ်ႉ ဝိပသ်သၼႃႇၺၢၼ်ႇၼႆႉ ၸဝ်ႈသြႃႇသုၶမ်းၵေႃႈ ဢမ်ႇပၼ်ၶႃႈလႆႈ၊ ဢူႈၵေႃႈ ဢမ်ႇပၼ်ၶႃႈလႆႈ၊ မႄႈၵေႃႈ ဢမ်ႇပၼ်ၶႃႈလႆႈ၊ ၶႃႈလူဝ်ႇၶတ်းၸႂ်ႁေလႆႈႁင်းၵူၺ်း ၶႃႈၵေႃႈဝႃႈၼႆ။ ဢူႈဝႃႈ ၸွင်ႇမႂ်းႁၼ်ႁႃႉ ပဵၼ်လု ယေႃးၵီႇဢွၼ်ႇ ႁၼ်ဢေႃႈ မၼ်းၸဵပ်းမႃးၵႃႈၼႆႉၶႃႈ။ ၶႃႈၵေႃႈတူၺ်းတူၺ်းႁေ ၸဵပ်းၼၼ်ႉယွမ်းၵႂႃႇႁေ မၼ်းၶိုၼ်းၶၢႆႉမႃးၵႃႈၼႆႉၶႃႈ။ တီႈၼၼ်ႈလူႉၵႂႃႇယဝ်ႉ ၶိုၼ်းမႃးပေႃႇၵႃႈၼႆႉ ၼႆႉ မႄႈသြႃႇဝႃႈၼႆ။ သူၵေႃႈတေမိူၼ်မႄႈသြႃႇမူတ်းမူတ်းၵူၺ်းဢႃႈ ၼေႃႈ။ ၸွင်ႇၸႂ်ႈ သူၵေႃႈဝူၼ်ႉဝႃႈ ဢေႈ ပဵၼ်လု ဢမ်ႇမၼ်ႈဢမ်ႇၵိုမ်း ပေႃႇၵႃႈၼႆႉ ႁၢႆၵႃႈၼႆႉ ၶိုၼ်းယွမ်းၵႂႃႇ မိူဝ်ႈၵႆႈၸဵပ်း ၸဵပ်း ၶိုၼ်းယွမ်းၵႂႃႇဢိတ်းၼႃႇ ၼႆႉလူႉၵႂႃႇယဝ်ႉၼႆ။ ဢူႈၸဝ်ႈဝႃႈ ဢမ်ႇၸႂ်ႈဝႃႈ ဢၼ်ၼၼ်ႉ ယေႃးၵီႇႁဝ်းၶဝ် ႁႃး ၶႃႈၵေႃႈဝႃႈၼႆ ပေႃးၼႆ ၶႃႈဢမ်ႇပႆႇႁၼ်ပဵၼ်လုဢႃႈ။ ႁိုဝ်ၵႂႃႇႁၼ်လႃႈ ဢူႈဝႃႈၼေႃႈ။ ၵမ်းဢူႈၼႆႉ ၵိုင်ႇတင်ႈဝႃႈ ဢူႈၼႆႉ ပဵၼ်ၵူၼ်းႁိူၼ်းၵေႃႈ ပေႃးဢွၵ်ႇထၢတ်ႈတေႃႇၼႆႉ ယေႃးၵီႇႁဝ်းၶဝ် မၼ်းၸဝ်ႈ ႁဝ်းႁၼ်ပဵၼ်လုဢွၼ်ႇႁေ ၼင်ႇႁိုဝ်တေမႅၼ်ႈၸွမ်းႁဝ်းၼၼ်ႉၵေႃႈ မၼ်းမေႃလၢတ်ႈဢေႃႈ။ ပေႃးၼႆဝႃႈ မၼ်းထၢမ်ၶႃႈ ၽြႃးပဵၼ်ၸဝ်ႈတႄႉ ႁေႃးမႃးပဵၼ်လု ဢၼ်လုလႅဝ်လႅၵ်ႈလၢႆႈၼႆႉၼႆႉ ၸူဝ်ႈၽႅပ်ႉတႃဝႃႈ ၸူဝ်ႈႁင် ၸူဝ်ႈၽႅပ်ႉတႃၶႃႈ။ ၵမ်းၼႆႉ ဢၼ်ယေႃးၵီႇဢွၼ်ႇႁဝ်းၸဵပ်းႁေ တူၺ်းၵႃႈၼၼ်ႉ တွင်းၶၢႆႉမႃးၵႃႈၼႆႉၼႆႉ လၢႆၽႅပ်ႉလႃႇ ထၢမ်ၶႃႈ ၵမ်းၼႆႉ ၶႃႈဝႃႈ ဢႃႇၼႃႇလီမၼ်းဢေႃႈ ၶႃႈၵေႃႈဝႃႈၼႆဢေႃႈ။ ဢမ်ႇၸႂ်ႈႁိုဝ် ယေႃးၵီႇႁဝ်းၶဝ် ၸွင်ႇမၼ်းမႅၼ်ႈၸွမ်းၵႂၢမ်းၽြႃး။ မႅၼ်ႈၶႃႈ။ ဢမ်ႇမႅၼ်ႈ မၼ်းမႅၼ်ႈၸွမ်းၵႂၢမ်းၽြႃးလႄႈ ဢမ်ႇၸႂ်ႈဢႃႈ။ ၽြႃးပဵၼ်ၸဝ်ႈဝႃႈ ၸူဝ်ႈၽႅပ်ႉတႃ မႄႈသြႃႇသမ်ႉႁၼ် 1 ၼႃႇလီႇ ဢမ်ႇၸႂ်ႈဢႃႈ။ ဝႃႈၵမ်းၼႆႉ ဢၼ်လိူတ်ႇၵေႃႈ ၶႃႈႁၼ်ဢိူဝ်ႈ ၶႃႈၵေႃႈဝႃႈၼႆ ဢိူဝ်ႈၼေႃႈ ၶႃႈၵေႃႈဝႃႈ လိူတ်ႇမႃးႁေ ၶိုၼ်းၵတ်းၵႂႃႇ ဢၼ်ၼႆႉ မၼ်းပဵၼ်လု မႄႈသြႃႇဝႃႈၼႆဢိူဝ်ႈ။ သူၵေႃႈ တေမိူၼ်ၼႆၵူၺ်း။ ဢူဝ်း ၸဝ်ႈဝႃႈ မိူင်းတႄႇၸႃႉလိူတ်ႇႁေ တွင်ၶိုၼ်းၵတ်းၵႂႃႇၼၼ်ႉ ႁိုင်ၵႃႈႁိုဝ် ဢၢပ်ႈမီးၶၢႆးၼႃႇလီႇၵႃႈ ၶႃႈၵေႃႈဝႃႈၼႆ။ ဢူဝ်း ၸဝ်ႈဝႃႈၶႃႈ ဢူဝ်း ပေႃးၼႆ ၺၢၼ်ႇမႂ်းၼႆႉ ၶႅၼ်ႇႁေၽြႃးဢဝ်လႄႈဝႃႈ ဝႃႈၶႃႈ။ ပေႃးသူပဵၼ်ၶႃႈ ဢူႈႁဝ်းဝႃႈ ၺၢၼ်ႇသူၼႆႉ ၶႅၼ်ႇႁေၽြႃး ၸွင်ႇသူတေယုမ်ႇ။ ယုမ်ႇၶႃႈ။ ၶႃႈၵေႃႈ ႁိုဝ်ၵႂႃႇယုမ်ႇလႃႇ ဢမ်ႇၸႂ်ႈ။ ဢၼ်ၶႅၼ်ႇႁေၽြႃး မၼ်းမီးၽႂ်။ ၽြႃးပဵၼ်ၸဝ်ႈၼႆႉ ဢမ်ႇမီးဢၼ်တႅပ်းၼိူင်းလႆႈ ဢၼ်ပွမ်ၵေႃႈဢမ်ႇမီး ၸွင်ႇၸႂ်ႈၶႃႈ။ ၸႂ်ႈၶႃႈ။ ဢလူဝ်ႇ ၵႃႈမၢၼ်ႇၶွင်ၼႆႉၶႃႈ ၵဵဝ်ႇၵပ်း အတုမရှိသော မြတ်စွာဘုရား တုလည်း မတူနိုင် ၼႆၼၼ်ႉၶႃႈဢေႃႈ ၼေႃႈ။ ႁိုဝ်ၵေႃႈမႆႈ ဢူႈဝႃႈ ယၢၼ်မႃးၶႅၼ်ႇၼႆ ၽြႃးလႆႈၼႆ မၼ်းပဵၼ်လႆႈၶႃႈ။ ႁဵတ်းသင်လႄႈဝႃႈၼၼ်ၶႃႈလႃႇ ပေႃးၽြႃးပဵၼ်ၸဝ်ႈဝႃႈ ႁၼ်ၸူဝ်ႈၽႅပ်ႉတႃၵေႃႈလႄႈ မႃးသမ်ႉႁၼ်ပဵၼ်ၶၢႆးၼႃႇလီႇ ၼႆၼၼ်ႉၶႃႈ။ ဢေႃႈ ပေႃးၼႆ တၢင်းႁၼ်ၶႃႈၼႆႉ မၼ်းငၢမ်ႇမႅၼ်ႈၸွမ်းၽြႃးယဝ်ႉ ၶႃႈၵေႃႈၸင်ႇဝႃႈၼႆ ဢိူဝ်ႈၼေႃႈ။ ၵမ်းမႂ်ႇမႃး ႁဵတ်းၼၼ်ႁေ ဢူႈဝႃႈ ၵႂႃႇၶတ်းၸႂ်ထႅင်ႈၵွၼ်ႇၼႆ ထၢင်ႇဝႃႈ ဢူႈၼႆႉ တေသၢင်ႈလၢင်းၼႄဝႃႈ ပဵၼ်ၸိူင်ႉၼႆႁႃႉ၊ မိူဝ်ႈလႂ်ဝႃႈ ႁဝ်းႁၼ်ဢဝ်ၼႆ ပဵၼ်ဢၼ်ၼႆဢေႃႈ ၸင်ႇၵွႆႈဝႃႈၼႆၶႃႈဢေႃႈ။ ၵမ်းမႂ်ႇ မႄႈသြႃႇၵေႃႈ ႁဵတ်းႁေၵေႃႈ ၽိူဝ်ႇလႆႈ 5-6-7 ဝၼ်းမႃးၼႆႉ ယေႃးၵီႇႁဝ်းၶဝ် 4 ဝၼ်း 4 ဝၼ်းၶိုၼ်ႈမႃးၽၢႆႇၼႆႉၵၼ်ၼေႃႈ။ ၶႃႈၼႆႉ ၸင်ႇၵွႆႈႁၼ် တီႈၼႃႈၶႃႈၼႆႉဢေႃႈ မိူၼ်ၼင်ႇၽွင်ႈၽွင်ႈၽႅင်ႈၽႅင်ႈႁေတဵမ် မိူၼ်ၼင်ႇမႅင်းၽွင်ႈမၼ်းမႃးႁေ မိူၼ်ၼင်ႇၵွၵ်းႁူဝ်ၼႆႉၵေႃႈ မီးႁဝ်ႇႁေ ၶဝ်တႆႇတႆႇတႆႇ ၸိူင်ႉၼႆၵေႃႈ ဢူဝ်း မီးၼမ်မႃးတႄႉတႄႉၵေႃႈ မႃး ၶႃႈၸူးၵႂႃႇဝႃႈ ၶၢမ်ႈထၢင်ႇပဵၼ်တြႃး ဢၼ်ၼႆႉ ယေႃးၵီႇယေႃးၶဝ်ၵေႃႈ ၵေႃႈ မိူဝ်ႈမႄႈသြႃႇၽိုၵ်းၵၼ်ၼေႃႈ ဢလူဝ်း ၶၢမ်ႈထၢင်ႇပဵၼ်တြႃး ၵေႃႈမႆႈၽႂ်ၶႃႈၶိုၼ်းၼႃႇ မိူဝ်ႈၼႆႉတႄႉ ဢေႈ ယင်းၵေႃႈဢမ်ႇႁူႉၶႃႈ ၸဵပ်းၵေႃႈၼၢၼ်း ၸဵပ်းဢိတ်းဢိတ်းၶႃႈ ပေႃးၸဵပ်းၵေႃႈ သမ်ႉယူႇႁိုင်ႁိုင် ၵူၺ်းၵႃႈ တီႈၼႃႈၶႃႈၼႆႉ မၼ်း ဢလူဝ်း မၼ်းမီးၽွင်ႈၽွင်ႈ ၼမ်ဢဝ် ၼမ်ဢဝ်ၶႃႈၼႆႉ ဢူႈၸဝ်ႈဝႃႈၶႃႈ ၽွင်ႈၽွင်ႈ ဢၼ်မီးတီႈၼႃႈၼၼ်ႉ မၼ်းၼိုင်ဢႃႈ မၼ်းၼီမႃးၼႆဝႃႈ ဝႃႈၶႃႈ။ ယေႃးၵီႇၶဝ်ၵေႃႈ မီး 5-6 ဝၼ်းၼေႃႈ ယေႃးၵီႇၶဝ်ၵေႃႈ ႁၼ်ယူႇယူႇ။ ႁၼ်ၶႃႈ။ ႁၼ်။ ႁၼ်ၶႃႈ။ ၸိူဝ်းဝႃႈ ႁဝ်းၵေႃႈႁၼ်ယူႇၶႃႈ ၼမ်လႄႈ ဢေႇၸွမ်းၼႃႈႁဝ်းၼႆႉ ၽွင်ႈၽွင်ႈၽႅင်ႈၽႅင်ႈဢွၼ်ႇၼႆႉ ယုၵ်ႉမိုဝ်း ဢမ်ႇႁၼ်ၼႃႇ ဢမ်ႇႁၼ်ၼႃႇ ႁဵတ်းသင်ယုၵ်ႉမိုဝ်းလႃႇ။ ပဵၼ်ၵူၼ်းယိင်းဝႃႈလႄႈ ဢမ်ႇၶႂ်ႈယုၵ်ႉဢႃႈတေႃႈ။ ယုၵ်ႉႁႄႉ ပေႃးဢမ်ႇယုၵ်ႉ ၶႃႈဢမ်ႇႁေႃးၶႃႈ ၶႃႈမႅၵ်ႇၶႃႈ။ ယုၵ်ႉႁႄႉ ႁဵတ်းၼႆၵႂႃႇ လုၵ်ႈႁဝ်းပႆႇယုၵ်ႉ။ ၶႃႈဢဝ်တၢင်းမိုတ်ႈၵူၺ်းၶႃႈ ႁႂ်ႈဝႃႈ မႄႈသြႃႇၼႆႉ မေႃမိုတ်ႈႁဝ်း မေႃယွၵ်ႇႁဝ်း ၸိူင်ႉၼၼ်ၵူၺ်းၶႃႈၼေႃႈ။ ၼွင်ႉၸႂ်ၶႃႈ ပေႃးၸူမ်းဢဝ်ၶႃႈ ပေႃးႁဵတ်းၼၼ်ၼႆ ဢူႈၸဝ်ႈၶႃႈဝႃႈ မၼ်းၶႃႈၸဝ်ႈ မၼ်းၼိုင်ဝႆႉၶႃႈ။ ၵမ်းၼႆႉၼႆႉ ဢူႈၸဝ်ႈဝႃႈ မိူဝ်ႈၽႅပ်ႉတႃၸွင်ႇမၼ်းၼိုင် ဝႃႈၼႆၶႃႈဢေႃႈ။ ဢေႃႈ ၼိုင်ၶႃႈ မိူဝ်ႈၽႅပ်ႉတႃၵေႃႈ ၼိုင်ယဝ်ႉယဝ်ႉ။ ဢၼ်ၼႆႉဢေႃႈ ပဵၼ်လူႇဢႃႈ ၸွင်ႇပွင်ႇၵမ်းၼႆႉ။ ပွင်ႇၶႃႈ။ ယေႃးၵီႇၶဝ်ၸွင်ႇပွင်ႇ။ ပွင်ႇၶႃႈ။ ၵမ်းၼႆႉ ဢူႈၸဝ်ႈဝႃႈ ဢူဝ်း လႆႈဝိပသ်သၼႃႇၺၢၼ်ႇၼေႃႈ ၼႆ။ ၵမ်းၼႆႉ ပေႃးဝႃႈ ၵူၼ်းဢၼ်တေဢမ်ႇလႆႈမၵ်ႉတြႃးၽူဝ်ႇတြႃး ဢၼ်တေဢမ်ႇတူၵ်းမၵ်ႉတူၵ်းၽူဝ်ႇၼႆႉ ပဵၼ်လူႉၼႆႉ မၼ်းတေဢမ်ႇႁၼ်ၶႃႈ။ ယေႃးၵီႇယေႃးၶဝ် ၸိူင်ႉၼႆၼႆႉ ပဵၼ်ၸိူင်ႉႁိုဝ် ၵူၼ်းဢၼ်ၵိူတ်ႇမႃး သၼ်ႇထေႇဢမ်ႇတဵမ် ၵူၼ်းငိူဝ်ႈ ၵူၼ်းဢိုဢႃႉ ၸိူင်ႉၼႆဢေႃႈ။ ဢၼ်ၼႆႉၼႆႉ တႃႇၶဝ်တေလႆႈမၵ်ႉတြႃးၽူဝ်ႇတြႃး ဢမ်ႇမီး။ ၶဝ်လုၵ်ႉမိူင်းငရၢႆးမႃးႁေလႄႈ ဢၼ်ၶဝ်ငိူဝ်ႈၸိူင်ႉၼႆၵေႃႈ ၶဝ်ႁႅင်းၵိၼ်လဝ်ႈၼႆႉ ၶဝ်ၵႂႃႇတီႈလေႃးရူဝ်ႇဝႃႉငရၢႆးယဝ်ႉ ၶိုၼ်ႈမႃးယဝ်ႉၼႆႉ မႃးၶၢမ်ႇႁၢင်ၸၢင်မၼ်း ၸိူင်ႉၼင်ႇမႄႈသြႃႇဝႃႈ မဝ်းလဝ်ႈယဝ်ႉ မိူဝ်ႈၼႆႉ မိူဝ်ႈၽုၵ်ႈမႃးလုၵ်ႉမႃး မိူၼ်ၼၢင်းတႃႉလီလီယဝ်ႉၼႆၼၼ်ႉၼေႃႈ။ ၶဝ်ၵေႃႈၶိုၼ်းလုၵ်ႉမိူင်းငရၢႆးမႃး မႃးပဵၼ်ၵူၼ်းငိူဝ်ႈ ၵူၼ်းတဵမ် ၵူၼ်းယွင်ႇ ၸိူင်ႉၼႆတႄႉ ဢမ်ႇႁူႉၸၵ်းပဵၼ်လူႉၼႆၶႃႈဢေႃႈ။ ပေႃးဝႃႈယေႃးၵီႇၶဝ်ဝႃႈ ဢူဝ်း ၸိူင်ႉၼင်ႇမႄႈသြႃႇဢွၼ်ႇဝႃႈၼႆႉ ႁဝ်းၵေႃႈႁၼ် ၼႆဢေႃႈ။ ၵမ်းၼႆႉ ၶႃႈၸင်ႇလႆႈၸူမ်းဢေႃႈ ဝိပသ်သၼႃႇၺၢၼ်ႇဢၼ်ဝႃႈၼႆႉ ပဵၼ်ဢၼ်ႁဝ်းႁၼ် ဢၼ်ၽြႃးပဵၼ်ၸဝ်ႈႁဝ်းဝႃႈ ၸူဝ်ႈၽႅပ်ႉတႃ ၼေႃႈ ဝႃႈႁိုဝ်ၵေႃႈ ၸူဝ်ႈၽႅပ်ႉတႃ ၼႆႉမၼ်းလမ်ႇလွင်ႈဢႃႈ။ သူၵေႃႈယၢမ်ႈငိၼ်းၵူႈၵေႃႉ ၸူဝ်ႈၽႅပ်ႉတႃဢၼ်ဝႃႈၼႆႉ သူဢမ်ႇမေႃမႃးၸႂ်ႉတီႈတူဝ်သူၼႆႉဢေႃႈ။ ၸွင်ႇၸႂ်ႈၶႃႈ။ ၸႂ်ႈၶႃႈ။ ၸွင်ႇဝႃႈ ၸူဝ်ႈၽႅပ်ႉတႃ လူဝ်ႇႁၼ်ဢၼ်လဵဝ်ၵူၺ်း ဢၼိၵ်ႉၸဢၼ်လဵဝ်ၵူၺ်း။ ဢၼိၵ်ႉၸဢၼ်လဵဝ်ၼႆႉ ပဵၼ်လူႉၼႃႇ ယေႃးၵီႇယေႃးၶဝ်။ ၸွင်ႇဝႃႈ တႆႈလွမ်လွမ်လႅမ်လႅမ်ၼႃႇ ဢၼ်ႁဝ်းၵႂႃႇႁၼ်ၸဵပ်းႁဵင် ၶၢႆႉတီႈၼႆႈ ၶၢႆႉတီႈၼႆႈ 10 ၽႅပ်ႉၵေႃႈ ပႆႇၶၢႆႉ ၸွင်ႇၸႂ်ႈ။ ၸႂ်ႈၶႃႈ။ ၽြႃးပဵၼ်ၸဝ်ႈ သမ်ႉဝႃႈ ၸူဝ်ႈၽႅပ်ႉတႃၼႆႉ ၸွင်ႇဝႃႈ ဢၼ်ႁဝ်းႁၼ်ယူႇၸိူဝ်းၼၼ်ႉ မၼ်းၸႂ်ႈပဵၼ်လူႉ ဢမ်ႇၸႂ်ႈႁႃႉၼႆ ပဵၼ်ယူႇ မၼ်းပဵၼ်ပိူၵ်ႇမၼ်းၼေႃႈ။ မၼ်းပဵၼ်ဢီႈသင် ပဵၼ်ပိူၵ်ႇမၼ်းၼေႃႈ။ ဢၵျွင်းဝႃႈ မီးထႅင်ႈမွၼ်းတြႃးဢိူဝ်ႈၼႆ ၵႄႈလႃႈဝႃႈ ႁဝ်းၸင်ႇၵွႆႈထိုဝ်ၽိုၵ်းတူၺ်းၼႂ်း တုၵ်ႉၶဝေႇတၼႃႇၵေႃႈ လူဝ်ႇႁၼ်ပဵၼ်လူႉ၊ သုၶဝေႇတၼႃႇၵေႃႈ လူဝ်ႇႁၼ်ပဵၼ်လူႉ ၼေႃႈ၊ ဢုပဵၵ်ႉၶႃႇဝေႇတၼႃႇၵေႃႈ လူဝ်ႇႁၼ်ပဵၼ်လူႉ ၼႆၶႃႈဢေႃႈ။ ၸွင်ႇပွင်ႇၶႃႈ။ ၵမ်းၼႆႉ ဝေႇတၼႃႇသၢမ်ဢၼ်ၼႆႉ မီးဝႆႉတီႈၼႂ်းတူဝ်ႁဝ်းဢိူဝ်ႈ ၼေႃႈ။ ၵမ်းၼႆႉ မႄႈသြႃႇတေထၢမ် ယေႃးၵီႇႁဝ်းၶဝ် တႄႇၸႃႉၼင်ႈတြႃး ၸွင်ႇၸဵပ်း။ ဢၢႆႈ ၶိုၼ်းၶႆႈၵူဝ်လူင်ၼႆႉတႄႉ ဢမ်ႇလႆႈ။ ပေႃးဝႃႈ သြႃႇပျႃးမၼ်း ဢမ်ႇတၵ်ႉသဵင်ၼႆ ႁဝ်းလၢတ်ႈၽိတ်းဢဝ်ၼႆၼႄႇ။ ယေႃးၵီႇႁဝ်းၶဝ်ၶႃႈ ယေႃးၵီႇႁဝ်းၶဝ် သွၼ်ၽိတ်း မၢႆၽိတ်း တွင်းၽိတ်းဝႆႉၶႃႈဢေႃႈ။ ပေႃးဝႃႈ ယေႃးၵီႇၶဝ်ထၢမ်မႄႈသြႃႇ မႄႈသြႃႇ တႄႇၸႃႉၼင်ႈတြႃး ၸွင်ႇၸဵပ်းၼႆတႄႉ ၶႃႈတေဢမ်ႇဢဝ်လႃႈလီႈတွပ်ႇ၊ ၶႃႈတေတူၺ်းတီႈတူဝ်ၶႃႈႁေတွပ်ႇ။ ၶႃႈတႄႉ ပေႃးဝႃႈ တႄႇၸႃႉမႃးၼင်ႈတြႃး ႁဵတ်းၵၢၼ်ဝိပသ်သၼႃႇၼႆ ၶႃႈဢမ်ႇပႆႇၸဵပ်းၶႃႈ။ ၶႃႈတႄႉ သူၸွင်ႇၸဵပ်း၊ သူၸွင်ႇၸဵပ်း။ ဢေႃႈ ဢၵျွင်းဝႃႈ ပီႈၼွင်ႉမိူင်းယႂ်ၼႆႉ ၵဵဝ်ႇၵႂၢမ်းႁိုတ်းဢဝ်ၼေႃႈ။ ၵွပ်ႈပိူဝ်ႈဝႃႈ သူၸွင်ႇၸဵပ်း ၶႃႈဢမ်ႇတၵ်ႉသဵင်။ ဝႃႈ သူၸွင်ႇၸဵပ်း၊ ဢမ်ႇၸဵပ်းၶႃႈ။ မိူဝ်ႈၵႆႈၶႃႈထၢမ်ဝႃႈ သူတႄႇၸႃႉၼင်ႈတြႃး ၸွင်ႇၸဵပ်း၊ သူသမ်ႉဝႃႈ ၸဵပ်းဢိူဝ်ႈ ၼႃႇလႃႇ။ လူဝ်ႇမဝ်ႇၵူႈတီႈၵူႈတၢင်းဢိူဝ်ႈ၊ ယႃႇပေမႃးႁၵ်ႉဢဝ်သၢဝ်မိူင်းယႂ်ၼႆ။ ၶႃႈတႄႇၸႃႉၼင်ႈတြႃး ဢမ်ႇၸဵပ်းၶႃႈ၊ ၸွင်ႇၸႂ်ႈၶႃႈ။ ဢၼ်ၼႆႉၼႆ ၸွင်ႇမၼ်းႁၢမ်ႈပျေႃႇ၊ တႄႇၸႃႉၼင်ႈ ၸွင်ႇပျေႃႇ၊ ဢမ်ႇပျေႃႇ။ ပျေႃႇဢၼ်ဝႃႈၼႆႉ မိူၼ်ၼင်ႇႁဝ်းၶႃႈ မႃးယုၵ်ႉ ၶႂ်ႈယုမ်ႉ ၽႂ်ဢမ်ႇၸိတ်းၼႆ ႁဝ်းၵေႃႈၶႂ်ႈယုမ်ႉဢိူဝ်ႈ ဢမ်ႇၸႂ်ႈႁႃႉ။ ႁဝ်းတႄႇၸႃႉၼင်ႈၼႆ ၸဵပ်းၵေႃႈဢမ်ႇၸဵပ်းၶႃႈ၊ ပျေႃႇၵေႃႈဢမ်ႇပျေႃႇၶႃႈ၊ ၸွင်ႇၸႂ်ႈ။ မၼ်းပဵၼ် ဢမ်ႇတိူဝ်ႉၼိူဝ်ႉတိူဝ်ႉတူဝ်ႁေ ပဵၼ်ဝႆႉႁဵတ်းၼႆၶႃႈဢေႃႈ။ ဢၼ်ၼႆႉ ယေႃးၵီႇၶဝ်မႃးႁဵတ်းၵၢၼ်တြႃးၼႆႉ ၶၼ်ႇထႃႇၼႆႉ မၼ်းၼႄပၼ်ဝႃႈ ဝေႇတၼႃႇပၢၼ်ၵၢင်ၼႆႉ ၵမ်းၼႆႉ ပွင်ႇဢဝ်ဝႃႈ ၼႆႉပဵၼ်ၵႂၢမ်းပႃႇလိဝႃႈ ဢုပဵၵ်ႉၶႃႇဝေႇတၼႃႇ။ ယေႃးၵီႇၶဝ်ယူႇဝႆႉၼႂ်းဢုပဵၵ်ႉၶႃႇဝေႇတၼႃႇဢေႃႈ။ ယေႃးၵီႇၶဝ်ယူႇဝႆႉၼႂ်းဢုပဵၵ်ႉၶႃႇဝေႇတၼႃႇႁေလႄႈ ၺၢၼ်ႇတြႃးၼႆႉ သမ်ႉဢမ်ႇၽၢႆႇႁေလႄႈ သမ်ႉဢွၼ်ၵၼ်ယူႇၼႂ်းဢုပဵၵ်ႉၶႃႇဝေႇတၼႃႇႁေလႄႈ ထိၼမိတ်ႉထ ဢၼ်ၵိလေႇသႃႇ 10 ပႃးၼၼ်ႉ သမ်ႉမႃး ၵမ်းၼႆႉ ငိုၵ်း ငိုၵ်း မၼ်းၵေႃႈ ပေႃးၶႂ်ႈၼႆ လွင်ႈၵႃႈ ဢမ်ႇၸႂ်ႈႁေ ဢၼ်ၼႆႉ ယေႃးၵီႇၶဝ် ဢမ်ႇႁူႉဝႃႈ မၼ်းမီးတြႃး လူဝ်ႇတူၺ်းၼႆ သူဢမ်ႇႁူႉၼၼ်ႉၶႃႈၼႃႇ။ သူသမ်ႉၵႂႃႇပႂ်ႉၸဵပ်းမၼ်းတိၵ်းတိၵ်းလႄႈ မိူဝ်ႈလႂ်ၸဵပ်းမႃး ၸင်ႇၵွႆႈပဵၼ်တြႃး ႁဝ်းဝႃႈၼႆလႄႈ ၼေႃႈ။ မၼ်းမိူၼ်မႄႈသြႃႇဢွၼ်ႇၵေႃႈ မႄႈသြႃႇဢွၼ်ႇၵေႃႈဝႃႈ ထၢင်ႇဝႃႈၸဵပ်းၼႆ ပိူၼ်ႈလူဝ်ႇယဵၼ်ႉလႆႈ ဢမ်ႇယဵၼ်ႉလႆႈ ၵႄႈလၵ်းမၢင်ၵေႃႉၼႆ ၶဝ်ဝႃႈမႃးၶဝ်ႈတြႃးလႄႈ ၶဝ်ဝႃႈၼႆ ႁဝ်းပႆႇၶဝ်ႈ ႁဝ်းဢမ်ႇယဵၼ်ႉၸဵပ်းလႆႈ ႁဝ်းတိုၵ်ႉၽိုၵ်းၵႃႈႁိူၼ်းၼႆဝႃႈ။ လူဝ်ႇၶႃႈဝႃႈ မၼ်းၸႂ်ႈၸိူင်ႉၼၼ်လႄႈ ၸဵပ်းၸင်ႇၵွႆႈပဵၼ်တြႃး ၽႂ်သွၼ်သူ ၶဝ်ဝႃႈၼႆ ယေႃးၵီႇယေႃးၶဝ် ဢမ်ႇၸႂ်ႈဢႃႈ ပိူၼ်ႈဝႃႈမႃးၽိုၵ်းဢဝ် ၽိုၵ်းဢဝ် မၼ်းၸင်ႇၵွႆႈႁူႉတီႈပွင်ႇမၼ်း။ ၵမ်းၼႆႉ သူၸဝ်ႈၵေႃႈ လူဝ်ႇလၢတ်ႈၼႄ မၢင်ၵေႃႉ သူၸူဝ်းပိူၼ်ႈ ႁဝ်းပႆႇၼင်ႈလႆႈ ႁဝ်းၽိုၵ်းတူၺ်း ဝႃႈၼႆ ဢမ်ႇၸႂ်ႈလႃႈ။ မၼ်းသဵင်ႁၢင်ႈၵႂႃႇလႄႈ ပေႃးၵႂႃႇၺႃးမႄႈသြႃႇဢွၼ်ႇ ပွင်ႇဢဝ် ၼၢႆးမူႇၵျူင်ႇ မၼ်းမေႃသၢင်ႈလၢင်းၼႆ ႁဵတ်းၵဵင်ႇဝႃႈၼႆ ဢိတ်းၵႃႈ။ ပေႃးၽၢႆႇလင်ၶႃႈ သူယွင်ႈၶႃႈ ဢိတ်းၼႆယဝ်ႉၵႃႈၼေႃႈ။ ဢမ်ႇယွင်ႈဢႃႈ။ ၽၢႆႇၼႃႈလႃႈ။ ၵမ်းၼႆႉၼႆ မႄႈသြႃႇၵေႃႈထၢင်ႇဝႃႈ မၼ်းပဵၼ်ၸိူင်ႉၼၼ်ၶႃႈဢေႃႈ။ ဢၵျွင်းဝႃႈ ႁဝ်းတေၸႃႉမႃးၼင်ႈၼႆႉ ႁဝ်းယူႇဝႆႉၼႂ်းလွၵ်း ဢုပဵၵ်ႉၶႃႇဝေႇတၼႃႇ ၸွင်ႇၸႂ်ႈၶႃႈ။ ၵမ်းၼႆႉ ၼႂ်းဢုပဵၵ်ႉၶႃႇဝေႇတၼႃႇ ဢၼ်ဝႃႈပဵၼ်လူႉ ၶယဝယ ၶၼိၵ်ႉၸ ဢၼိၵ်ႉၵ ၶၼိၵ်ႉၵမရၼ ပဵၼ်မႃးႁႂ်ႈလူႉလႅဝ်ၵႂႃႇ ပဵၼ်မႃးႁႂ်ႈလူႉလႅဝ်ၵႂႃႇ ဢၼ်ၵဝ်ႇတႅၼ်းမႃးၼႆႉ မၼ်းပဵၼ်ဢၼ်ၸွမ်းၼႃႈႁဝ်းၼႆႉ ၼမ်မႃးတိၵ်းတိၵ်း သၼ်ႇၽိၼ်ႇၽိၼ်ႇၽွၼ်ႇၽွၼ်ႇ ၼမ်မႃးတိၵ်းတိၵ်း မၼ်းမႃးတိၵ်းတိၵ်းၼႆႉ ဢၼ်ၼႆႉ ပွင်ႇဝႃႈ ႁဝ်းယူႇၼႂ်းဢုပဵၵ်ႉၶႃႇဝေႇတၼႃႇႁေ ႁဝ်းလႆႈဝိပသ်သၼႃႇၺၢၼ်ႇ ဢၼ်ႁူႉၸၵ်း ဢၼိၵ်ႉၸ ၶယဝယ ၶၼိၵမရၼ ၶၼိၵဢၼိၵ်ႉၸၼၼ်ႉၶႃႈဢေႃႈ။ ႁဝ်းလူဝ်ႇတူၺ်းဝႆႉသတိယႂ်ႇယႂ်ႇႁေ တူၺ်းပၼ်မၼ်းၶႃႈဢေႃႈၼေႃႈ။ ဢၼ်ဝႃႈလူဝ်ႇတူၺ်းၼႆႉလႄႈ ၽြႃးပဵၼ်ၸဝ်ႈဝႃႈ ၸိၵ်းၶူဝ်တေႃႇပၢႆတိၼ် လိူဝ်သေပဵၼ်လူႉဢမ်ႇမီးသင်ၼႆ ႁဝ်းလူဝ်ႇႁၼ်ၼႆႉ ၸိၵ်းၶူဝ်တေႃႇပၢႆတိၼ်ၼႆႉ ႁဝ်းလူဝ်ႇႁၼ်ပဵၼ်လူႉတင်းမူတ်းၼၼ်ႉၶႃႈဢေႃႈ။ ယေႃးၵီႇယေႃးၶဝ် ၸွင်ႇပွင်ႇ။ ၵူၺ်းၵႃႈ ၶႂ်ႈႁႂ်ႈမၼ်းၽႄႈ ႁႄႈယၵ်ႉၼႆႉ ပဵၼ်ဢတ်ႉတ။ တြႃးၽြႃးပဵၼ်ၸဝ်ႈၼႆႉ ပဵၼ်ဢၼတ်ႉတ။ ႁဝ်းတေလႆႈဝႃႈ ဢဝ်မၼ်းဝႃႈ ၽၢႆႇႁဝ်းၼႆႉၵေႃႈ ယႃႇပေယွၼ်ႇ ယႃႇပေၶျေႃႉ။ သတ်ႉထႃႇ ဢၼ်ယုမ်ႇယမ်တြႃး ၽြႃးပဵၼ်ၸဝ်ႈဝႃႈ လိူဝ်သေပဵၼ်လူႉ ဢမ်ႇမီးသင်။ မိူဝ်ႈၼႆႉ မႄႈသြႃႇဢွၼ်ႇႁဝ်းၵေႃႈ မႃးသပ်းလႅင်းၼႄ ပဵၼ်လူႉဢၼ်ဝႃႈၼႆႉ ၸူဝ်ႈၽႅပ်ႉတႃၵူၺ်း မၼ်း ၼိုင်ႈလူင်းၵႂႃႇ ၵူႈတီႈၵူႈတၢင်း။ ဢမ်ႇမၼ်ႈဢမ်ႇၵိုမ်းၼေႃႈ ၸူဝ်ႈၽႅပ်ႉတႃဝႆႉ ၼမ်ဝႃႈၼမ်ဢေႃႈ ၵုၵ်ႉတေပွင်း 5880 ၼႆၼႆၶႃႈဢေႃႈ။ ၵမ်းၼႆႉ ဢၼ်မိူဝ်ႈၼႃႈယေႃးၵီႇယေႃးၶဝ်ပဵၼ် ၶူမ်ႈၶူမ်ႈၵႆႉၵႆႉၼိုင် ယွၵ်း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  ဢၼ်ၼၼ်ႉၼေႃႈ သူဢၢၼ်ႇတူၺ်းမဵတ်ႉမၼ်း ၸွင်ႇဢၢပ်ႈလႆႈ။ ပေႃးဢမ်ႇဢၢပ်ႈလႆႈၼႆ မၼ်းၵႂႃႇပဵၼ်ဢၼ်ၽြႃးပဵၼ်ၸဝ်ႈဝႃႈ ၵုၵ်ႉတေပွင်း 5880 ၼၼ်ႉၼေႃႈၶႃႈ။ ၸွင်ႇပွင်ႇ။ ဢၼ်ၼႆႉ ပွင်ႇဝႃႈ ၼႂ်းဢုပဵၵ်ႉၶႃႇဝေႇတၼႃႇ ႁဝ်းႁၼ်ပဵၼ်လူႉၵႂႃႇၼႆႉ ပေႃးဝႃႈပဵၼ်ၸိူင်ႉၼႆၼႆႉ ႁဝ်းၼႆႉ ၶဝ်ႈၼႂ်းၸရၢင်းသုၼသေႃးတပၼ်ႇႁဝ်းၶႃႈ။ မၼ်းမိူၼ်ၼင်ႇၸိူင်ႉႁိုဝ်ၼႆ ပေႃးဝႃႈလုၵ်ႈႁဝ်း ႁဝ်းတေၵႂႃႇၶၢမ်ႇသင်ႇဢဝ်ၼႆ ႁဝ်းလႆႈၵႂႃႇဢဝ်ႁဵတ်းလွင်းဢွၼ်တၢင်း ၸႂ်ႈၶႃႈ။ ဢၼ်ၶဝ်ၼုင်ႈၶူဝ်းလွင်းၼၼ်ႉ ပွင်ႇဝႃႈ ၶဝ်တေပဵၼ်ၸဝ်ႈသၢင်ႇဢဝ်ၼႆ။ ႁဝ်းၼႆႉၵေႃႈ တႃႇတေပဵၼ်သေႃးတပၼ်ႇၼႆၼႆႉ ႁဝ်းၵေႃႈပႃးၸရၢင်းဢဝ်ၼႆၶႃႈဢေႃႈ။ ဢမ်ႇၸူမ်းဢႃႈ ယေႃးၵီႇယဝ်ႉၶႃႈ။ တႃႇတေလႆႈၸိူင်ႉၼႆၵေႃႈ ဢမ်ႇငၢႆႈငၢႆႈၶႃႈ။ ပေႃးဝႃႈလႆႈၸိူင်ႉၼႆယဝ်ႉၼႆၵေႃႈ လွတ်ႈဢပႄႇသွင်ၸၢတ်ႈဢႃႈ သုၼသေႃးတပၼ်ႇၼႆၶႃႈၼႃႈ။ ၵူၺ်းၵႃႈ ယိူင်းဢၢၼ်းႁဝ်းသမ်ႉ ႁႂ်ႈမၼ်းလွတ်ႈသွတ်ႇၼၼ်ႉၶႃႈၼႃႈ ၸွင်ႇပွင်ႇ။ မိူၼ်ၼင်ႇမႄႈသြႃႇဢွၼ်ႁဝ်း တေႃႈလဵဝ်ၼႆႉ ၶႃႈၼင်ႈ ၶႃႈတေၸႃႉၼင်ႈတြႃးယဝ်ႉၼႆ လိူဝ်သေပဵၼ်လူႉဢမ်ႇမီးသင် ဝိပသ်သၼႃႇၺၢၼ်ႇၼႆႉ လူဝ်ႇမီးဝႆႉၵူႈၶၢဝ်းၵူႈယၢမ်း။ ဝိပသ်သၼႃႇၺၢၼ်ႇၼၼ်ႉ ဢၼ်ဝႃႈပဵၼ်ၸိူင်ႉႁိုဝ်ၼႆ ပဵၼ်လူႉလႄႈ ၺၢၼ်ႇႁူႉၵိုၵ်းၵၼ် ၸွင်ႇၸႂ်ႈၶႃႈ။ ၵမ်းၼႆႉ ၶႃႈတေၸႃႉမႃးၼင်ႈတြႃးယဝ်ႉ ယူႇၼႂ်းဢုပဵၵ်ႉၶႃႇဝေႇတၼႃႇယဝ်ႉၼႆ ၶႃႈဢဝ်ၺၢၼ်ႇၶႃႈၼႆႉ လုၵ်ႉၼိူဝ်ၸိၵ်းႁူဝ် မုင်ႈတူၺ်းၵႂႃႇၼႆၼႆႉ ၶႃႈလူဝ်ႇႁၼ်ပဵၼ်လူႉဢၼ်လဵဝ်ၶႃႈ။ ၸွင်ႇၸႂ်ႈ။ ၵမ်းၼႆႉ လူဝ်ႇႁၼ်ပဵၼ်လူႉဢၼ်လဵဝ်ၼႆ ၶႃႈတူၺ်းၵႂႃႇၼႆၼႆႉ ၸွမ်းမၢၵ်ႇၵဝ်ႈၶႃႈၼႆႉ ႁၢမ်ႈပေႃးၼိုင်ယူႇၶႃႈၼႆၶႃႈ။ ဢမ်ႇတၼ်းဝႃႈပဵၼ် တႄႉဢမ်ႇတၼ်းဝႃႈ မၼ်းပေႃးလူႉဢဝ်ၶႃႈ မၼ်းၽႂ်းတၢၼ်ႇၼႆႉၶႃႈဢေႃႈ ၸွင်ႇပွင်ႇ။ ၵမ်းၼႆႉ ၸွမ်းၽႃႇတိၼ်မႄႈသြႃႇၼႆႉၵေႃႈ ဢူဝ်း မၼ်းမိူၼ်ၼင်ႇ ၼွၼ်ဢၼ်ႁဝ်းႁၼ် မီးၼွၼ်ယၢဝ်းယၢဝ်း လႅင်လႅင်ဢွၼ်ႇၼၼ်ႉၼေႃႈ ဢၼ်မိူၼ်ၼင်ႇသဵၼ်ႈၶူၼ်ႁူင်ဢႃႈ ဢၼ်ၶဝ်ယူႇၼႂ်းၼမ်ႉၶဝ်ႁဵတ်းၼႆႁဵတ်းၼႆဢေႃႈ ပဵၼ်ႁဵတ်းၼႆ ၼိုင်ႈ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  ႁဵတ်းၼႆၶႃႈ။ ၼႆႉၼႆၶႃႈ ဢဝ်တႃႁၼ်ဢမ်ႇၸႂ်ႈ ဢဝ်ၸႂ်ဝူၼ်ႉဢမ်ႇၸႂ်ႈ ဢဝ်ၺၢၼ်ႇႁၼ်သၽေႃးမၼ်း လၵ်ႉၶၼႃႇႁၢင်ႈၽၢင်မၼ်းမိူၼ်ၼႆၼႆႉ ၶႃႈဢဝ်ၺၢၼ်ႇႁေ ၶႃႈႁၼ် ၼႂ်းဢုပဵၵ်ႉၶႃႇဝေႇတၼႃႇ ၶႃႈႁၼ်သၽေႃးတြႃးပဵၼ်လူႉၶႃႈ ၸွင်ႇပွင်ႇ။ ဢၼ်ၼႆႉ ယႃႇပေၽၢတ်ႇတူၺ်းတိၵ်းတိၵ်းၶႃႈ။ ၶႂ်ႈႁႂ်ႈမၼ်းၽႄႈၼႆ ပဵၼ်လေႃးၽၶႃႈၼေႃႈ။ ပုၼ်ႈၽွၼ်းႁဝ်းၼႆႉ ပဵၼ်လူႉလႄႈ ၺၢၼ်ႇႁူႉ လူဝ်ႇၵိုၵ်းၵၼ်တိၵ်းတိၵ်းၶႃႈ ၸွင်ႇပွင်ႇ။ ၵမ်းၼႆႉ မႄႈသြႃႇတိုၵ်ႉႁဵတ်းၸိူင်ႉၼႆ ႁဵတ်းတူၺ်းယူႇၵေႃႈလႆႈဢဝ်ၶႃႈ။ တီႈၼိဝ်ႉမိုဝ်းမႄႈသြႃႇၼႆႉ ၶိုၼ်းပဵၼ်မႃးဢိတ်းယွၵ်းယွၵ်း ၶႃႈတိုၵ်ႉလူဝ်ႇလၢတ်ႈသူၼႆ ၶႃႈၵေႃႈယႃႉဢိရိယႃႇပုၵ်ႉမၼ်းပႅတ်ႈ ႁႂ်ႈမၼ်းႁၢႆပႅတ်ႈယဝ်ႉၶႃႈၼေႃႈ။ ယေႃးၵီႇယေႃးၶဝ် ႁဝ်းၶိုၼ်းတူၺ်းထႅင်ႈ မၼ်းတေပေႃႇၵႃႈလႂ် ႁဝ်းဢဝ်ၺၢၼ်ႇႁေ ၵမ်းၼႆႉ ႁိမ်းၵွင်ၵေႃႈၶႃႈၼႆႉ ပေႃႇမႃးၶူမ်းၶႃႈ။ ဢၼ်ၼႆႉၼႆႉ ပေႃးဝႃႈဢမ်ႇမေႃတူၺ်းၼႆ ၶူမ်းၼႆႉ ပေႃးဢမ်ႇမေႃတူၺ်း မၼ်းယၢပ်ႇၼၼ်ႉၶႃႈ။ မၼ်းၵႂႃႇၸပ်းၼႂ်းပိင်ႇၺၢပ်ႈဢေႃႈ။ ၵႂႃႇၸပ်းၼႂ်းပိင်ႇၺၢပ်ႈၼႆ သြႃႇပျႃႉတြႃးမၢင်ၵေႃႉၼႆႉ သွၼ်ပၼ်ဝႃႈႁိုဝ် တၢင်ႇၸိုဝ်ႈမၼ်းလႄႈ တၢင်ႇၸိုဝ်ႈမၼ်းလႄႈ ဝႃႈႁိုဝ်ၼႃႇ။ ပေႃးႁၼ်ၼႆဝႃႈ ၶူမ်းယဝ်ႉ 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 ၶူမ်းယဝ်ႉၼႆ ၵႂႃႇတၢင်ႇၸိုဝ်ႈတိၵ်းတိၵ်းဢေႃႈ။ ဢၼ်ၼႆႉပဵၼ်ပိင်ႇၺၢပ်ႈဢေႃႈ။ ဢၼ်ၼႆႉပဵၼ်ဢီႈသင်။ ပိင်ႇၺၢပ်ႈ။ ပိင်ႇၺၢပ်ႈဢေႃႈ တၢင်ႇၸိုဝ်ႈမၼ်းၼၼ်ႉၼႃႇ ၸွင်ႇၸႂ်ႈၶႃႈ။ ဝိပသ်သၼႃႇတြႃးၼႆႉ ႁဝ်းတေလႆႈပူၼ်ႉပိင်ႇၺၢပ်ႈ ႁႂ်ႈၶဝ်ႈၸူးပရမၢတ်ႈဢေႃႈ။ ဢၼ်ၼႆႉၵေႃႈ ပေႃႈႁဝ်းသွၼ်ပၼ်ၶႅမ်ႉၼၼ်ႉၶႃႈ။ ပေႃးဝႃႈတူၺ်းၶူမ်းၼႆ တေလႆႈႁဵတ်းႁိုဝ်။ ၼမ်ႇပၢတ်ႈ 1 တႄႉ ႁဝ်းၶဝ်ႈၺႃးပိင်ႇၺၢပ်ႈယူႇၶႃႈ ၸွင်ႇၸႂ်ႈ။ ၼႂ်းၸႂ်ႁဝ်းၼၼ်ႉၵေႃႈ ႁူႉၼႃႇ ၸႂ်ၼႆႉမၼ်းမေႃႁူႉၼၼ်ႉၶႃႈၼႃႇ။ ဝိၺၢၼ်ႇၼၶၼ်ႇထႃႇ မၼ်းမေႃႁူႉၼၼ်ႉလႄႈ ၶူမ်းၼႆႉမၼ်းႁူႉ ၸွင်ႇၸႂ်ႈ။ ၵူၺ်းၵႃႈ ဝိပသ်သၼႃႇၼႆႉ တေလႆႈႁၼ်ဢၼ်လူႉလႅဝ်လႅၵ်ႈလၢႆႈမၼ်းၼႆႉ ဢူႈႁဝ်းၼႆႉ ၸင်ႇၵွႆႈသွၼ်ၶႃႈတူၺ်းၶူမ်းၼၼ်ႉလႄႈ။ ပေႃးဝႃႈမႃးတူၺ်းၶူမ်းၵႂႃႇၼၼ်ႉၼႆႉ မၢင်ၵမ်းၵေႃႈ မၼ်းတေၽႄႈၵႂႃႇ၊ မၢင်ၵမ်းၵေႃႈ မၼ်းယူႇတီႈၵဝ်ႇတီႈလဵဝ်ႁေ မၼ်းမိူၼ်ၼင်ႇ ၼွၼ်ၸီးၼိူဝ်ႉၼၼ်ႉ ၼိုင်ႈယုၵ်းၸီးၵႂႃႇ ႁဝ်းႁၼ်ဢၼ်ၼိုင်ႈယုၵ်းယုၵ်းၼၼ်ႉၼႃႇ။ ၵႄႈလၵ်းဢူႈဝႃႈ ပေႃးတူၺ်းၶူမ်းႁႂ်ႈႁၼ်ပဵၼ်လူႉၼၼ်ႉ တိင်ႇၵေႇတႃႉမၼ်းပဵၼ်ႁိုဝ်ၼႆ ၶူမ်းလိတ်းလိတ်းဝႃႈ ပဵၼ်ႁိုဝ်။ ပေႃးဝႃႈႁဝ်းၶူမ်းၼႆ ပဵၼ်ဢီႈသင်။ ပိင်ႇၺၢပ်ႈ ပဵၼ်ဢီႈသင်။ ပိင်ႇၺၢပ်ႈ။ ပေႃးဝႃႈႁၼ်ဢၼ်လိတ်းလိတ်းၼၼ်ႉ ပွင်ႇဝႃႈ ဢမ်ႇမၼ်ႈဢမ်ႇၵိုမ်းၼၼ်ႉၶႃႈဢေႃႈ။ ၸွင်ႇပွင်ႇ။ ဢိတ်းၼိုင်ႈၵေႃႈ ဢဝ်လႄႈ ယေႃးၵီႇယေႃးၶဝ် ပဵၼ်လူႉၼႆႉ ႁဝ်းႁၼ်ၼိုင်ႈၵမ်းၼႆႉ ၵုသူဝ်ႇမၼ်းၼႆႉ မိူၼ်ၼင်ႇသူတၢင်ႇၶမ်းမႃးလူႇတီႈၵျွင်းၼႆႉ ၼိုင်ႈလေႃႉၼိုင်ႈလေႃႉဢႃႈ။ ၵုသူဝ်ႇမၼ်းတႄႉၼႆႉ ယႃႇပေငိူဝ်ႈၼႃႈ။ ပေႃးၶႃႈဝႃႈၸိူင်ႉၼႆ ယႃႇပေၽိတ်းၸႂ်ၼႃႈ။ ဢဝ်ၼိုင်ႈၵမ်း ပဵၼ်လူႉၼိုင်ႈၵမ်း ၶမ်းၼိုင်ႈလေႃႉ ပဵၼ်လူႉၼိုင်ႈၵမ်း ၶမ်းၼိုင်ႈလေႃႉ ယေႃးၵီႇယေႃးၶဝ်ဢိူၺ်း ၸွင်ႇပွင်ႇၶႃႈ။ ဢၼ်ၼႆႉဢေႃႈ ဝိပသ်သၼႃႇၺၢၼ်ႇ ဢၼ်ဝႃႈၼၼ်ႉ လိုၵ်ႉတိုၼ်ႈၵႆၸမ်ဢေႃႈ။ မိူဝ်ႈႁဝ်းပႆႇႁူႉ မၼ်းၵႆဝႃႈၵႆဢေႃႈ။ ၽိူဝ်ႇမႃးႁူႉဢဝ်ၼႆႉ ဢေႃႈ ၶႃႈၵေႃႈပဵၼ်ၼၼ်ၼႆ ၵမ်းၼႆႉ ၺၢၼ်ႇတြႃးသူၶိုၼ်ႈမႃး ၵမ်းၼႆႉ သတ်ႉထႃႇ ဢၼ်ဝႃႈၼၼ်ႉ ႁႃတြႃးၺႃးၼႂ်းတူဝ်ၼႂ်းၸႂ်ၼႆႉ သူယုမ်ႇဢဝ်ၵမ်းၼႆႉ ၸွင်ႇၸႂ်ႈ။ ၼႆႉပဵၼ်သထႃႇပူဝ်ႇ ပဵၼ်ဢီႈသင်။ သထႃႇပူဝ်ႇၶႃႈ။ ၵမ်းၼႆႉ တႃႇတေႁၼ်ပဵၼ်လူႉၵိုၼ်းၵိုၼ်းၼႆႉ ပေႃးသတိသူၸဝ်ႈယွမ်းၵေႃႈ ဢမ်ႇလႆႈ ၸွင်ႇၸႂ်ႈ။ ၸႂ်ႈ။ တေလႆႈဝႆႉသတိယႂ်ႇယႂ်ႇႁေ လိူဝ်သေပဵၼ်လူႉဢမ်ႇမီးသင် လူဝ်ႇလႆႈတူၺ်းပဵၼ်လူႉၼႆႉၶႃႈ။ မၼ်းတေပေႃႇမႃးၵႃႈလႂ် ပေႃႇမႃးၵႃႈလႂ်။ ၽြႃးပဵၼ်ၸဝ်ႈဝႃႈ ၸိၵ်းႁူဝ်တေႃႇပၢႆတိၼ် မီးပဵၼ်လႄႈလူႉၵူၺ်း ဢၼ်ဝႃႈ ပေႃးၺၢၼ်ႇႁဝ်းဢမ်ႇပႆႇႁၼ်ၵေႃႈ မၼ်းပႆႇပဵၼ်တွၼ်ႈတႃႇႁဝ်း ၸွင်ႇပွင်ႇၶႃႈ။ ပွင်ႇၶႃႈ။ မၢင်ၵေႃႉၼႆႉ မႃးပေႃႇၸွမ်းၸိၵ်းႁူဝ်ၼႆႉ ၶူမ်းလိတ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 ်း ၸိၵ်းၶဝ်ႈ ပေႃးသူႁၼ်ၶူမ်းပဵၼ်ပိင်းၺၢပ်ႈ ပေႃးၵႂႃႇဝႃႈတၢင်ႇၸိုဝ်ႈ ၶူမ်းယဝ်ႉ ၶူမ်းယဝ်ႉၼႆ ၺၢၼ်ႇဢမ်ႇၶိုၼ်ႈ မၼ်းၵေႃႈၶမ်ၼႂ်းပိင်းၺၢပ်ႈၵူၺ်း။ ႁဝ်းလူဝ်ႇဢဝ်ၺၢၼ်ႇ ဢမ်ႇလူဝ်ႇလၢတ်ႈသင် ဢမ်ႇလူဝ်ႇၵႂႃႇဝႃႈသင် ၸိူဝ်းၼႆႉ ႁၼ်ၶူမ်းဢဝ်ၼႆၵေႃႈ ဢေႃႈ ႁဝ်းလူဝ်ႇတူၺ်း ဝိသေႇသလၵ်ႉၶၼႃႇ ပဵၼ်လူႉဢမ်ႇမၼ်ႈဢမ်ႇၵိုမ်းၼႆႉ မၼ်းၼိုင်ႈယွၵ်ႈယွၵ်ႈလႄႈ ၽိၼ်ႇၽိၼ်ႇၽွၼ်ႉၽွၼ်ႉ ဢၼ်တႆႈတၢင်းၼႆႉတၢင်းၼႆႉ တူၺ်းၸွမ်းမၼ်းၵႂႃႇ။ မၢင်ပွၵ်ႈၵေႃႈ မိူၼ်မူတ်ႉလူင် တေၶဝ်ႈႁူၶဝ်ႈတႃ ႁဝ်းသမ်ႉႁူႉပဵၼ်လူႉၶႃႈၼႆႉ ပတ်းပႅတ်ႈတီႈၼႆႈတီႈလဵဝ်ၶႃႈ။ ၼၼ်ႉၼႃႇ ၼႆပႅတ်ႈတိၵ်းတိၵ်းဢႃႈ။ ႁဵတ်းယဝ်ႉၵေႃႈ တိုၵ်ႉမီးယူႇၼၼ်ႉၼႃႇ ၽႂ်ၵႂႃႇတၢင်ႇတြႃးတီႈပေႃႈႁဝ်း ၼႆႉဢဝ်မၼ်းပဵၼ်မႃးဝႃႈ မႂ်းၼႆႉ သမ်ႉပဵၼ်ၸိူင်ႉႁိုဝ်၊ ပေႃးဢၼ်ၶႅမ်ႉ မႂ်းသမ်ႉၶႂ်ႈတူၺ်း၊ ပေႃးဢမ်ႇၶႅမ်ႉ မႂ်းသမ်ႉၶႂ်ႈလႆႈ ပဵၼ်ဢတ်ႉတဝႃႈ။ ပဵၼ်ဢီႈသင်။ ပဵၼ်ဢတ်ႉတ။ ၵမ်းၼႆႉ တြႃးၽြႃးပဵၼ်ၸဝ်ႈၼႆႉ ပဵၼ်ဢၼတ်ႉတ။ ၶႂ်ႈပေႃႇသင်ပေႃႇၵေႃႈ ၵေႃႈယဝ်ႉ ၸွင်ႇၸႂ်ႈ။ ၶႂ်ႈပေႃႇတုၵ်ႉၶဝေႇတၼႃႇၵေႃႈ တိူင်းမၼ်း ၸွင်ႇၸႂ်ႈ။ ၶႂ်ႈပေႃႇသုၶဝေႇတၼႃႇၵေႃႈ တိူင်းမၼ်း။ မိူဝ်ႈၼႆႉတႄႉ ၵၢင်ၼႂ်ၼႆႉတႄႉ ၶႃႈသွၼ်ပၼ် ၼႂ်းဢုပဵၵ်ႉၶႃႇဝေႇတၼႃႇ ယေႃးၵီႇႁဝ်းၶဝ် လူဝ်ႇႁွမ်ၺၢၼ်ႇပဵၼ်လူႉႁဝ်းဝႆႉၼမ်ၼမ်။ တြႃးၽြႃးပဵၼ်ၸဝ်ႈႁဝ်းၼႆႉ ဢမ်ႇလိူၵ်ႈၼႃႈၶႃႈ။ ၵူၼ်းၽၢၼ်ၵေႃႈ မၼ်းပၼ်ဢေႃႈ၊ ၵူၼ်းမီးၵေႃႈ မၼ်းပၼ်ဢေႃႈ။ သွၼ်ႁႂ်ႈႁဝ်းမူႇၸႃႇမၼ်း မၼ်းဢမ်ႇလႆႈမႃးၸူးႁဝ်း။ ၵူၺ်းၵႃႈ တႃႇယေႃးၵီႇႁဝ်းၶဝ် တေမီးၺၢၼ်ႇၽၢႆၽၢႆ ႁၼ်ပဵၼ်လူႉၼႆႉ သိၼ်သူၸဝ်ႈလူဝ်ႇမၼ်ႈဢေႃႈ။ ပေႃးသိၼ်သူဢမ်ႇမၼ်ႈ ၺၢၼ်ႇသူဢမ်ႇလႅတ်း မိူဝ်ႈဝႃး မႄႈသြႃႇၵႂႃႇႁႃၶျွင်းတူၺ်းပိူၼ်ႈၼႆႉ မီးၵူၼ်းၵိၼ်ၶဝ်ႈသွႆးဢေႃႇတေႃႇ ၶႃႈၵေႃႈဢမ်ႇလၢတ်ႈၵေႃႈလႆႈၼေႃႈ၊ ၶဝ်ၵေႃႈတေပႆႇႁူႉယူႇတီႈပိူၼ်ႈ ၸႂ်ႈႁႃႉ။ ၸိူဝ်းဢၼ်မႄႈသြႃႇၺွပ်းၺႃးၵေႃႈ ယႃႇပေပဵၼ်ၸႂ်ဢမ်ႇလီ၊ ႁဝ်းပဵၼ် ႁဝ်းၵျၢင်ႉၵမ်ၵၢၼ်ဢရိယႃႇဝႃႈၼႆ။ ဢေႃႈ ႁဝ်းဢမ်ႇႁူႉၽိတ်းသိၼ်ၶႃႈ၊ တေဢဝ်မိူဝ်ႈၼႆႉ တေယဵၼ်ဢဝ်ၶႃႈ ၼႆ ၶိုၼ်းတၢင်ႇဢထိထၢၼ်ႇႁႂ်ႈၼႆ ၶႅၼ်းၶႅမ်ႉဢေႃႈ ၸွင်ႇၸႂ်ႈ။ ဢူဝ်ႈ မႄႈသြႃႇၶဝ် ဢူဝ်ႈ တိုၵ်ႉၵိၼ်ၶဝ်ႈသွႆးဢေႃႇတေႃႇလႃႈ၊ မႄႈသြႃႇၵေႃႈ သမ်ႉသူပ်းၽႂ်းၼႆ ယေႃးၵီႇယေႃးၶဝ်ၵေႃႈ ႁူႉၵၼ်ၼႃႇ ပိူၼ်ႈလႆႈၵိၼ် ပိူၼ်ႈလႆႈယဵၼ်ဢေႃႈ ၼေႃႈ။ ၶၼ်ႇတီႇပႃႇရမီႇ ဢၼ်ဝႃႈၼၼ်ႉ ႁဝ်းတေလႆႈယဵၼ်ဢေႃႈ။ ၽြႃးပဵၼ်ၸဝ်ႈဝႃႈ မၼ်းၸဝ်ႈၼႆႉ ဢဝ်ၺၢၼ်ႇၸဝ်ႈထတ်းသၢင်တူၺ်းလႄႈ ၵူၼ်းႁဝ်းၼႆႉ ၵိၼ်သွင်တႃႇဝႆႉၵေႃႈ မၼ်းတဵမ်ထူၼ်ႈယဝ်ႉ မၼ်းၸဝ်ႈဝႃႈၸိူင်ႉၼႆၶႃႈ။ ယဝ်ႉၵေႃႈ ၵူၼ်းႁဝ်းၼိုင်ႈၵေႃႉၼႆႉၼႆႉ ပေႃးႁဝ်းလႆႈၼွၼ်း 5 ၼႃႇရီႇၼႆၵေႃႈ တႃၼွၼ်းႁဝ်းဢိမ်ႇယဝ်ႉၼႆၶႃႈဢေႃႈ။ ၸွင်ႇပွင်ႇၶႃႈ။ ပေႃးဝႃႈပဵၼ်တေႁဵတ်းဢရိယႃႇတႄႉ ပိူၼ်ႈပေႃးႁဵတ်းၵေႃႉၵိလေႇသႃႇ 10 ပႃးၶႃႈ။ ၼႂ်းၵိလေႇသႃႇ 10 ပႃးၼၼ်ႉၼႆႉ ထိၼၼႆႉ ပဵၼ်တႃလပ်းတႃၼွၼ်းၶႃႈ။ ပေႃးဝႃႈၵူၼ်းဢၼ်ႁဵတ်းၵေႃႉၵိလေႇသႃႇၼၼ်ႉၼႆႉ ဢၼ်ႁဝ်းၼွၼ်းၼႆႉၼႆႉ မၼ်းပဵၼ်မေႃးႁၶႃႈဢေႃႈ။ ပဵၼ်ဢီႈသင်။ မေႃးႁ။ ၵူၼ်းဢၼ်ၼွၼ်းလူင်ၸိူဝ်းၼႆႉၼႆႉ ဢၼ်ၶဝ်ၵျိူၵ်ႈတၢင်းၼွၼ်းယူႇၸိူဝ်းၼႆႉၼႆႉ ၼွၼ်းဢဝ်ၵၢင်ဝၼ်းပေႃးထွင်ႇ ၵူၼ်ႈၵေႃႈဢမ်ႇလုၵ်ႉ ၵျိူၵ်ႈတၢင်းၼွၼ်းၼႆႉၼႆႉ ပေႃးတၢႆႁေ ၸင်ႇၵႂႃႇပဵၼ်တိရိတ်ႉသၢၼ်ႇၼေႃႈ။ ပေႃးသူဝႃႈ ႁဝ်းတႄႉ ႁဝ်းၵျိူၵ်ႈဢၼ်ၼွၼ်းၼႆ ၶႂ်ႈၵႂႃႇပဵၼ်တိရိတ်ႉသၢၼ်ႇၼႆၵေႃႈ ၼွၼ်းတိၵ်းတိၵ်းၶႃႈလႃႈၼႃႇ။ ယႃႇပေလုၵ်ႉ ႁဵတ်းၵေႃႉတၢင်းၼွၼ်းတိၵ်းတိၵ်းဢေႃႈ။ မေႃးႁတုမ်ႉသုမ်ႇမွတ်ႇလမ်တၼ်းၼႆၼၼ်ႉၼႆ ႁဝ်းၵေႃႈႁွမ်ဝႆႉၸရိၵ်ႈႁဝ်း တႃႇတေၵႂႃႇၸၢတ်ႈၼႃႈၼၼ်ႉၼႃႇၼႃႇ။ ၸွင်ႇၸႂ်ႈႁိုဝ်။ ပေႃးဝႃႈၶႂ်ႈၵႂႃႇပဵၼ်တိရိတ်ႉသၢၼ်ႇၼၼ်ႉၼႆ တြႃးၵေႃႈယႃႇပေထွမ်ႇ။ ဢၼ်ၼႆႉပဵၼ်ၵုသူဝ်ႇ ဢၼ်ၼႆႉပဵၼ်ဢၵုသူဝ်ႇၼႆၵေႃႈ မေႃၸႅၵ်ႇမၢင်တိၵ်းတိၵ်းၼၼ်ႉၶႃႈၼႃႇ။ ၸွင်ႇၸႂ်ႈႁိုဝ်။ ဢမ်ႇမီးတၢင်းႁူႉသင် သမႃႇတိထိၺၢၼ်ႇၵေႃႈဢမ်ႇမီးၼႆၼၼ်ႉလႄႈ လုၵ်ႉၵႂႃႇၶဝ်ႈၼႂ်းတွင်ႉမူ တွင်ႉမႃ တွင်ႉဝူဝ်း တွင်ႉၵႂၢႆးၵူၺ်းၶႃႈ။ ၵူၺ်းၵႃႈ ပေႃးဝႃႈပိူၼ်ႈမႃးၵဵပ်းငိုၼ်းတၢင်းလူႇ သမ်ႉသႂ်ႇယူႇတိၵ်းတိၵ်းယူႇၼႆ ဢၼ်ၼၼ်ႉၵေႃႈဢမ်ႇပႅတ်ႈလၢႆ။ သမ်ႉၶၢႆႉ ဢၼ်ႁဝ်းၼွၼ်းႁေ ဢမ်ႇထွမ်ႇတြႃး ဢမ်ႇႁူႉၸၵ်းသၸ်ႉၸႃႇတြႃးၼႆၵေႃႈ မၼ်းဢမ်ႇပႅတ်ႈလၢႆ၊ ဢၼ်လူႇၵေႃႈဢမ်ႇပႅတ်ႈလၢႆ။ ပေႃးဝႃႈၵႂႃႇပဵၼ်တိရိတ်ႉသၢၼ်ႇယဝ်ႉၼႆ သမ်ႉပဵၼ်မႃယုၺ်းဢွၼ်ႇ ဢၼ်ပိူၼ်ႈႁၵ်ႉၼၼ်ႉၼႃႇ။ ပဵၼ်ၵူၼ်း လႆႈၶီႇၵႃးမၢၼ်ႇလူင်ၵေႃႈ မႃယုၺ်းဢွၼ်ႇၸိူဝ်းၼၼ်ႉ သမ်ႉလႆႈၶီႇၵႃးႁေ မႅပ်ႈလိၼ်ႉဢွၼ်ႇႁေ ၵႂႃႇၸွမ်းၸဝ်ႈ။ ဢၼ်ၼၼ်ႉသမ်ႉပဵၼ်ၽွၼ်းလီတႃႇၼ ၵႂႃႇၸွမ်းပၼ်မိူဝ်ႈႁဝ်းပဵၼ်တိရိတ်ႉသၢၼ်ႇၼၼ်ႉၼႃႇ ၼေႃႈ။ ပေႃးၵႂႃႇပဵၼ်ပႃၵေႃႈၼႆ ပေႃးဝႃႈဢၼ်မီးတႃႇၼၸိူဝ်းၼၼ်ႉၼႆ ၶဝ်ၵႂႃႇပဵၼ်ပႃၵေႃႈ ၶဝ်တေၵႂႃႇပဵၼ်ပႃလုၵ်းပႃလမ် ဢၼ်ယူႇၼႂ်းဢုင်ၼၼ်ႉ။ ပေႃးဝႃႈႁဝ်းသမ်ႉမီးတႃႇၼယူႇ တြႃးၵေႃႈဢမ်ႇထွမ်ႇ ဢမ်ႇမေႃၸႅၵ်ႇၽေ ၵုသူဝ်ႇဢၵုသူဝ်ႇ ၼေႃႈ ဢၼ်လိူၵ်ႈၵၢၼ်လီၼႆႉ ဢမ်ႇႁဵတ်း၊ ၵၢၼ်မိူၵ်ႈၼႆႉ လုၵ်ႈႁဵတ်းတိၵ်းတိၵ်းၼႆတႄႉ တႃႇၼၵေႃႈ ပေႃးပိူၼ်ႈမႃးလူႇၶၢမ်ႇၵေႃႈ ဢဝ်ယူႇ လူႇယူႇတိၵ်းတိၵ်းၼႆတႄႉ ပေႃးတၢႆၵႂႃႇပဵၼ်ပႃၵေႃႈ သမ်ႉပဵၼ်ပႃၶမ်းဢွၼ်ႇ ႁဵတ်းၼႆၵေႃႈ လႆႈယူႇၼႂ်းႁိူၼ်း တႅၵ်ႇဢုတ်ႇတႅၵ်ႇဝႃးဢွၼ်ႇ ႁႂ်ႈပိူၼ်ႈလၢႆႈၼမ်ႉပၼ်ၼၼ်ႉၼႃႇၼေႃႈ။ ဢမ်ႇၶႂ်ႈပဵၼ်ၼႃႇ ၸိူင်ႉၼၼ်။ ပေႃးႁဝ်း ၵေႃႈမႆႈ ပေႃးႁဝ်းဢမ်ႇမႃးထွမ်ႇတြႃး ၸွင်ႇႁဝ်းတေၶႂ်ႈႁဵတ်းမႃးႁိုဝ်လႃႇ ၵၢၼ်ၵုသူဝ်ႇ ယေႃးၵီႇယေႃးၶဝ်ဢႃႈ ၸွင်ႇပွင်ႇ။ ၵေႃႈမႆႈ ဝိပသ်သၼႃႇၺၢၼ်ႇ ဢၼ်ဝႃႈၼႆႉ ပဵၼ်ၺၢၼ်ႇဢၼ်ႁၼ်ဢီႈသင်။ ႁၼ်ပဵၼ်လူႉ။ ႁၼ်ပဵၼ်လူႉၶႃႈ။ တၢင်းတႂ်ႈပုၼ်ႉ ပဵၼ်ၺၢၼ်ႇဢၼ်ႁၼ်ဢီႈသင်။ ႁၼ်ပဵၼ်လူႉ။ ပဵၼ်လူႉၼႆႉ ပဵၼ်ႁိုဝ်ဝႆႉ။ တူၺ်းလေႃႇ တၢင်းတႂ်ႈၼၼ်ႉ တိုၵ်ႉဝႃႈပဵၼ်ၸဵပ်းၶႃႈ မၼ်ႈၸႂ်လႄႈ။ ပဵၼ်လူႉၼႆႉ ပဵၼ်ဢၼ်သၢၼ်ႇၽိၼ်းၽိၼ်းၽွၼ်းၽွၼ်း တႅၵ်ႇၽွပ်ႈၽွပ်ႈၽႅပ်ႉၽႅပ်ႉ ၸူဝ်ႈၽႅပ်ႉတႃဢွၼ်ႇၵူၺ်း မၼ်းၼိုင်ယၵ်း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 ၼႆဢေႃႈ။ ၸွင်ႇပွင်ႇ။ ပေႃးဝႃႈႁဝ်းတူၺ်းၼႂ်းၸဵပ်းၼႆၵေႃႈ မိူၼ်ၼင်ႇၸဵပ်းဢုမ်ၼွင်ၼၼ်ႉ ငၢၼ်းႁႂ်ႈၼႆဢေႃႈ။ ပေႃးသူႁၼ်ဢၼ်ငၢၼ်းငၢၼ်းငၢၼ်းၸိူင်ႉၼႆ မၼ်းၸင်ႇၵွႆႈပဵၼ်ၸူဝ်ႈၽႅပ်ႉတႃလိတ်းမိုဝ်း လူႉလႅဝ်လႅၵ်ႈလၢႆႈၼႆၶႃႈဢေႃႈ ၼေႃႈ။ ၵမ်းၵၢင်ဝၼ်းမႃး မႄႈသြႃႇဢွၼ်ႇၸင်ႇၵွႆႈမႃးၶိုၼ်းသပ်းလႅင်း လၢႆးတူၺ်းတုၵ်ႉၶဝေႇတၼႃႇ ႁႂ်ႈႁၼ်ၵႂႃႇပဵၼ်လူႉ။ ၼႂ်ၼႆႉတႄႉ ၶႃႈသပ်းလႅင်းၼႂ်းဢုပဵၵ်ႉၶႃႇဝေႇတၼႃႇ ႁႂ်ႈႁၼ်ပဵၼ်လူႉ ၸွင်ႇပွင်ႇ။ ပွင်ႇၶႃႈ။ ယေႃးၵီႇယေႃးၶဝ် ဢမ်ႇမေႃလိၵ်ႈႁႄႉတူဝ်ၵေႃႈ ၸွင်ႇပွင်ႇ။ ပွင်ႇၶႃႈ။ ၸွင်ႇတေမေႃတူၺ်း။ တြႃးၼႆႉ မီးတီႈပိူၼ်ႈၼႃႇ မီးတီႈၼႂ်းတူဝ်ႁဝ်းဢႃႈ။ မီးၼႂ်းတူဝ်ၶႃႈ။ ၵမ်းၼႆႉ ႁဝ်းလူဝ်ႇၶတ်းၸႂ်ၵူၺ်းဢေႃႈၶႃႈ။ ၸွင်ႇပွင်ႇၶႃႈ။ ၵမ်းမႃး ပေႃးဝႃႈဝၢႆးဝၼ်း မႄႈသြႃႇသပ်းလႅင်းတြႃးယဝ်ႉၼႆတႄႉ မိူဝ်ႈၼႆႉၵေႃႈၼႆ ယွၼ်းတၢင်းၸွႆႈထႅမ် ၵေႃႇမတီႇပၢင်ပွႆးၶဝ် တေမိူဝ်းသူင်ႇမႄႈသြႃႇၼႆဢေႃႈ။ ၵၢၼ်မႄႈသြႃႇၵေႃႈ လူဝ်ႇႁေႃးသွင်ႁူဝ်ၵူၺ်းၵေႃႈ မႄႈသြႃႇၵေႃႈ ယွၼ်းႁႂ်ႈလူႇပၼ်သီႇႁူဝ်ဢေႃႈၶႃႈ။ မိူဝ်ႈၽုၵ်ႈ သမ်ႉပဵၼ်တီႈၵျွင်းႁဝ်းၵေႃႈ ႁဝ်းၵေႃႈမီး လိူၼ်လပ်းလိူၼ်မူၼ်း ႁဝ်းသမ်ႉၵၢပ်ႈသွမ်း ၵႃႈၼၼ်ႉသမ်ႉ ဢူႈႁဝ်းဢွၼ်ႁဵတ်းဝႆႉ ဢမ်ႇမိူၼ်ပိူၼ်ႈ ဢမ်ႇမိူၼ်ၸိူင်ႉႁိုဝ်ၼႆ မိူင်းလႂ်ၵေႃႈၵႃႈယဝ်ႉ ပေႃးဝႃႈ ဝၼ်းသိၼ်ဝၼ်းထမ်းၼႆၵေႃႈ တၢင်ႇသွမ်းၼႆ တၢင်ႇၽြႃးပဵၼ်ၸဝ်ႈၵူၺ်းၶႃႈ။ ဢူႈႁဝ်းၼႆႉ သမ်ႉဢွၼ်ႁဝ်းႁဵတ်း တၢင်ႇသွမ်းၽြႃးပဵၼ်ၸဝ်ႈႁႅၼ်းၽိူၼ်ၼိုင်ႈ။ တၢင်းၼႆႉၵေႃႈ ႁဝ်းၶိုၼ်းႁႅၼ်း မိူၼ်ၼင်ႇၽိူၼ်ၵိၼ်ၶဝ်ႈႁေ ၵႃႈၼႆႉ ႁဝ်းၶိုၼ်းသႂ်ႇ ပိတ်ႉသိၵပုတ်ႉထႃႇ ၽြႃးပဵၼ်ၸဝ်ႈ တိုၵ်ႉမီးတေႃႇထိုင်တေႃႈလဵဝ်ၶႃႈ။ ၶဝ်ၸဝ်ႈမီးဝႆႉၼႂ်းလွႆသဝ်ၽႃႉ သမ်ႉပိတ်ႉသိၵပုတ်ႉထႃႇၽြႃးႁေ ဢေႇၵသႃႇဝၵ မႁႃႇသႃႇဝၵ ၶဝ်ၸဝ်ႈၽိူၼ်ၼိုင်ႈၶႃႈ။ တၢင်းၼႆႉ သမ်ႉၶိုၼ်းႁဵတ်းတႃႇ ရႁၢၼ်းတႃႇ တူၼ်ထွတ်ႈမျၢတ်ႈၶဝ် တေၸႃႉဢဝ် ပဵၼ်ၸဝ်ႈဝႃႈၵီႇႁႃႈၸဝ်ႈ တေႃႇတဝ်ႈႁွၼ်ႇထိုင်မိူဝ်ႈၼႆႉ ဢဝ်ၼမ်ႉသမုတ်ႉတရႃႇ ႁဵတ်းလႅၼ်မၼ်းႁေ ဢသျေႇသမုတ်ႉတရႃႇ ဢၼုသမုတ်ႉတရႃႇ တွင်ႇသမုတ်ႉတရႃႇ မျွၵ်ႉသမုတ်ႉတရႃႇ ဢၼ်မီးယူႇ ရႁၢၼ်းတႃႇ တူၼ်ထွတ်ႈမျၢတ်ႈ ၸႂ်ႉမႃးသုင်းသွမ်း ၵျွင်းဢုမုၼ်ထမ်း ႁူမ်ႈသၢမ်မူတ်းမူတ်းၶႃႈၼႆ ႁဝ်းတိုၼ်းႁဵတ်းၼႆၶႃႈ။ ၶႃႈၼႆႉ ပေႃးဝႃႈပဵၼ်ဝၼ်းၵိူတ်ႇၶႃႈ ဝၼ်းတႆးၼႆႉ သမ်ႉပဵၼ်လိူၼ် 11 မႂ်ႇ 1 ၶမ်ႈ 11 ၼႃႇရီႇၵၢင်ၶိုၼ်း ပဵၼ် 15 တူဝ်ဢႃႈၶႃႈၼႆႉ။ ၵႄႈလႄႈ မႄႈၼႆႉ ၸင်ႇၵွႆႈဝႃႈ မႂ်းၼႆႉၽၢႆၼႆႉ ဢီႈသင်ၵေႃႈ ၸႂ်မႂ်းၵေႃႈၽႂ်းၼၼ်ႉၼႆၶႃႈ ၼေႃႈၶႃႈၼႆႉ။ ၵွပ်ႈၼၼ်ၼႆႉ သမ်ႉတေၺႃးႁေလႄႈၼႆႉ ၵူႈပီၵူႈပီ ၶိုၼ်းတၢင်ႇသွမ်းတေႃႇလူင်ႁေ ပေႃးပိူၼ်ႈဢွၵ်ႇသိၼ်ယဝ်ႉၼႆ သမ်ႉၶိုၼ်းလူႇပႃႇရမီႇႁေၼႆ ၵွပ်ႈပိူဝ်ႈဝႃႈ ၵၢၼ်ၶႃႈၵေႃႈယဝ်ႉ ၶႃႈၶဝ်တေယွၼ်းမိူဝ်းၼႆ လၢတ်ႈပၼ်ယေႃးၵီႇယေႃးၶဝ်ၸိူင်ႉၼႆၶႃႈၼေႃႈ။ ၵၢင်ဝၼ်း 1 မူင်းၵေႃႈ ယႃႇပေႁဝ်လပ်းႁဝ်ၼွၼ်း ၶိုၼ်းမႃးထွမ်ႇထႅင်ႈဢိတ်းၼိုင်ႈၶႃႈ။ ၸိူဝ်းဢၼ်ႁဝ်ၼွၼ်းၸိူဝ်းၼႆႉ မႄႈသြႃႇတၵ်ႉၵႂႃႇၼႆၵေႃႈ ယႃႇပေၽိတ်းၸႂ်ၼိူဝ်မႄႈသြႃႇ ပူတ်းၶၢင်းဝၢင်းပွႆႇပၼ်မႄႈသြႃႇသေၵမ်းၶႃႈ။ ယင်း။